မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉ တႆးၵေႃႉလီ ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင် ပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။ မိူဝ်ႈၼႆႉ ဝၼ်းထီႉ 23 11 လိူၼ် 2019 ၶႃႈၼေႃႈ။ မိူဝ်ႈၼႆႉၵေႃႈ မႃးႁူပ်ႉထူပ်းၵၼ်ထႅင်ႈ ၼႂ်းလၢႆးၵၢၼ်ၸိၼ်းသႄႇ ႁဝ်းၶႃႈလႆႈသိုပ်ႇဢွၵ်ႇလၢႆးၵၢၼ်မႃး ပီ 2019 ၸမ်တေသဵင်ႈယဝ်ႉၶႃႈၼေႃႈ။ တေသိုပ်ႇၶဝ်ႈၼႂ်းပီ 2020 ၶႃႈ။ ၼႂ်းပီ 2020 ၼႃႇ ပေႃးပီမႂ်ႇမႃးၼႆႉ ပေႃႈမႄႈပီႈၼွင်ႉၶဝ် တေလႆႈၶၢဝ်ႇငၢဝ်းဢၼ်လီလီ ၼႂ်းပီမႂ်ႇ။ ၼႂ်းပီမႂ်ႇၼႆႉ ၸိၼ်းသႄႇႁၢင်ႈႁႅၼ်းဝႆႉ ပုၼ်ႈတႃႇပၼ်တၢင်းႁူႉ တီႈပေႃႈမႄႈပီႈၼွင်ႉၶဝ် လႆႈဝႃႈပဵၼ်ပီႁႅၵ်ႈ လႆႈဝႃႈပဵၼ်ပီထီႉၼိုင်ႈၼႃႇ ၼႂ်းလုၵ်ႈလၢၼ်ၸိူဝ်ႉၶိူဝ်းတႆး လႆႈဢဝ်တၢင်းႁူႉၸိၼ်းသႄႇ ၸွတ်ႇၸွတ်ႇၸေးၸေး ၵႂၢင်ႈၵႂၢင်ႈ ၶႂၢင်ၶႂၢင် လႆႈႁူႉလၢႆလွင်ႈလၢႆတၢင်း တင်ႈတႄႇဢဝ် ၶၼ်ၶမ်းတေၶိုၼ်ႈ ၶၼ်ၵုၼ်ႇၶၼ်သိၼ်တေၶိုၼ်ႈ လွင်ႈယႃႇသီႇဢုတု ၽႃႉၽူၼ် ၼမ်ႉလိၼ်ႁိၼ်ၽႃ ဝၢၼ်ႈမိူင်းတိူင်းၵႃး မိူင်းၼိုင်ႈလႄႈမိူင်းၼိုင်ႈ တေပဵၼ်ႁိုဝ် ၵူႈသမ်ႇသႅၼ်းပိူင်ၼၼ်ႉ ၸိၼ်းသႄႇတေမႃးတွင်ႈတေႃႉတႆႇၶႆႈၼႄ ဢၼ်ၼႂ်းဝၼ်းတေႃႇသိုပ်ႇၵႂႃႇတၢင်းၼႃႈၼႆႉၶႃႈၼေႃႈ။ တင်ႈတႄႇဢဝ် မိူဝ်ႈၽုၵ်ႈမိူဝ်ႈႁိုဝ်းၵႂႃႇတႄႉ ပေႃႈမႄႈပီႈၼွင်ႉၶဝ် တေလႆႈထွမ်ႇ လွင်ႈတၢင်းဢၼ်မႂ်ႇမႂ်ႇ ၼႂ်းပီ 2020 ၵႂႃႇၶႃႈယဝ်ႉ။ ပေႃးဝႃႈ ၼႃႈတီႈပုၼ်ႈၽွၼ်းသြႃႇၼႆႉ ဢမ်ႇဝႃႈသြႃႇတႆးၶႃႈ ဢမ်ႇဝႃႈသြႃႇၸိၼ်းသႄႇၶႃႈ ၼႂ်းပီမႂ်ႇၼၼ်ႉ မၼ်းမိူၼ်ၼင်ႇလိၵ်ႈသၢင်းၵျၢၼ်ႇၶႃႈ။ ၵူၺ်းၵႃႈ လိၵ်ႈသၢင်းၵျၢၼ်ႇၼၼ်ႉၼႃႇ မၼ်းႁေႃးဝႆႉ ၵႅပ်ႈၵႅပ်ႈဢၼ်ၵူၺ်း ၵေႃႈဝႃႈမီးၼႂ်းၼႃႈလိၵ်ႈ A4 သီႇၼႃႈၵႃႈၼၼ်ႉၵူၺ်းၶႃႈၼႃႇၼေႃႈ။ မၼ်းမီးၵႅပ်ႈၵႅပ်ႈၵူၺ်း။ ၼႂ်းလိၵ်ႈသၢင်းၵျၢၼ်ႇ ဢၼ်တႅမ်ႈဝႆႉဝႃႈ ပီၼႆႉ ၶၼ်ထူဝ်ႇ ၶၼ်ၼမ်ႉမၼ်းလိၼ် ၶၼ်ၶမ်း ၶၼ်ယႃႈလႅင် တေၶိုၼ်ႈတေလူင်း ၶၼ်ၶဝ်ႈတေပဵၼ်ႁိုဝ် ၸိူဝ်းၼႆႉၵေႃႈ တႅမ်ႈဝႆႉယူႇ။ ၵူၺ်းၵႃႈ မၼ်းပဵၼ်ဢိတ်းဢွၼ်ႇၵူၺ်းၶႃႈၼေႃႈ။ တီႈပေႃႈမႄႈပီႈၼွင်ႉၶဝ်လႆႈႁူႉၼၼ်ႉၵေႃႈ မၼ်းၵေႃႈပဵၼ်ဢၼ်လီမႃးယူႇတႃႇသေႇ။ ၵူၺ်းၵႃႈ မိူဝ်ႈၼႆႉၼႆႉ ၸိၼ်းသႄႇၼႆႉ လႆႈႁဵၼ်းႁူႉမႃး လွင်ႈပိင်ႇၺႃႇ တွၼ်ႈတႃႇတေႁူႉ ၼႂ်းၶၢဝ်းတၢင်းပီမႂ်ႇတင်းပီ ထူဝ်ႇလိၼ်တေၵႃႈ ငႃးတေၵႃႈ ၶမ်းတေၵႃႈ တေၵႃႈၼႂ်းလိူၼ်လႂ် ၶၼ်မၼ်းတေၶိုၼ်ႈၼႂ်းလိူၼ်လႂ် ၶၼ်မၼ်းတေလူင်းၼႂ်းလိူၼ်လႂ် ၵုၼ်ႇၵႃႉတၢင်းၶၢႆ လွင်ႈဝၢၼ်ႈလွင်ႈမိူင်း ဢၼ်ၼႆႉ မိူင်းထႆးတင်းမိူင်းၼိုင်ႈလႄႈမိူင်းၼိုင်ႈ တေပဵၼ်ၸိူင်ႉႁိုဝ် လႄႈလွင်ႈမၢၵ်ႈမီး လွင်ႈပၢႆးမၢၵ်ႈမီး ၵူႈဝၢၼ်ႈၵူႈမိူင်း တေပဵၼ်ၸိူင်ႉႁိုဝ် ၼႂ်းၵမ်ႇၽႃႇ ၸိူဝ်းၼႆႉၵေႃႈ ၵွပ်ႈပိူဝ်ႈဝႃႈ ၸိၼ်းသႄႇၼႆႉ မၼ်းၸႂ်ႈဝႃႈ မၼ်းႁူႉႁင်းၵူၺ်းၶႃႈ။ မၼ်းၵေႃႈမီးသြႃႇၶွင်မၼ်းၶႃႈ။ သြႃႇမၼ်းၼႆႉ ၸိုဝ်ႈသြႃႇမၢတ်ႈၼႆၶႃႈ။ သြႃႇမၢတ်ႈၼႆႉ ပဵၼ်ၵူၼ်းၸၢႆးၶႃႈၼေႃႈ။ သြႃႇၸၢႆးမၢတ်ႈၼႆၶႃႈ။ ပေႃးလုင်းၵႂၢမ်းတႆးႁဝ်းၵေႃႈ သြႃႇၸၢႆးမၢတ်ႈ။ သြႃႇၸၢႆးမၢတ်ႈၼႆႉ မၼ်းပဵၼ်ၵူၼ်း ၼႂ်းၵမ်ႇၽႃႇၼႆႉ ပိူၼ်ႈယုၵ်ႉယွင်ႈဝႃႈ သြႃႇမၢတ်ႈၼႆႉ ပဵၼ်ၸၼ်ႉထိုင်လုမ်ႈၾႃႉၼႃႇ၊ သြႃႇလုမ်ႈၾႃႉၵွၼ်ႇၶႃႈ။ ႁဵတ်းသင်လႄႈ ပိူၼ်ႈႁွင်ႉသြႃႇလုမ်ႈၾႃႉ၊ ၵွပ်ႈပိူဝ်ႈမၼ်းၵႂႃႇၽုၺ်ႇတိင်ႇတၢၼ်းၼႆႉ ၵူႈမိူင်းၵူႈမိူင်းၶႃႈ၊ လၢႆမိူင်းၶႃႈ။ မၼ်းၸဝ်ႈၵေႃႈ ဢုပ်ႇလၢတ်ႈယူႇၶႃႈ။ မၼ်းဝႃႈ ႁဝ်းၵႂႃႇၽုၺ်ႇတိင်ႇတၢၼ်းပၼ်တၢင်းႁူႉ လွင်ႈၸိၼ်းသႄႇႁူင်ၸုၺ်ႉ လွင်ႈသြႃႇ ပႄႇတၢင်ႇၶႄႇ ပႄႇတၢင်ႇႁၢတ်ႈထၢတ်ႈၼႆႉ မိူင်းၼႆႉၵေႃႈ ႁဝ်းၽုၺ်ႇတိင်ႇတၢၼ်း၊ မိူင်းၼႆႉၵေႃႈ ႁဝ်းၽုၺ်ႇတိင်ႇတၢၼ်း၊ မိူင်းၼႆႉၵေႃႈ ႁဝ်းၽုၺ်ႇတိင်ႇတၢၼ်း။ ၵွပ်ႈပိူဝ်ႈၽုၺ်ႇၼမ်ၼႃႇ လၢႆလၢႆမိူင်းလႄႈ ပိူၼ်ႈၸင်ႇတၢင်ႇၸိုဝ်ႈဝႃႈ သြႃႇပႄႇတၢင်ႇလုမ်ႈၾႃႉ။ ၵွပ်ႈပိူဝ်ႈမၼ်းၵျႃႉ ၵွပ်ႈပိူဝ်ႈမၼ်းႁူႉ မၼ်းၵႂႃႇလၢႆမိူင်း ၵႂႃႇၽုၺ်ႇတိင်ႇတၢၼ်းလၢႆမိူင်း ၼႆၸိူင်ႉၼႆၶႃႈ။ သြႃႇဢၼ်ဝႃႈ သြႃႇပႄႇတၢင်ႇလုမ်ႈၾႃႉ သြႃႇမၢတ်ႈ ဢၼ်ဝႃႈၼၼ်ႉသမ်ႉ ပဵၼ်သြႃႇငဝ်ႈ ၼႂ်းသြႃႇၸိၼ်းသႄႇၶႃႈ။ ၼႂ်းသြႃႇၸိၼ်းသႄႇၼႆႉ ပဵၼ်သြႃႇၶွင်ၸိၼ်းသႄႇႁဝ်းၶႃႈၼႆႉၶႃႈ။ သြႃႇၸိၼ်းသႄႇဢၼ်ပဵၼ် ၼင်ႈယူႇႁိမ်းၶႃႈၼႆႉၵေႃႈ ၶဝ်ၵေႃႈၶိုၼ်ႈႁဵၼ်းမႃးတီႈၼၼ်ႈၶႃႈ။ ၼွၵ်ႈသေႁဵၼ်းတီႈသြႃႇမၢတ်ႈယဝ်ႉၵေႃႈ ႁဵၼ်းထႅင်ႈတၢင်ႇၵေႃႉထႅင်ႈ တၢင်ႇလၢႆးထႅင်ႈ ၼင်ႇႁိုဝ်တေႁူႉၸေးၸေး လၢႆပၢႆးလၢႆလၢႆးလၢႆလွင်ႈၼေႃႈ။ ၵွပ်ႈပိူဝ်ႈဝႃႈ ပိင်ႇၺႃႇၼႆႉ ပိူၼ်ႈဝႃႈ 84,000 ၵျၢမ်းၼႆၶႃႈၼေႃႈ။ 84,000 ၵျၢမ်း။ မိူၼ်ၼင်ႇသြႃႇတႆးႁဝ်းၶႃႈၵေႃႈ ပေႃးႁပ်ႉၶူးၼႆၵေႃႈ ၵမ်ႈၽွင်ႈၵေႃႈ ၶူးၽြႃးႁႃႈသူႇ၊ ၵမ်ႈၽွင်ႈၵေႃႈ ၶူး ၵၼ်ႇတေႃးၶႃႈ။ ၵိၼ်ၼမ်ႉၵွၼ်ႇၶႃႈၼေႃႈ။ ၼႂ်းၶူးတႆးႁဝ်းၶႃႈ မိူၼ်ၼင်ႇ ၸဝ်ႈသြႃႇလူင် ၸဝ်ႈသြႃႇပၼ်ႇတိ တႅမ်ႈဝႆႉၼၼ်ႉ ၶူးတႆးႁဝ်းၶႃႈၼႆႉ ၶူးၽြႃးႁႃႈသူႇၼႆႉၼေႃႈ၊ ၶူးၵုမ်ႇၼႆၶႃႈၼေႃႈ၊ ၶူးပဵဝ်ပွင်ႇၽႃႉၼႆၶႃႈၼေႃႈ၊ ယဝ်ႉၵေႃႈ ၶူးၸဝ်ႈပေႃႈလူင်ၶမ်းလႅင်ၼႆၶႃႈၼေႃႈ၊ ၶူးၸဝ်ႈၼေႃႇၶမ်းလႅင်၊ ၶူးၸဝ်ႈမွၵ်ႇၶမ်းလႅင်၊ ၶူးၸဝ်ႈသႅင်ၶမ်းၶွတ်ႇ၊ ၶူးၸဝ်ႈလွတ်ႇၶမ်းႁိူဝ်ႈ၊ ၶူးၸဝ်ႈမိူင်း ၸိူဝ်းၼႆႉပဵၼ်ၶူးတႆးႁဝ်း။ လႄႈဝႃႈ မီးတင်းလၢႆၶူးၶႃႈၼေႃႈ၊ လၢႆၶူးတႆးႁဝ်းၵေႃႈ ၼႂ်းၼၼ်ႉၵေႃႈ မၼ်းပဵၼ်ဢၸဵၼ်ႇၸဵၼ်ႇ ဢသၢၵ်ႈသၢၵ်ႈ သိုပ်ႇတၢမ်းလမ်းမႃး၊ ၵူၼ်းသိုပ်ႇၵူၼ်း မႆႉသိုပ်ႇမႆႉ ႁဵတ်းၼႆမီးမႃး။ ပေႃးႁဝ်းဝႃႈ ၵၢၼ်ၽတ်ႉထၼႃး ဢၼ်ဝႃႈၼၼ်ႉ ၵၢၼ်ဢၼ်ဝႃႈ တေၶူၼ်ႉၶႂႃႉ သွၵ်ႈႁႃ ႁဵၼ်းႁူႉ ၶွၵ်ႈထႅင်ႈ တေႃႇယွတ်ႈ ၸိူဝ်းၼႆႉၼႆႉ ၼႂ်းသြႃႇတႆးႁဝ်းၶႃႈၼႆႉ ၵွပ်ႈပိူဝ်ႈဝႃႈ မၼ်းပႆႇလႆႈႁဵတ်းၶႃႈၼႃႇ၊ မၼ်းပႆႇလႆႈႁဵတ်းၶႃႈ။ မၼ်းတိုၵ်ႉမီးယူႇ ၼႂ်းပေႇၼႂ်းၵျၢမ်း ဢၼ်သြႃႇႁဝ်း သိုပ်ႇမႃး ႁဵၼ်းမႃး ႁူႉမႃးလႄႈ ၶိုၼ်းၶႆႈၼႄၵၼ်ၵႃႈၼၼ်ႉၵူၺ်းၼႃႇ။ မၼ်းပႆႇၵႂၢင်ႈမိူၼ်ၼင်ႇ ၸိၼ်းသႄၶဝ်။ ၸိၼ်းသႄၶဝ်ၼႆႉ ၶဝ်ႁမ်ႉတေႃႇယွတ်ႈၶႃႈ၊ ၶဝ်တေႃႇယွတ်ႈၵူႈပီၵူႈပီ တေႃႇယွတ်ႈၵူႈပၢႆးပၢႆးၶႃႈ။ ႁဵတ်းၸွမ်းငဝ်းလၢႆး ဢၼ်လႅၵ်ႈလၢႆႈယူႇမိူဝ်ႈလဵဝ်ၼႆႉ ၶဝ်တေႃႇယွတ်ႈမၼ်းၶႃႈ။ ပေႃးဝႃႈတေႃႇယွတ်ႈၼႆၼႆႉ မၼ်းတေၵႂၢင်ႈ မၼ်းတေလိုၵ်ႉ မၼ်းတေမႅၼ်ႈ မၼ်းတေၶႅမ်ႉ မၼ်းတေလီတွၼ်းၶႅမ်ႉလိူဝ်ၵဝ်ႇ။ မိူၼ်ၼင်ႇပိူၼ်ႈဝႃႈ ဢဝ်ၶမ်းလီၵႂႃႇၶိုၼ်းမႄးထွင်ပဵၼ်ၶမ်းၸႅတ်ႈ၊ ၶမ်းၼႆႉၸႅတ်ႈယူႇယဝ်ႉဝႃႈ ၵႂႃႇထွင်ထႅင်ႈ ႁႂ်ႈၸႅတ်ႈၸႅတ်ႈၼၼ်ႉၼႃႇၼေႃႈ။ မိူၼ်ၼၼ်ၶႃႈ ပိင်ႇၺႃႇၼႆႉ ပေႃးႁဝ်းၶႃႈထတ်းသၢင် ႁဵၼ်းႁူႉ ၶဝ်ၸဝ်ႈၼႆႉ ၶဝ်ၸဝ်ႈမီးပဵၼ်ၸုမ်းၶႃႈ။ ၼႂ်းၵမ်ႇၽႃႇၼႆႉ ၸိၼ်းသႄၼႆႉ ၶဝ်မီးပဵၼ်ၸုမ်း ၶဝ်ႁဵၼ်းႁူႉႁႂ်ႈလႆႈတေႃႇယွတ်ႈၼႃႇ။ ၵႂၢမ်းထႆးပိူၼ်ႈႁွင်ႉဝႃႈ ၽတ်ႉထၼႃးတေႃႇၼိူင်ႈ။ ပေႃးၵႂၢမ်းတႆးႁဝ်းၵေႃႈဝႃႈ ႁဵၼ်းႁူႉထႅင်ႈ ဢၼ်မီးၵေႃႈ ၵဵပ်းဝႆႉ ထတ်းသၢင်တူၺ်း ၸိုဝ်ႈၸႂ်ႈမၢၼ်ႇမႅၼ်ႈ ၸႂ်ႉသိုပ်ႇၵၼ်။ ဢၼ်လႂ်လူဝ်ႇလႆႈမႄးၵေႃႈမႄး၊ ဢၼ်လႂ်လူဝ်ႇလႆႈထွၼ်ၵေႃႈထွၼ်၊ ဢၼ်လႂ်လူဝ်ႇလႆႈၽိူမ်ႉထႅင်ႈ သိုပ်ႇထႅင်ႈ တေႃႇထႅင်ႈ သိုပ်ႇထႅင်ႈ တေႃႇထႅင်ႈလႆႈ။ ဢၼ်လႂ်မၼ်းပဵၼ်ငဝ်းလၢႆးၵၢပ်ႈပၢၼ်မိူဝ်ႈလဵဝ်ၼႆႉ ပိူၼ်ႈၶိုၼ်ႈၼိူဝ်လိူၼ်ၼိူဝ်လၢဝ်ယဝ်ႉ၊ ပိူၼ်ႈၸႂ်ႉၽူင်းယဝ်ႉ၊ ပိူၼ်ႈၸႂ်ႉၵႃးယဝ်ႉ၊ ပိူၼ်ႈၸႂ်ႉလိင်ႇပျၢၼ်ႇယဝ်ႉၼႆ ၶဝ်ၵေႃႈႁဵတ်းၸွမ်းႁႂ်ႈမႅၼ်ႈၵၢပ်ႈၶႃႈ။ ၵႃႈၼင်ႇၾႆးၾႃႉပေႃႇမႃး ၶဝ်ယင်းတူၺ်းလွတ်ႇၾႆး သီၼႆႉသႂ်ႇတၢင်းၼႆႉ သီၼႆႉသႂ်ႇတၢင်းၼႆႉ ၶဝ်ၸၢင်ႈတူၺ်းၸွမ်း။ ၵူၺ်းၵႃႈ သြႃႇႁဝ်း သြႃႇတႆးႁဝ်းၼႃႇ သြႃႇဢုင်းၽႃႉ မိူၼ်ၶႃႈႁဝ်းၼႆႉၼႃႇ သြႃႇပေႇတၢင်ႇ သြႃႇဢုင်းၽႃႉ သြႃႇတႆးတဵၼ်းတႆးဢၢင်း ၶျႃႉတူင်းယေႃးယႃ လႄႈ သြႃႇၸဝ်ႈမိူင်း သြႃႇၶူးပဵဝ်ပွင်ႇၾႃႉ သြႃႇၸဝ်ႈၼေႃႇၶမ်းလႅင် ၸဝ်ႈပေႃႈၶမ်းလႅင် သြႃႇၶူးၵၼ်းထၢပ်ႈ သြႃႇၸဝ်ႈၶူးၵုမ်ႇ ၸိူဝ်းၼႆႉ ပေႃးႁဝ်းၶႃႈတူၺ်းၼႆႉ ၵွပ်ႈပိူဝ်ႈႁဝ်းဢမ်ႇလႆႈမီးၵၢၼ်သိုပ်ႇတေႃႇယွတ်ႈမၼ်းၼႃႇ ႁဝ်းၵူၺ်းဢဝ်ဢၼ်တီႈႁဝ်းမီးဝႆႉၼၼ်ႉႁေၵေႃႈ ပေႃးပဵၼ်တူမ်ႈၼမ်ႉ ပေႃးပဵၼ်တူမ်ႈယမ်ႈယႃႈၶိုၵ်ႉၵေႃႈ ႁဝ်းၵေႃႈတူမ်ႈၵိၼ် တူမ်ႈၵိၼ် တူမ်ႈၵိၼ်ၼမ်ႉၵၼ်ၼႃႇၼေႃႈ။ ႁဝ်းၶႃႈဢမ်ႇလႆႈၽုၵ်ႇႁႂ်ႈဢွၵ်ႇမႃးၼေႃႇထႅင်ႈ ႁဝ်းၶႃႈဢမ်ႇလႆႈၽုၵ်ႇထႅင်ႈႁႂ်ႈၵေႃယႂ်ႇၶိုၼ်ႈ မိူၼ်ၸိူင်ႉၵေႃဢွႆႈၼၼ်ႉၼႃႇ။ ဢွႆႈၼႆႉ ပေႃးၽုၵ်ႇၼေႃႇၼႆၵေႃႈ ပေႃးၽုၵ်ႇတူၼ်ႈၼႆၵေႃႈ တေၼေႃႇၶိုၼ်ႈ တေၵေႃတေယႂ်ႇမႃး ႁဝ်းတေလႆႈၵိၼ်ၼမ်ၼၼ်ႉၼႃႇၼေႃႈ။ ဢၼ်တႃႇတေတေႃႇယွတ်ႈၸိူဝ်းၼၼ်ႉၼႃႇ ႁဝ်းၶႃႈဢမ်ႇပႆႇလႆႈႁဵတ်း ၸၢတ်ႈတႆးၼႆႉ။ ၸိၼ်းသႄၶဝ်ၼႆႉ ၶဝ်ႁဵတ်းၼႂ်းၵမ်ႇၽႃႇၼႆႉၼႃႇ ၶဝ်ၵႂႃႇၵူႈမိူင်းၶႃႈ။ ပေႃးတေဝႃႈပေႇတၢင်ႇၶႄႇၼႆၵေႃႈဝႃႈလႆႈၶႃႈ၊ ပေႃးတေဝႃႈႁူင်ၸုၺ်ႉၼႆၵေႃႈဝႃႈလႆႈၶႃႈ၊ ပေႃးတေဝႃႈၸိၼ်းသႄၼႆၵေႃႈၸႂ်ႈၶႃႈ။ ၶဝ်ၸဝ်ႈၸိူဝ်းၼႆႉ ၶဝ်မီးၸုမ်းမၼ်းၶႃႈ၊ ၶဝ်တေႃႇယွတ်ႈမၼ်း ၵူႈပီ ၵူႈလိူၼ် ၵူႈဝၼ်း ဢဝ်ၸွမ်းငဝ်းလၢႆးမၼ်းႁေလႄႈ ၶဝ်တေႃႇယွတ်ႈ ၶဝ်မီးၵၢၼ်တေႃႇယွတ်ႈ ၶဝ်မီးၵၢၼ်သွၵ်ႈႁႃ လဵပ်ႈႁဵၼ်း ႁဵၼ်းႁူႉ လႄႈၵေႃႈ တႅမ်ႈလူင်းပဵၼ်ပပ်ႉ သွၼ်ၵၼ် ႁဵတ်းတိင်ႇတၢၼ်းႁေသွၼ်ၵၼ် ၵေႃႉၼိုင်ႈသိုပ်ႇၵေႃႉၼိုင်ႈ ၵေႃႉၼိုင်ႈသိုပ်ႇၵေႃႉၼိုင်ႈ ၵွပ်ႈပိူဝ်ႈၵူၼ်းၼႆႉ ပေႃးလၢႆၵေႃႉလၢႆၵေႃႉမႃးပွင်ၵၼ်ၼႆ ပိင်ႇၺႃႇၼႆႉ မၼ်းမိူၼ်ၸိူင်ႉၵႅဝ်ႈဢၼ်သႂ်သႂ်သေမႃး ပိူၼ်ႈဢဝ်ဝႃႈ တေႃႇၵၼ်ၼၼ်ႉၼႃႇ မၼ်းၵေႃႈၵွၼ်ႈယႂ်ႇမႃး ပေႃးၵွၼ်ႈယႂ်ႇမႃးၵေႃႈ သၢႆလႅင်းၵေႃႈၵႂၢင်ႈၵႂႃႇ ၸိူင်ႉၼႆၶႃႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ တၢင်းႁူႉၼႆႉၶႃႈၼႃႇ ၼိုင်ႈႁူႉၼမ်ၼိုင်ႈလီ ၼိုင်ႈႁဵၼ်းၼမ်ၼိုင်ႈလီ လူဝ်ႇႁူႉတႄႉတႄႉ ဝႃႈႁူႉလွင်ႈလႂ်ၶႃႈၼေႃႈ။ သြႃႇၸိၼ်းသႄ ဢၼ်ၼႆႉၼေႃႈ တွင်ႈမီးသဵင်ႁႂ်ႈထုၺ်ႇ ၶုၺ်ႇတူၺ်းၵမ်း။ လႆႈတူၺ်းၶႃႈၼႆႉ တၢမ်းတူၺ်းသဵင်ၵွၼ်ႇ။ ဢေႃႈ ၶႅမ်ႉလႅပ်ႈၶႃႈ။ ပေႃးၼႆၵေႃႈ လွင်ႈၶႃႈၶႂ်ႈဢုပ်ႇၶႂ်ႈလၢတ်ႈတႄႉ မၼ်းၵေႃႈမီးၼမ်ၼႃႇ။ ၵွပ်ႈပိူဝ်ႈဝႃႈ ၶႃႈႁဝ်းၼႆႉပဵၼ်ၵူၼ်းဝႃႇသၼႃႇပႃးလွင်ႈသြႃႇ၊ ၶႃႈႁၵ်ႉၼႂ်းၼႃႈၵၢၼ်သြႃႇ၊ ၶႃႈလႆႈၵိၼ်လႆႈလူႇမႃး လႆႈၼုင်ႈလႆႈဝႆမႃး လႆႈလဵင်ႉလုၵ်ႈလဵင်ႉလၢင်း လဵင်ႉၸိူဝ်ႉၶိူဝ်းပီႈၼွင်ႉမႃး လႆႈႁဵတ်းၵၢၼ်ၸိူဝ်ႉၸၢတ်ႈ ဢဝ်ႁဵတ်းလိၵ်ႈလၢႆး ပဵၼ်လၢႆလၢၼ်ႉငိုၼ်းထႆးၸိူဝ်းၼႆႉ ပဵၼ်ၵုင်ႇသြႃႇၼႆႉ ၵမ်ႈၼမ်ၶႃႈ။ လႆႈဝႃႈၼႂ်းၵုင်ႇသြႃႇသမႃးၶႃႈၼႆႉ လႆႈတႆႈတဵၼ်းတႆႈဢၢင်းဝႃႈ လႆႈတူၺ်းပေႇတၢင်ႇဝႃႈ လႆႈႁဵတ်းၵူႈသမ်ႇသႅၼ်းပိူင် လႆႈၵၢၼ်သြႃႇ ၶႃႈၵေႃႈဢဝ်ၶိုၼ်းႁဵတ်းလိၵ်ႈလၢႆး ၵၢၼ်ၸိူဝ်ႉၶိူဝ်းၶိုၼ်း ၼၼ်ႉၶႃႈ။ ၶႃႈႁဝ်းယုမ်ႇယမ်သြႃႇ ၶႃႈႁဝ်းႁၵ်ႉသြႃႇ ၶႃႈႁဝ်းၼပ်ႉထိုဝ်သြႃႇလႄႈ ၶႃႈႁဝ်းမီးၸႂ်ၽိူၵ်ႇၸိုၼ်ႈၶၢဝ်သႂ် ပီႇတိႁူမ်ၸူမ်းလႄႈ မႃးၶႆႈၼႄၶႃႈ။ မိူဝ်ႈလဵဝ်ၼႆႉၵေႃႈ ၵွပ်ႈပိူဝ်ႈဝႃႈ ၶၢဝ်းယၢမ်းမၼ်းမႃးၵႆယဝ်ႉၶႃႈ 8 မူင်းၶိုင်ႈပၢႆဢႃႈ ၶႃႈတေယွၼ်းၸိူၼ်းၸိုၼ်းသေ မႃးဢုပ်ႇမႃးလၢတ်ႈ ပေႃႈမႄႈပီႈၼွင်ႉၶဝ် လွင်ႈဝႃႈ ၼႂ်းပီမႂ်ႇၼႆႉ မၼ်းၸဝ်ႈတေဢုပ်ႇပဵၼ် လွင်ႈတၢင်းဝႃႈ တေမီးလွင်ႈႁၢင်ႈၶႆႈၵႂႃႇတၢင်းၼႃႈ မၼ်းၶႅမ်ႉၼႃႇၶႃႈၼႃႇ။ ပႂ်ႉထွမ်ႇတူၺ်းၸွမ်းၵၼ်ၶႃႈ။ ၶမ်ႈၼႆႉ ႁဝ်းၵေႃႈ ၸိူၼ်းၸိုၼ်းသေၶႃႈ။ ၶဝ်ႈမႃးတၢင်းၼႆႉၼႃႇ။ မႂ်ႇသုင်ၶႃႈ ၶူးမိူင်းလီၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ ဢူၺ်းၵေႃႉလီ ၽူႈထွမ်ႇငိၼ်းလႄႈ တူၺ်းႁၼ် ငဝ်းတူင်ႉ လၢႆးၵၢၼ်ၸိၼ်းသေ တေႃႈလဵဝ်ၼႆႉ ၵူႈၵေႃႉၵေႃႉၶႃႈၼေႃႈ။ ယွၼ်းမႂ်ႇသုင်ၵူႈၵေႃႉၶႃႈ။ ယဝ်ႉၵေႃႈ တေယွၼ်းတူင်ႉတၵ်ႉ ပေႃႈမႄႈပီႈၼွင်ႉၶဝ် ဢၼ်ၶဝ်ႈမႃးတူၺ်းလၢႆးၵၢၼ် လႄႈ ႁၼ်လၢႆးၸိုဝ်ႈဝႆႉ ၼႂ်းၾဵတ်ႉပုၵ်ႉ ၶွင်ၶူးမိူင်းလီၼႆႉၶႃႈၼေႃႈ။ ၸၢတ်ႈၼႆႉ ၸွင်ႇတေပဵၼ်လႆႈ ဢ ဢ င ၼႆၶႃႈဝႃႈ။ မႂ်ႇသုင်ၶႃႈၼေႃႈ။ ယွတ်ႈၶိူဝ်းၼႆၼေႃႈ မႂ်ႇသုင်ၶႃႈၼေႃႈ။ ယွတ်ႈမႆႉ မႂ်ႇသုင်ၶႃႈ။ မီးၵႃႈယွတ်ႈၶိူဝ်း မီးၵႃႈယွတ်ႈမႆႉ ၶဝ်ႈမႃး။ ၼၢင်းပေႃးလဵၵ်ႉ မႂ်ႇသုင်ၶႃႈၼေႃႈ။ တီႈဝႃႈၼႆႉ ၼၢင်းယၢင်ႇ ၼၢင်းသီးယၢင်ႇၼႆႉ မႂ်ႇသုင်ၶႃႈ။ ทำดีต้องได้ดี မႂ်ႇသုင်ၶႃႈ။ ပေႃးၵၵ်းၵၼ်ဝႃႈ ไม่หล่อแต่รักจริง မႂ်ႇသုင်ၶႃႈ။ ယၢင်ႇသီႇသႃႇဢုင်ႇ ယၢင်ႇၼႆႉ မႂ်ႇသုင်ၶႃႈၼေႃႈ။ မွၵ်ႇၵွၼ်တႆး မႂ်ႇသုင်ၶႃႈ။ သၢဝ်တႆး မႂ်ႇသုင်ၶႃႈ။ သီလဝိတ်ႉ မႂ်ႇသုင်ၶႃႈ။ လႄႈၵေႃႈ ၼူၸူင်းၶႃႈၼေႃႈ မႂ်ႇသုင်ၶႃႈ။ သႅင်မီး လုင်းဝီႇလိင်ႇၼႆႉၼေႃႈ မႂ်ႇသုင်ၶႃႈ။ ဢဝ်လႃႉ ယွၼ်းမႂ်ႇသုင်ပေႃႈမႄႈပီႈၼွင်ႉ ယွၼ်းတူင်ႉတၵ်ႉပေႃႈမႄႈပီႈၼွင်ႉ ၵူႈၵေႃႉၵေႃႉၶႃႈၼေႃႈ။ ဢၼ်ဢမ်ႇလႆႈႁၼ်လၢႆးၸိုဝ်ႈၼႂ်းၼႆႉၼႆၵေႃႈ ယွၼ်းတူင်ႉတၵ်ႉမိူၼ်ၵၼ်ၵူႈၵေႃႉၶႃႈ။ ဢဝ်ၶႃႈ ၶူးမိူင်းလီ သိုပ်ႇၵႂႃႇထၢမ်လႆႈၶႃႈယဝ်ႉ။ ဢဝ်ၶႃႈ ႁူဝ်ၶေႃႈၼႄႉၼမ်း ပေႃႈမႄႈပီႈၼွင်ႉ ဢူၺ်းလီ ၽူႈထွမ်ႇငိၼ်းႁဝ်းၶဝ် ၵူႈၵေႃႉၵူႈၵူၼ်းၶႃႈ။ ၼႆႉပဵၼ်လၢႆးၵၢၼ်ၸိၼ်းသေၶႃႈ။ မိူဝ်ႈၼႆႉ ဝၼ်းထီႉ 23 11 လိူၼ် 2019 ၶႃႈ။ ဢွၵ်ႇလၢႆးၵၢၼ်ၵူႈဝၼ်း ၶၢဝ်းယၢမ်း 8 မူင်းၵၢင်ၶမ်ႈၶႃႈၼေႃႈ။ ထၢမ်တွပ်ႇပၼ်ႁႃၵူႈလွင်ႈလွင်ႈ ၵႄႈလိတ်ႈႁႂ်ႈၸႅင်ႈၸႅင်ႈလႅင်းလႅင်းၼႆၶႃႈ။ ႁူဝ်ၶေႃႈဢၼ်ႁဝ်းၶႃႈတေထၢမ်ၵႂၢမ်းထၢမ် မီးၼင်ႇပႃႈတႂ်ႈၼႆၶႃႈ။ ၶေႃႈထီႉၼိုင်ႈ ဝၼ်းမိူဝ်ႈၽုၵ်ႈ ပဵၼ်ဝၼ်းတူဝ်သတ်းဢီႈသင်လၢႆလၢႆၶႃႈ ဢၼ်ဢမ်ႇထုၵ်ႇဢမ်ႇမႅၼ်ႈၵၼ်ၶႃႈ။ မိူဝ်ႈၽုၵ်ႈၶႃႈ တၢင်းပေႇတၢင်ႇသိၼ်းသေႁဝ်း ပိူၼ်ႈႁွင်ႉဝႃႈပဵၼ်ဝၼ်းဝူဝ်းၼႆၶႃႈၼေႃႈ။ ဝၼ်းဝူဝ်းဢမ်ႇမႅၼ်ႈၵၼ်တင်းဝၼ်းပႄႉၼႆၶႃႈၼေႃႈ။ ၵွပ်ႈၼၼ် ပီလိူၼ်ဝၼ်းယၢမ်းၶွင်ၽႂ် မီးတူဝ်သတ်းဝူဝ်းဢမ်ႇၼၼ်ၵေႃႈပႄႉၼႆၸိုင် လူဝ်ႇလႆႈမီးသတိယႂ်ႇၼမ် ၼႂ်းဝၼ်းၽုၵ်ႈၼၼ်ႉၼႆယဝ်ႉၶႃႈၼေႃႈ။ ဢေႃႈၶႃႈ ၶေႃႈထၢမ်ၶေႃႈထီႉသွင်ၶႃႈ မိူဝ်ႈၽုၵ်ႈပဵၼ်ဝၼ်းထၢတ်ႈဢီႈသင်ၶႃႈ။ မိူဝ်ႈၽုၵ်ႈပဵၼ်ဝၼ်းထၢတ်ႈမႆႉလဵၵ်ႉၼႆၶႃႈ။ ဢေႃႈ ဝၼ်းထၢတ်ႈမႆႉလဵၵ်ႉ ပဵၼ်ဝၼ်းဢၼ်တီႈၵူၼ်းတေမေႃႁၵ်ႉမေႃပႅင်းၵၼ် ဝႃႈၸိူင်ႉၼႆၵေႃႈလႆႈၶႃႈၼေႃႈ။ ဢေႃႈၶႃႈ ၶေႃႈထၢမ်ၶေႃႈထီႉသၢမ်ၶႃႈ မိူဝ်ႈၽုၵ်ႈထုၵ်ႇလီသႂ်ႇသိူဝ်ႈၶူဝ်းသီဢီႈသင်ၶႃႈ ပေႃးၵူၼ်းၸိူဝ်းထၢတ်ႈၸႂ်တူၵ်း ႁႅင်းၸႂ်တူၵ်း ဢမ်ႇၼၼ်ၵေႃႈ ပၢႆးယူႇလီယုပ်ႈယွမ်းၸိူဝ်းၼၼ်ႉၶႃႈ။ မိူဝ်ႈၽုၵ်ႈၶႃႈ ထုၵ်ႇလီသႂ်ႇသိူဝ်ႈၶူဝ်းသီၶဵဝ်ၼႆၶႃႈ။ ဢေႃႈ ဢေႃႈၶႃႈ ၶေႃႈထၢမ်ၶေႃႈထီႉသီႇၶႃႈ မိူဝ်ႈၽုၵ်ႈထုၵ်ႇလီသႂ်ႇသိူဝ်ႈၶူဝ်းသီဢီႈသင်ၶႃႈ ပေႃးၶႂ်ႈႁႂ်ႈပိူၼ်ႈႁၵ်ႉပိူၼ်ႈပႅင်း မီးမဵတ်ႉတႃႇတီႈႁဝ်းၼႆၶႃႈ။ မိူဝ်ႈၽုၵ်ႈထုၵ်ႇလီသႂ်ႇသိူဝ်ႈၶူဝ်းသီၶွင်ႇ သီလႅင် သီၵမ်ႇ ၸိူဝ်းၼႆႉၶႃႈ။ ဢေႃႈၶႃႈ ၶေႃႈထၢမ်ၶေႃႈထီႉႁႃႈၶႃႈ မိူဝ်ႈၽုၵ်ႈထုၵ်ႇလီသႂ်ႇသိူဝ်ႈၶူဝ်းသီဢီႈသင်ၶႃႈ သင်ၶႂ်ႈၵႃႉမျၢတ်ႈၶၢႆမၢၼ် မီးသုၼ်ႇမီးလၢပ်ႈၼႆၶႃႈ။ မိူဝ်ႈၽုၵ်ႈၶႃႈ ထုၵ်ႇလီသႂ်ႇသိူဝ်ႈၶူဝ်းသီၶၢဝ်ၼႆၶႃႈၼေႃႈ။ သီၶၢဝ်ၶႃႈ။ ၶေႃႈထၢမ်ၶေႃႈထီႉႁူၵ်းၶႃႈ မိူဝ်ႈၽုၵ်ႈထုၵ်ႇလီဢွၵ်ႇႁေႃဢွၵ်ႇႁိူၼ်း ၵႂႃႇၸူးၽၢႆႇတၢင်းလႂ်ၶႃႈ ပေႃးၶႂ်ႈၽီသၢင်သတ်းၵူၼ်းႁၵ်ႉႁဝ်း မီးမဵတ်ႉတႃႇတီႈႁဝ်းၼႆၶႃႈ။ ထုၵ်ႇလီၵႂႃႇ ၸဵင်ႇႁွင်ႇဝၼ်းတူၵ်းသိုဝ်ႈသိုဝ်ႈၼႆၶႃႈ။ ဢေႃႈၶႃႈ ၶေႃႈထၢမ်ၶေႃႈထီႉၸဵတ်းၶႃႈ မိူဝ်ႈၽုၵ်ႈထုၵ်ႇလီဢွၵ်ႇႁေႃဢွၵ်ႇႁိူၼ်း ၵႂႃႇတၢင်းလႂ်ၶႃႈ ပေႃးၶႂ်ႈၵႃႉမျၢတ်ႈၶၢႆမၢၼ် မီးသုၼ်ႇမီးလၢပ်ႈၼႆၶႃႈ။ ထုၵ်ႇလီၵႂႃႇၸဵင်ႇၸၢၼ်းဝၼ်းတူၵ်းသိုဝ်ႈသိုဝ်ႈၼႆၶႃႈ။ ဢေႃႈၶႃႈ ၼႂ်းၶေႃႈထၢမ်ၶေႃႈထီႉပႅတ်ႇၶႃႈ။ မိူဝ်ႈၽုၵ်ႈ ဝၼ်းမိူဝ်ႈၽုၵ်ႈ ထုၵ်ႇလီၵေႃႇၸႃႉပထမ တေႁဵတ်းလွင်ႈဢီႈသင်ၶႃႈ ႁႂ်ႈပဵၼ်ၽွၼ်းလီႁဝ်းၶႃႈလႄႈ ပဵၼ်မင်ႇၵလႃႇလီ မင်ႇၵလႃႇလီပုၼ်ႈတႃႇတူဝ်ႁဝ်းၶႃႈၼႆၶႃႈ။ မိူဝ်ႈၽုၵ်ႈၶႃႈ ၵွပ်ႈပိူဝ်ႈမၼ်းပဵၼ်ဝၼ်းမူဝ်ႉယိၵ်ႈ ပေႃးၼၼ်ၼႆ မီးတီႈပွင်ႇဝႃႈ ဝႃႈတေပဵၼ်ၵၢၼ်ၵဵပ်းႁွမ်တွမ်ၸူႉ လွင်ႈသင်ၵေႃႈတေႁၼ်ၼမ်ႉတွၼ်းၽွၼ်းလီမၼ်းသေဢမ်ႇၵႃး မိူဝ်ႈၽုၵ်ႈပဵၼ်ဝၼ်းတီႈတေၶုတ်းၼမ်ႉမေႃႇ ၶုတ်းၼွင် ၸွမ်းၼႆႉၵေႃႈပဵၼ်လွင်ႈလီၶႃႈ။ ဢမ်ႇၼၼ်ၵေႃႈ ၽႃႇဝၼႃႇ ဢဝ်သမႃႇထိၼႄႈ ဢၢၼ်ႇလိၵ်ႈၼႄႈ ႁဵတ်းၵေႃႉဢူၺ်းၵေႃႉၼႄႈ လႄႇႁႃၵၼ်ၼႄႈ ၵေႃႈပဵၼ်လွင်ႈလီၶႃႈ။ ဢမ်ႇၼၼ်ၵေႃႈ တႅင်ႇငၢၼ်း မိင်ႇၵလႃႇသွင်ႇ မၼ်ႈမၢႆၵၼ် ၸွမ်းၼႆႉၵေႃႈပဵၼ်လွင်ႈလီၶႃႈ။ ယဝ်ႉၵေႃႈ ဢမ်ႇဝႃႈတေပိုတ်ႇၼႃႈၵၢၼ် ၵူႈၼႃႈၵၢၼ်ၶႃႈၼေႃႈ ဢၼ်ႁဝ်းတေပိုတ်ႇၼၼ်ႉၵေႃႈ ပဵၼ်ဝၼ်းလီၼႆၶႃႈ။ ယဝ်ႉၵေႃႈ ႁဝ်းတေ ၼႂ်းၵၢၼ်တီႈတေၵႂႃႇထူပ်းၺႃးၵၼ် ဢူၺ်းၵေႃႉၵဝ်ႇမႂ်ႇ ၸွမ်းၼၼ်ႉၵေႃႈ ပဵၼ်လွင်ႈလီဢေႃႈ။ ဢူၺ်းၵေႃႉၵဝ်ႇမႂ်ႇ ဢၼ်ဝႃႈၼၼ်ႉ ဢၼ်ၵဝ်ႇတႄႉ ႁူႉဝႃႈ ဢၼ်မၼ်းတိုၼ်းၵဝ်ႇ၊ ဢၼ်မႂ်ႇ ဢၼ်ဝႃႈၼၼ်ႉ ဢၼ်ႁဝ်းဢမ်ႇယၢမ်ႈႁူႉၸၵ်းၵၼ်ၼႆလႄႈ မႃးၺွပ်းမိုဝ်းၵၼ်ၼႆ ဝႃႈႁဝ်းပဵၼ်ဢူၺ်းၵေႃႉၵၼ်ၼႃႇ ဢဝ်ၼႆၵႂႃႇၼႃႈၼႆ ၵေႃႈပဵၼ်လွင်ႈလီၶႃႈ။ ယဝ်ႉၵေႃႈ ၼႂ်းၵၢၼ်တီႈတေလႄႇႁႃပေႃႈမႄႈပီႈၼွင်ႉ ဢၼ်ၼၼ်ႉၵေႃႈ လႄႇႁႃပေႃႈၵဵပ်းမႄႈၵဵပ်း ဢၼ်ပိူၼ်ႈႁွင်ႉဝႃႈ ထႆးႁွင်ႉဝႃႈ ပေႃႈဝုၼ်းထမ်း မႄႈဝုၼ်းထမ်းၼႆ ပိူၼ်ႈၵေႃႈဢဝ်ဝၼ်းမူဝ်ႉယိၵ်ႈၼႆၶႃႈဢေႃႈ၊ ၵေႃႈပဵၼ်ဝၼ်းမိူဝ်ႈၽုၵ်ႈၼၼ်ႉယဝ်ႉၶႃႈၼေႃႈ၊ ၵေႃႈပဵၼ်ဝၼ်းလီၶႃႈၼေႃႈ။ ယဝ်ႉၵေႃႈ ၼႂ်းၵၢၼ်တီႈတေပိုတ်ႇသႅင်ႇပိုတ်ႇလၢၼ်ႉ တႅင်ႇငၢၼ်း သဵၼ်းသၼ်ယႃး ဢၼ်ပိူၼ်ႈဝႃႈ သဵၼ်းသၼ်ယႃးၼႆႉ လူင်းၶေႃႈမၢႆၼႆၶႃႈၼေႃႈ၊ လူင်းၶေႃႈမၢႆ လူင်းၵတိသၸ်ႉၸႃႇၵၼ်ၼႆၵေႃႈ ပဵၼ်လွင်ႈလီၶႃႈ။ ၼႂ်းၵၢၼ်တီႈတေယၢႆႉတီႈၶၢႆႉတၢင်းၼႆ လႅၵ်ႈလၢႆႈ ယၢႆႉတီႈၵဝ်ႇၵႂႃႇတီႈမႂ်ႇၼႆၵေႃႈ ပဵၼ်လွင်ႈလီၶႃႈၼေႃႈ။ ယဝ်ႉၵေႃႈ ၼႂ်းၵၢၼ်တီႈတေဝႆႈၸဝ်ႈတီႈၸဝ်ႈတၢင်း ဝႆႈတိူင်ႇၽႃႉဝၢၼ်းၽီ ဝႆႈၶုၼ်ၽီၶုၼ်သၢင်ၶဝ်ၸဝ်ႈ ဝႆႈၸဝ်ႈဝၢၼ်ႈၸဝ်ႈမိူင်း ဝႆႈတေႇဝဝုတ်ႉတေႇဝရႃႇ ဢၼ်ပိူၼ်ႈဝႃႈၼၼ်ႉ ၼၼ်ႉၵေႃႈပဵၼ်လွင်ႈလီၶႃႈ။ ဝႆႈၶဵင်ႇသၢင်ပုတ်ႈ ၸွမ်းၼၼ်ႉၵေႃႈပဵၼ်လွင်ႈလီၶႃႈ။ ဢမ်ႇၼၼ်ၵေႃႈ ၼႂ်းၵၢၼ်ဢွၵ်ႇတႃႈဢွၵ်ႇတၢင်း ဢွၵ်ႇၵႃႉဢွၵ်ႇၶၢႆၼႆၵေႃႈ ႁႃတီႈဝႃႈဢမ်ႇမီးၶႃႈၼေႃႈ၊ တေလႆႈႁပ်ႉၼမ်ႉတွၼ်းၽွၼ်းလီ တိုၵ်ႉဢမ်ႇႁၢင်ႈၼႆယဝ်ႉၶႃႈၼေႃႈ။ မီးၸိူင်ႉၼႆၶႃႈဢေႃႈ ၶူးမိူင်းလီၶႃႈ။ ဢေႃႈၶႃႈ သိုပ်ႇၶေႃႈထၢမ်ၶေႃႈထီႉၵဝ်ႈၶႃႈ။ ၶေႃႈထၢမ်ၶေႃႈထီႉၵဝ်ႈ ထၢမ်ဝႃႈ မိူဝ်ႈၽုၵ်ႈ ဢၼ်ဢမ်ႇထုၵ်ႇလီႁဵတ်း မီးဢီႈသင်လၢႆလၢႆၶႃႈ။ ၼႂ်းဝၼ်းမိူဝ်ႈၽုၵ်ႈၼၼ်ႉၼႆ ဢၼ်ဢမ်ႇထုၵ်ႇလီႁဵတ်းတႄႉ ဢမ်ႇလီ ၵႂႃႇယူတ်းယႃယေႃးၵႃႇ ဢၼ်ၼႆႉၶႃႈၼေႃႈ။ ပဵၼ်ဝၼ်းလီလိုဝ်ႈ တႃႇဝၼ်းၼိုင်ႈၼႆ ၼႂ်းၵၢၼ်ယူတ်းယႃယေႃးၵႃႇသေဢမ်ႇၵႃး ၼႂ်းၵၢၼ်တီႈတေၽုၵ်ႇသွမ်ႈၵူႈလွင်ႈလွင်ႈၼႆၵေႃႈ လူဝ်ႇလႆႈဝႆႉသတိၼႆၶႃႈၼေႃႈ။ ယဝ်ႉၵေႃႈ ၼႂ်းၵၢၼ်တီႈတေၵႂႃႇႁူမ်ႈပွင်း ၵႂႃႇငၢၼ်းၼႆၼေႃႈ ပိူၼ်ႈဝႃႈ ပၢင်ၵူၼ်းတၢႆ ပၢင်ငၢၼ်းသူပ်းၼႆၶႃႈၼေႃႈ။ ယဝ်ႉၵေႃႈ တေႁပ်ႉတမ်ႇၼႅင်ႇ ၸၼ်ႉထၢၼ်ႈ ယႃႇထူး ၸွမ်းၼႆၵေႃႈ ဢမ်ႇလီၶဝ်ႈႁပ်ႉၼႆၶႃႈၼေႃႈ၊ ႁပ်ႉပွႆႉၸွမ်းၼႆ။ ယဝ်ႉၵေႃႈ ဢမ်ႇလီၵႂႃႇႁႃမေႃယႃ ဢၼ်ပိူၼ်ႈယူတ်းယႃၵူၼ်းၸွမ်းၼႆၵေႃႈ ဢမ်ႇလီၵႂႃႇ ၼႂ်းဝၼ်းဝၼ်းၽုၵ်ႈၼၼ်ႉၼႆသေဢမ်ႇၵႃး မိူၼ်ႁဝ်းဝႃႈၼၼ်ႉၼေႃႈ ငၢၼ်းသူပ်း ဢမ်ႇၼၼ်ၵေႃႈ ၽဝ်သူပ်း ၽဝ်ၽီတၢႆ ၽင်ၵူၼ်းတၢႆ ၼႂ်းဝၼ်းၽုၵ်ႈၼၼ်ႉၵေႃႈ ဢမ်ႇထုၵ်ႇမႅၼ်ႈ ဢမ်ႇထုၵ်ႇလီႁဵတ်းၼႆၶႃႈၼေႃႈ။ မီးၸိူင်ႉၼႆၶႃႈ ၶူးမိူင်းလီ။ ဢေႃႈၶႃႈ ၵမ်းၼႆႉ ၶေႃႈထၢမ်ၶေႃႈထီႉ 10 ၶႃႈ။ ၶေႃႈထီႉ 10 ထၢမ်ပုၼ်ႈတႃႇၼၢင်းယိင်း ၽူႈယိင်းၸိူဝ်းပႃးတွင်ႉပႃးသၼ်ႇထေႇ မႄႈမၢၼ်းၶဝ် ၼႂ်းဝၼ်းမိူဝ်ႈၽုၵ်ႈ လူဝ်ႇလႆႈသတိဝီႇရိယၼၼ်ႉ မီးတီႈလႂ်လၢႆလၢႆၶႃႈ။ ဢေႃႈ တဝ်ၾႆးၶႃႈ၊ တဝ်ၾႆး ပေႃးပိူၼ်ႈႁဵတ်းမႂ်ႇ ဢမ်ႇၼၼ်ၵေႃႈ တဝ်ၵႅတ်ႉႁဝ်းဢႃႈ ဢၼ်ၵပ်းၵၢႆႇလူၺ်ႈ တဝ်ၾိုၼ်းတဝ်ၾႆးၼႆၶႃႈၼေႃႈ၊ မုၵ်ႉၾႆးၼႆၶႃႈၼေႃႈ၊ ဢမ်ႇလီၶဝ်ႈၵႂႃႇယူႇၸမ်၊ ဢမ်ႇလီၵႂႃႇၸႂ်ႉ၊ ဢမ်ႇလီၵႂႃႇငႅပ်ႉၵႂႃႇၵမ်ၼႆၶႃႈၼေႃႈ။ ယဝ်ႉၵေႃႈ ဢမ်ႇလီၵႂႃႇယူႇၼႂ်းႁွင်ႈၵိၼ်ၶဝ်ႈ ႁွင်ႈၶူဝ်း ဢၼ်ဝႃႈၼၼ်ႉၼေႃႈ၊ ယႃႇပေယူႇၼႂ်းႁွင်ႈၵိၼ်ၶဝ်ႈ ၼမ်ၽႅဝ်ၼႆၼေႃႈ၊ ၵေႃႈပဵၼ်ၵႃႈလႂ်ၵေႃႈ ယုၵ်ႉမႃးၵိၼ်တၢင်းၼွၵ်ႈၼႆၶႃႈၼေႃႈ။ ယဝ်ႉၵေႃႈ ဢၼ်ပဵၼ်တဵင်းၼွၼ်းၼေႃႈ ဢၼ်ႁဝ်းဢမ်ႇယၢမ်ႈၼွၼ်းၼႆၵေႃႈ ယႃႇပေၵႂႃႇၼွၼ်းၼႆၶႃႈ။ ၵေႃႈထၢမ်လႆႈၵူႈလွင်ႈၶႃႈၼေႃႈ၊ ၶႂ်ႈထၢမ်သင်ၵေႃႈ ထၢမ်ၶဝ်ႈမႃးၶႃႈ၊ ထၢမ်တၢမ်ၸိင် တွပ်ႇတၢမ်ၸႂ်ၼႆၶႃႈၼေႃႈ။ ဢဝ်လႃႈ ဝၼ်းၼၼ်ႉ တဵင်းၼွၼ်းၼႆၼေႃႈ၊ တဵင်းၼွၼ်းၼႆႉ ၵေႃႈ ဢၼ်ႁဝ်းဢမ်ႇယၢမ်ႈၼွၼ်းၼႆၵေႃႈ ယႃႇပေၵႂႃႇၼွၼ်းၼႆၼေႃႈ။ တဵင်းၼွၼ်းႁဝ်းၼွၼ်းယူႇၼႆၵေႃႈ ယႃႇပေလႅၵ်ႈလၢႆႈ ဢၼ်ၽႃႈႁူမ်ႇၶူဝ်းၼွၼ်း ၽႃႈၵွပ်ႇ ၽႃႈလႅပ်ႈ ၽႃႈသိူဝ်ႇမွၼ်ႁူဝ် ၸွမ်းၼၼ်ႉၵေႃႈ ယႃႇပေလႅၵ်ႈလၢႆႈ ဢၼ်မႂ်ႇႁိုင်တိူဝ်ႉၼႆ ယိူၼ်ႉဢဝ်ဢိတ်းဝၼ်းၼိုင်ႈၼႆ ၸိူင်ႉၼႆၶႃႈဢေႃႈ ၶူးမိူင်းလီ။ ဢေႃႈၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ ဢၼ်ၼႆႉပဵၼ်လၢႆးၵၢၼ်ၼႂ်း 10 ၶေႃႈ တီႈဢုပ်ႇၵူႈဝၼ်းၶႃႈ။ ႁဝ်းၶႃႈလၢတ်ႈမိူဝ်ႈၼႆႉ ပုၼ်ႈတႃႇၸႂ်ႉတိုဝ်းၼႂ်းဝၼ်းမိူဝ်ႈၽုၵ်ႈၶႃႈ။ ပေႃႈမႄႈပီႈၼွင်ႉၶဝ် သင်ပဵၼ်ၵူၼ်းၵႃႉ ႁဝ်းတေသႂ်ႇသိူဝ်ႈၶူဝ်းသီသင်မိူဝ်ႈၽုၵ်ႈ ႁႂ်ႈၵႃႉၶၢႆလီ၊ သင်ပဵၼ်ၵူၼ်းၶႂ်ႈလႆႈမဵတ်ႉတႃႇလီ ႁဝ်းတေၵႂႃႇတၢင်းလႂ် ႁႂ်ႈမီးမဵတ်ႉတႃႇ၊ သင်ပဵၼ်ၵူၼ်းဢွၵ်ႇႁိူၼ်း ၵႂႃႇႁႃၵိၼ်ဝၼ်းလႂ်ဝၼ်းၼၼ်ႉ ၼႆၵေႃႈ ၼႂ်းဝၼ်းမိူဝ်ႈၽုၵ်ႈ ႁဝ်းလူဝ်ႇလႆႈၵႂႃႇၼႃႈတၢင်းလႂ်ၶႃႈ ႁႂ်ႈမီးသုၼ်ႇမီးလၢပ်ႈ ၵႃႉမျၢတ်ႈၶၢႆမၢၼ်ၼႆ။ ၼႆႉပဵၼ်ၽွၼ်းလီ ပုၼ်ႈတႃႇပေႃႈမႄႈပီႈၼွင်ႉၶဝ် ၵူႈဝၼ်းၵူႈဝၼ်းၶႃႈ။ ၸိူဝ်းဢၼ် ၼႃႈၵၢၼ်ႁႃၵိၼ်လဵင်ႉတွင်ႉ ၵႂႃႇႁႃငိုၼ်း ၵႂႃႇၵႃႉၶၢႆ ဢမ်ႇၼၼ်ၵေႃႈ ၵႂႃႇၽုၺ်ႇသႅၼ်ၽုၺ်ႇလၢၼ်ႉ ၸိူဝ်းၼႆႉၶႃႈၼေႃႈ။ ၼွၵ်ႈသေၼၼ်ႉၵေႃႈ ၼႂ်းၶေႃႈထီႉပႅတ်ႇၵေႃႈဝႃႈ ၼႂ်းဝၼ်းမိူဝ်ႈၽုၵ်ႈ တေလႆႈလိူမ်ႈ တေႁဵတ်းဢီႈသင်ၶႃႈ ႁႂ်ႈပဵၼ်ၽွၼ်းလီႁဝ်းၶႃႈ ပဵၼ်မင်ႇၵလႃႇလီ ပုၼ်ႈတႃႇတူဝ်ႁဝ်းၶႃႈ ၸိူဝ်းၼၼ်ႉ ၵူႈၶေႃႈ ၵူႈၶေႃႈ မီးဢထိပ်ႉပႄႇ မီးတီႈပွင်ႇ မီးၽွၼ်းလီၵူႈၶေႃႈၶႃႈ။ ၵေႃႈၼႂ်းဢၼ် 10 ၶေႃႈၼႆႉ ႁဝ်းၵေႃႈလၢတ်ႈမိူဝ်ႈၼႆႉ ပုၼ်ႈတႃႇၸႂ်ႉတိုဝ်း ၼႂ်းဝၼ်းမိူဝ်ႈၽုၵ်ႈ ႁႂ်ႈၼႆ ၵူႈဝၼ်းၵူႈဝၼ်းၶႃႈ။ ၸိူဝ်းဢၼ်ပေႃႈမႄႈပီႈၼွင်ႉၶဝ် ယၢမ်ႈမႃးထွမ်ႇၼႆၵေႃႈ တေပွင်ႇၸႂ်ၵၼ်ယဝ်ႉ။ ၵူၺ်းၵႃႈ ၸိူဝ်းမႃးမႂ်ႇၼႆၵေႃႈ ႁဝ်းၶႃႈၶိုၼ်းလၢတ်ႈၼႄၶႃႈ။ သိုပ်ႇသေၼႆႉ ႁဝ်းၶႃႈတေယွၼ်းထၢမ်လွင်ႈ ႁဝ်းၶႃႈတေယွၼ်းထွမ်ႇၸွမ်းၵၼ် လွင်ႈသိၼ်သႄႇႁဝ်းၶႃႈ တေဢုပ်ႇၼႄလွင်ႈဝႃႈ ၼႂ်းသိုပ်ႇၵႂႃႇ ၼႂ်းပီၼႃႈပီမႂ်ႇၼႃႇ 2020 ၼေႃႈ 2020 ၼၼ်ႉ မၼ်းၸဝ်ႈႁၢင်ႈႁႅၼ်းဝႆႉ ၵူႈလွင်ႈလွင်ႈ ၵူႈမဵဝ်းမဵဝ်းၼႃႇ ပိူၼ်ႈဝႃႈ ပိုၼ်ႉႁူႉပၢႆးႁၼ် သိပ်းသၢမ်သႅၼ်ပိူင် ၵူႈလွင်ႈလွင်ႈၼၼ်ႉ မၼ်းၸဝ်ႈတေမႃးဢုပ်ႇၼႄ တေတေႃႇတႆႇၶႆႈၵႂႃႇ ဝၼ်းဢိတ်းဝၼ်းဢိတ်း သိုပ်ႇၵႂႃႇတၢင်းၼႃႈၼႆႉ မႃးပႂ်ႉထွမ်ႇပႂ်ႉငိၼ်းၵၼ် ၵူႈၼမ်ၼမ်ၶႃႈ။ မိူဝ်ႈၼႆႉ တေၽုၺ်ႇၼႄလွင်ႈဝႃႈ ႁူဝ်ၶေႃႈမၼ်း တေပႃးသင်လၢႆလၢႆၼႆၼၼ်ႉၶႃႈဢေႃႈ။ ၸိူၼ်းၶႃႈ သိၼ်သႄႇၶႃႈ။ ဢေႃႈၶႃႈ ၼႃႇ ၵေႃႈ ဢၼ်သိၼ်သႄႇႁၢင်ႈႁႅၼ်းဝႆႉ တႃႇတေဢဝ်မႃးထူပ်း ပေႃႈမႄႈပီႈၼွင်ႉႁဝ်းၶဝ်ၼႆၵေႃႈ ဢွၼ်တၢင်းတႄႉ ႁဝ်းဝႃႈ သိၼ်သႄႇယိင်းဢၢၼ်း တႃႇတီႈတေဢဝ်မႃးလၢတ်ႈ ဝၼ်းပီမႂ်ႇၼႆၶႃႈ။ ၵူၺ်းၵႃႈ ပေႃးၵႂႃႇလၢတ်ႈဝၼ်းပီမႂ်ႇၵမ်းလဵဝ်ၼႆၵေႃႈ မၼ်းၵေႃႈပုင်ႇတႅၵ်ႈ မိူၼ်ၼင်ႇႁဝ်းလၢတ်ႈလၢႆးၵၢၼ်ပရၸမ်ဝၼ်းၼႆ လၢတ်ႈမိူဝ်ႈၼႆႉ တႃႇၸႂ်ႉမိူဝ်ႈၼႆႉၼႆၵေႃႈ မၼ်းတဵမ်တၼ်းၼႆၼႆၶႃႈ။ ပေႃးလီၵီႈလၢၼ်ႉၵၼ်ၵေႃႈ တေပလၢတ်ႈလူမ်ႉ မၼ်းၵေႃႈႁူဝ်လွၵ်းႁူဝ်ၶဝ်ထႃႉ ၼႃႈလႃႉယႃႉဝႆႉၼႆၵေႃႈ ပေႃးၶႅမ်ႉၼေႃႈ။ ဢၼ်ၼႆႉႁဝ်းဝႃႈတႄႉ မၼ်းလီၵိုင်ႉၵၢင်ႉၼႆၶႃႈ။ သိၼ်သႄႇၵေႃႈ လႆႈႁၢင်ႈႁႅၼ်းဝႆႉ တေဢုပ်ႇဢွၼ်တၢင်းၼႃႇ တေဢုပ်ႇဢွၼ်တၢင်း ဢုပ်ႇလူင်ႈၼႃႈ ၵေႃႈတေၸႃႉဢုပ်ႇၼႂ်းဝၼ်းမိူဝ်ႈၽုၵ်ႈၵႂႃႇ သင်ဝႃႈမီးၶၢဝ်းယၢမ်းၼေႃႈ ၵေႃႈဢုပ်ႇၵႂႃႇဝၼ်းပွတ်းဝၼ်းပႅတ်ႉၼႃႇ။ မွၵ်ႈ ပိူၼ်ႈႁွင်ႉဝႃႈ ဢမ်ႇၵိၼ်ၼမ်ၵိၼ်ၵႄႇ ဢမ်ႇယႃႉသေလႄႇသတ်ႉထႃး ပိူၼ်ႈဝႃႈၼၼ်ၼေႃႈ။ ႁဝ်းၵေႃႈဢမ်ႇလၢတ်ႈၼမ်လၢတ်ႈၵႄႇ မွၵ်ႈဢမ်ႇယႃႉသေလႄႇၵူၼ်းတူၺ်းၼႆၶႃႈၼေႃႈ။ ႁူဝ်ၶေႃႈတႄႉ ဢၼ်ႁဝ်းသိၼ်သႄႇတေဢဝ်မႃးဢုပ်ႇမႃးလၢတ်ႈၼႆႉၼႆ မၼ်းမီး မိူၼ်ၼင်ႇဝႃႈ ပီၼႃႈၼၼ်ႉၼႃႇ ပီ 2020 ၼၼ်ႉၼႆ ပီၼႆႉတေပဵၼ်ထၢတ်ႈသင် သမ်ႉပဵၼ်တူဝ်သတ်းသင်ၼႆ၊ လိူၼ်သမ်ႉပဵၼ်ထၢတ်ႈသင် သမ်ႉမႅၼ်ႈတူဝ်သတ်းသင်၊ ဝၼ်းသမ်ႉပဵၼ်တူဝ်ထၢတ်ႈသင် မႅၼ်ႈတူဝ်သတ်းသင်သေဢမ်ႇၵႃး ယၢမ်းပဵၼ်ထၢတ်ႈသင် ပဵၼ်တူဝ်သတ်းသင်ၼႆ။ ယဝ်ႉ ဢၼ်တီႈမၼ်းတေလႅၵ်ႈလၢႆႈၶဝ်ႈပီၼႃႈၼၼ်ႉၼႆ မၼ်းတေမႅၼ်ႈဝၼ်းထီႉသင် လိူၼ်သင် ပီသင် ယဝ်ႉၵေႃႈ ၶၢဝ်းယၢမ်းၼႃႇလီႇ လၢႆမူင်း လၢႆၼႃးထီးၼႆၶႃႈၼေႃႈ။ ဢၼ်တႃႇမၼ်းတေလႅၵ်ႈလၢႆႈၶဝ်ႈပီၼႃႈၼၼ်ႉ ယဝ်ႉ ဝၢႆးသေလႅၵ်ႈလၢႆႈၶဝ်ႈပီၼႃႈယဝ်ႉၼႆ သိၼ်သႄႇ ၼႂ်းႁူဝ်ၶေႃႈထူၼ်ႈၼိုင်ႈ တွၼ်ႈၼိုင်ႈ တီႈသိၼ်သႄႇတေလၢတ်ႈ ယဝ်ႉ သိုပ်ႇၵႂႃႇထႅင်ႈတွၼ်ႈၼႆႉ တေပဵၼ်ၼင်ႇၼႆ သိၼ်သႄႇတေလၢတ်ႈဝႃႈ ဝၢႆးသေလႅၵ်ႈလၢႆႈၶဝ်ႈ ဢၼ်ပီလိူၼ်ဝၼ်းယၢမ်း ဢၼ်တီႈသိၼ်သႄႇလၢတ်ႈယဝ်ႉၼႆ မၼ်းၼမ်တေမီးၽွၼ်းၸႃႉ ၽွၼ်းလီ ၽွၼ်းၶီ မီးဝႆႉၸိူင်ႉႁိုဝ် ၼႂ်းပီ 2020 ၼၼ်ႉၼႆၵေႃႈ တေလၢတ်ႈပႃးႁေ ယဝ်ႉၵေႃႈ သိုပ်ႇၵႂႃႇထႅင်ႈ ဢၼ်ပဵၼ်ႁူဝ်ၶေႃႈမၼ်းၼၼ်ႉၼႆ ၼႂ်းႁူဝ်ၶေႃႈဢၼ်ႁဝ်းလၢတ်ႈဝႃႈ ပီၼႃႈၼၼ်ႉ တေပေႃႇသင်ၼႆ ဢၼ်ဝႃႈၼၼ်ႉ မၼ်းၵေႃႈ ႁဝ်းတေလၢတ်ႈ ၵူႈမဵဝ်း ဢၼ်မၼ်းတေပေႃႇၼႂ်းပီၼႃႈၼၼ်ႉၼႆၶႃႈၼေႃႈ။ ယဝ်ႉၵေႃႈ လိူဝ်သေၼၼ်ႉၵေႃႈ ယၢမ်းႁဝ်းတေမႃးတူၺ်း ႁဝ်းတေဢုပ်ႇလၢတ်ႈပႃး လွင်ႈဝႃႈ ဢၼ်လွင်ႈလီမီးသင်လၢႆလၢႆ ၼႂ်းပီၼႃႈၼၼ်ႉ၊ သမ်ႉလွင်ႈၶီ သမ်ႉမီးသင်လၢႆလၢႆ ၼႂ်းပီၼႃႈၼၼ်ႉသေဢမ်ႇၵႃး ႁဝ်းတေမႃးလၢတ်ႈပႃး လွင်ႈၵၢၼ်ၵႃႉၶၢႆ လွင်ႈသဵတ်ႇထၵိတ်ႉ ဢၼ်ပိူၼ်ႈဝႃႈၼၼ်ႉ ၼႂ်းပီၼႃႈၼၼ်ႉ တေပဵၼ်ႁိုဝ်။ ၸိူင်ႉၼၼ်သေဢမ်ႇၵႃး တေမႃးလၢတ်ႈပၢႆးသင်ၶူမ်း ဢၼ်ဝႃႈၼၼ်ႉ တႃႇၵူၼ်းၸုမ်းတင်းၼမ်ၼၼ်ႉ ပဵၼ်ၸိူင်ႉႁိုဝ်ၼႆၼေႃႈ။ လိူဝ်သေၼၼ်ႉဢမ်ႇၵႃး ႁဝ်းတေမႃးလၢတ်ႈပႃး လွင်ႈၵၢၼ်ဝၢၼ်ႈၵၢၼ်မိူင်းၼေႃႈ မၼ်းတေပေႃႇမႃးၸိူင်ႉႁိုဝ်ၼေႃႈ။ ႁဝ်းယူႇမိူင်းထႆးတင်းၼမ်ၼေႃႈ သိၼ်သႄႇတေလၢတ်ႈလွင်ႈ တၢင်းၵမ်ႇၽႃႇသေဢမ်ႇၵႃး လၢတ်ႈပႃးမိူင်းထႆးပဵၼ် ဢၼ်လိုၵ်ႉလမ်ႇ ၵမ်ႇၽီႇလွင်ႈ ဢၼ်ပဵၼ်လမ်ႇလွင်ႈၼႆၼေႃႈ ပဵၼ်တူဝ်ယိုတ်းတူဝ်မၼ်ႈ။ ယဝ်ႉၵေႃႈ လိူဝ်သေၼၼ်ႉဢမ်ႇၵႃး ပီၼႃႈၼၼ်ႉ လွင်ႈပၢႆးယူႇလီၼႆႉ ႁဝ်းတေထူပ်းလွင်ႈၽေးသင်ၼႆၼေႃႈ။ ယဝ်ႉၵေႃႈ တေလႆႈဝႆႉသတိၸိူင်ႉႁိုဝ်သေဢမ်ႇၵႃး ႁဝ်းသိၼ်သႄႇတေၸီႉၼႄပႃး ဝႃႈမၼ်း လၢႆးယူတ်းယႃမၼ်းၼၼ်ႉ တီႈႁဝ်းလူဝ်ႇလႆႈႁၢင်ႈႁႅၼ်းၸိူင်ႉႁိုဝ်ဝႆႉၼႆၶႃႈၼေႃႈ။ တႃႇတေႁႂ်ႈမၼ်းပဵၼ်ယေႃးၵႃႇၼင်ႇပီၼႃႈ ဢၼ်တိုၼ်းတေလၢတ်ႈပႃးၼၼ်ႉသေဢမ်ႇၵႃး ႁူဝ်ၶေႃႈသိုပ်ႇၵႂႃႇထႅင်ႈၼႆၵေႃႈ ႁဝ်းသမ်ႉတေလၢတ်ႈဝႃႈ ၼႂ်းပီၼႃႈၼၼ်ႉၼႆၼေႃႈ ၽလင်းငၢၼ်း ဢၼ်ပိူၼ်ႈႁွင်ႉဝႃႈ ဢၼ်ပဵၼ်ၽလင်းငၢၼ်းပီ ဢၼ်ပဵၼ်ဝႃႈပဵၼ်ထၢတ်ႈသင် ယဝ်ႉၵေႃႈ မၼ်းၶဝ်ႈမႃးၼႆႉ မၼ်းၼႆႉတေပဵၼ်လွင်ႈသင် ၵပ်းၵၢႆႇလူၺ်ႈလွင်ႈသင်ၼႆၼေႃႈ။ ယဝ်ႉၵေႃႈ ဝႃႈတေပဵၼ်ပီဢၼ်ပဵၼ်ထၢတ်ႈသင်သေဢမ်ႇၵႃး မၼ်းၼႆႉတေမႃးပႃးဝႃႈ ပီၼႆႉၼႃႇ တူဝ်သတ်းသင်ၶဝ်ႈမႃး ယဝ်ႉၵေႃႈ မၼ်းမီးဢၵျူဝ်းဝႆႉၸိူင်ႉႁိုဝ်။ လိူဝ်သေၼၼ်ႉၵေႃႈ သမ်ႉမီးဝႆႉဝႃႈ ပီၼႆႉသမ်ႉ လၢဝ်ႁူၺ်ႇလႂ်ၶဝ်ႈမႃးမီးႁႅင်း တႃႇတီႈတေပၼ်ဢၵျူဝ်းဝႃႈ ပၼ်ဢၵျူဝ်းဝႃႈၼႆ မီးဝႆႉၸိူင်ႉႁိုဝ်ၼႆ ႁဝ်းတေႁူႉပႃးလဝ်ႈ ဢၼ်ၶဝ်ႈမႃးဢုပ်ႉပိူင်ႇၵမ်ႇၽႃႇ ၼႂ်းပီၼႆႉၸွမ်းၼႆၶႃႈၼေႃႈ။ လိူဝ်ထတ်းဝႆႉ ႁူဝ်ၶေႃႈၼၼ်ႉၵေႃႈ တေမီးႁူဝ်ၶေႃႈဝႃႈ ၼႂ်းပီ 2020 ၼႆႉၼႆၼေႃႈ လွင်ႈၵၢၼ်ႁဵတ်း ၵၢၼ်ထမ်းထုရၵိတ်ႉၼႆႉၼႆၼေႃႈ ဢမ်ႇဝႃႈတေပဵၼ်လွင်ႈၵၢၼ်တႄႇတိုၼ်း ပိူၼ်ႈႁွင်ႉဝႃႈ လူင်းဢလၢင်း ဢၼ်ပိူၼ်ႈႁွင်ႉဝႃႈ တလၢတ်ႇႁုၼ်ႈၼၼ်ႉၼႆႉ ဢမ်ႇၵႃး လွင်ႈၶမ်း ဢမ်ႇၼၼ်ၵေႃႈ လွင်ႈၼမ်ႉမၼ်းၼႆႉ မၼ်းတေပဵၼ်ႁိုဝ်ၼႆၼေႃႈ တႃႇၵူၼ်းၵႃႉၵူၼ်းၶၢႆၶဝ် တေလႆႈထွမ်ႇဝႆႉ ပဵၼ်တၢင်းႁူႉၼေႃႈ။ လိူဝ်သေႁူဝ်ၶေႃႈၼႆႉၵေႃႈ တေမီးႁူဝ်ၶေႃႈဢၼ်ဝႃႈ ၼႂ်းၵမ်ႇၽႃႇႁဝ်းၼႆႉၼႆ ၼႂ်းၵမ်ႇၽႃႇႁဝ်းၼႆႉ မိူင်းၼိုင်ႈလႄႈမိူင်းၼိုင်ႈၼႆႉ တေပဵၼ်ၵၢၼ်ဝႆႉၸိူင်ႉႁိုဝ်ၼႆၼေႃႈ။ ဢၼ်ပိူင်တႅၵ်ႈၵေႃႈ မိူင်းၶႄႇၼေႃႈ မိူင်းၶႄႇ ၵူႈလွင်ႈလွင်ႈၶႃႈ ဢၼ်မၼ်းတေပေႃႇၼႂ်းမိူင်းၶဝ်ၼၼ်ႉ ဢၼ်ၼၼ်ႉမၼ်းပဵၼ်ၵႂၢမ်းတၵ်ႉ ၵႂၢမ်းတၢႆး ၵႂၢမ်းၽယႃးၵွၼ်းၼႆၼေႃႈ ဢၼ်ပိူၼ်ႈႁွင်ႉဝႃႈ ၵၢၼ်တၵ်ႉတၢႆးၼႆၼေႃႈ မၼ်းဝႃႈမၼ်းတေပဵၼ်ၵႂႃႇၸိူင်ႉႁိုဝ်ၼႆၼေႃႈ ဢဝ်ၼႂ်းၵျၢမ်းပေႇတၢင်ႇသိၼ်းသႄႇလႄႈ တေလၢတ်ႈၵႂႃႇၼႃႇ။ ၼႂ်းမိူင်းဢမေႇရိၵၼ်ႇ တေပေႃႇပဵၼ်ၵၢၼ်မႃးၸိူင်ႉႁိုဝ် ၼႂ်းပီၼႃႈ 2020 ၼၼ်ႉ ၼႂ်းမိူင်းဢမေႇရိၵၼ်ႇတႂ်ႈၼၼ်ႉ တေပေႃႇမႃးပဵၼ်ၵၢၼ်ၸိူင်ႉႁိုဝ် ရတ်ႉသျႃး တေပေႃႇမႃးၵၢၼ်ၸိူင်ႉႁိုဝ် ယူးရူပ်ႉ ဢႅပ်ႉၾရိၵႃး တႃဝၼ်းဢွၵ်ႇၵၢင် ဢေးသျႃးတႃဝၼ်းဢွၵ်ႇ ယဝ်ႉၵေႃႈ ဢေးသျႃးတႃဝၼ်းဢွၵ်ႇၸဵင်ႇတႂ်ႈ ၸွမ်းၼႆၼေႃႈ မၼ်းႁွင်ႉ ဢေးသျႃးတႃဝၼ်းဢွၵ်ႇၸဵင်ႇၸၢၼ်း ၸွမ်းၼႆ တေပေႃႇပဵၼ်ၵၢၼ်သင်သေဢမ်ႇၵႃး ႁဝ်းတေမႃးတူၺ်းပႃးဝႃႈ ႁူဝ်ၶေႃႈသိုပ်ႇၵႂႃႇထႅင်ႈၵေႃႈ တေမႃးတူၺ်းဝႃႈ ၼႂ်းမိူင်းထႆးၼႆႉ မၼ်းတေပေႃႇမႃးၵၢၼ်သင်လၢႆလၢႆ ၼႂ်းပီ 2020 ၼၼ်ႉၼႆၼေႃႈ။ လိူဝ်သေႁူဝ်ၶေႃႈၼႆႉၵေႃႈ ႁဝ်းသမ်ႉတေမႃးသိုပ်ႇႁူဝ်ၶေႃႈသင်ထႅင်ႈၼႆ ၼႃႈၵၢၼ်ဢၼ်လီ ဢၼ်ၶီ ၼႂ်းပီၼႃႈၼၼ်ႉၼႆ ၼႃႈၵၢၼ်လႂ် ပေႃးႁဵတ်းယဝ်ႉလႄႈ တေႁၼ်ၼမ်ႉမျၢတ်ႈၼမ်ႉတူဝ်မၼ်း၊ ၼႃႈၵၢၼ်လႂ် ပေႃးႁဵတ်းယဝ်ႉလႄႈ တေလႆႈငိုၼ်းလႆႈၶမ်းလီ၊ ၼႃႈၵၢၼ်လႂ် ပေႃးႁဵတ်းယဝ်ႉလႄႈ ပိူၼ်ႈတေမႃးၸွႆႈလိူဝ် ပိူၼ်ႈတေမႃးၵမ်ႉၸွႆႈၵမ်ႉထႅမ်၊ ၼႃႈၵၢၼ်လႂ် ပေႃးႁဝ်းႁဵတ်းယဝ်ႉလႄႈ ႁဵတ်းမႅၼ်ႈၼႆ လူဝ်ႇလႆႈဝႆႉသတိယႂ်ႇၼမ် ႁဵတ်းဢမ်ႇၵႃး၊ ၼႃႈၵၢၼ်လႂ် ပေႃးႁဵတ်းယဝ်ႉလႄႈ တေၶမ်ငိုၼ်းၶမ်ၶမ်းၼႆႉ ၶၢတ်ႇတုၼ်း ၶၢတ်ႇတိုၼ်း ၶၢတ်ႇတိုၼ်း ၼႆၶႃႈၼေႃႈ။ ၸိူင်ႉၼႆၶႃႈၼေႃႈ။ ယဝ်ႉၵေႃႈ ႁူဝ်ၶေႃႈသိုပ်ႇၵႂႃႇၼၼ်ႉၼေႃႈ တေမႃးတူၺ်းထႅင်ႈဝႃႈ ၽေးၽႆးဢၼ်တီႈမၼ်းတေပေႃႇမႃးၼႂ်းပီၼႃႈၼၼ်ႉ မၼ်းမီးၽေးၵိုင်ႉၵၢင်ႉသင်လၢႆလၢႆ ၼႆၶႃႈၼေႃႈ။ ယဝ်ႉၵေႃႈ ႁဝ်းယင်းတေသိုပ်ႇၵႂႃႇထႅင်ႈ ႁူဝ်ၶေႃႈဢၼ်သိုပ်ႇၵႂႃႇထႅင်ႈၼႆႉ ယဝ်ႉႁူဝ်ၶေႃႈလႂ် တေဢဝ် 1 ဝၼ်း 1 ဝၼ်းၼႆၼေႃႈ မွၵ်ႈပေႃႈမႄႈပီႈၼွင်ႉၶဝ်တၼ်းထွမ်ႇၼႆႉ ၵမ်းၼႆႉ ႁဝ်းတေမႃးတူၺ်းပေႇတၢင်ႇလၢႆးလိူၼ်ဝႃႈ လိူၼ်ၼိုင်ႈလႄႈလိူၼ်ၼိုင်ႈၼႃႇ တေလၢတ်ႈဝႆႉဢွၼ်တၢင်း။ ပေႃးဝႃႈထိုင်လိူၼ်မႃးလၢတ်ႈၼႆ ၵမ်းတေဝႃႈ ႁဝ်းႁူႉလႄႈလၢတ်ႈ ႁဝ်းတေလၢတ်ႈဝႆႉဢွၼ်တၢင်း မိူဝ်ႈပႆႇထိုင်ၼႆႉၵမ်းလဵဝ်ၼေႃႈ။ တေလၢတ်ႈတင်း 12 လိူၼ်ဝႃႈ လိူၼ်ၼိုင်ႈတေႃႇထိုင်လိူၼ် 12 ၵႃႇလႃႇၼႆႉ လိူၼ်ၼိုင်ႈလႄႈလိူၼ်ၼိုင်ႈ လွင်ႈပၢႆးမၢၵ်ႈမီးၵမ်ႇၽႃႇပဵၼ်ႁိုဝ်၊ ယဝ်ႉၵေႃႈ လိူၼ်ၼိုင်ႈလႄႈလိူၼ်ၼိုင်ႈ ၶၼ်ၶမ်းၶၼ်ငိုၼ်းၼႆႉ မၼ်းၶိုၼ်ႈမၼ်းလူင်းၸိူင်ႉႁိုဝ်၊ လိူၼ်ၼိုင်ႈလႄႈလိူၼ်ၼိုင်ႈ လွင်ႈၵၢၼ်ၵႃႉၵၢၼ်ၶၢႆ မၼ်းတေမီးဝႆႉလွင်ႈတၢင်းၸိူင်ႉႁိုဝ်သေဢမ်ႇၵႃး၊ လိူၼ်ၼိုင်ႈလႄႈလိူၼ်ၼိုင်ႈ လွင်ႈပၢႆးၵၢၼ်ၽုၵ်ႇသွမ်ႈၼႆႉ ဢၼ်လႂ်ၶိုၼ်ႈဢၼ်လႂ်လူင်းၼႆႉၵေႃႈ တေလၢတ်ႈဝႆႉၵႃႈၶၼ် ဝၼ်းထီႉသင်ထိုင်ဝၼ်းထီႉသင်ၵေႃႈ တေမၵ်းမၼ်ႈဝႆႉၵမ်းလဵဝ်ပၼ်ၼႆၼေႃႈ တႃႇ 12 လိူၼ်။ လိူဝ်သေၼၼ်ႉၵေႃႈ ၵေႃႈသိၼ်သႄႇ ႁူဝ်ၶေႃႈသိုပ်ႇၵႂႃႇၼၼ်ႉ လိူဝ်သေၼၼ်ႉၵေႃႈ သိၼ်သႄႇတေမႃးလၢတ်ႈဝႃႈ ၼႂ်းပီၼႃႈၼၼ်ႉၼႆႉ ၼႃႈႁိူၼ်းၽႂ်ဝၢႆႇၵႂႃႇၸူးၸဵင်ႇလႂ် ဝၢႆႇၵႂႃႇၸူးၼႃႈမိူင်းလႂ်လႄႈ ၽွၼ်းၸႃႉမီးဝႆႉၸိူင်ႉႁိုဝ် ပေႃးမီးတေၵႄႈၸိူင်ႉႁိုဝ်၊ ၽွၼ်းလီမီးဝႆႉၸိူင်ႉႁိုဝ် ပေႃးမီးသမ်ႉတေလႆႈ ႁိုဝ် လႆႈႁပ်ႉဢၵျူဝ်းၽွၼ်းလီၼၼ်ႉ ထုၵ်ႇလီလႆႈႁဵတ်းၸိူင်ႉႁိုဝ်ၼႆ သိၼ်သႄႇၵေႃႈတေမႃးလၢတ်ႈပႃး။ လိူဝ်သေၼၼ်ႉၵေႃႈ သိၼ်သႄႇၵေႃႈသမ်ႉတေမႃးလၢတ်ႈလွင်ႈသင်ၼႆ သိၼ်သႄႇၵေႃႈတေမႃးလၢတ်ႈဝႃႈ ၼႃႇ လိူၼ်ၼိုင်ႈလိူၼ်ၼိုင်ႈၼႆႉ သိၼ်သႄႇၵေႃႈတေမႃးလၢတ်ႈၵူႈလိူၼ်ၵူႈလိူၼ်ၼေႃႈ။ ဢၼ်ၼၼ်ႉတႄႉ တေလၢတ်ႈၸွမ်းပဵၼ်လိူၼ်ၵုမ်ႇ ပေႃႈမႄႈပီႈၼွင်ႉၶဝ်တွင်း တေမႃးလၢတ်ႈဝႃႈ လိူၼ်ၼႆႉ ၸဵင်ႇလႂ်ၽၢႆႇလႂ်မၼ်းႁၢႆႉ ၸဵင်ႇလႂ်ၽၢႆႇလႂ်မၼ်းလီၼႆၶႃႈၼေႃႈ။ ၵေႃႈတေလႆႈႁူႉၵၼ်။ ယဝ်ႉၵေႃႈ ႁူဝ်ၶေႃႈသိုပ်ႇၵႂႃႇၵေႃႈ သိၼ်သႄႇတေလၢတ်ႈဝႃႈ ၵူၼ်းၼႂ်းႁႃႈထၢတ်ႈၼႆႉ ၼႃႇ ႁႃႈထၢတ်ႈၼႆႉ ထၢတ်ႈလႂ် ၼႃႇ တင်ႈတႄႇ ထၢတ်ႈၼမ်ႉ ထၢတ်ႈမႆႉ ထၢတ်ႈၾႆး ထၢတ်ႈလိၼ် ထၢတ်ႈၶမ်းၼႆႉ ၼႂ်းႁႃႈထၢတ်ႈၼႆႉ ၵူၼ်းထၢတ်ႈလႂ် ၼႂ်းပီၼႃႈၼၼ်ႉ တေပဵၼ်ႁိုဝ်ၼႆၶႃႈၼေႃႈ။ တေၸႃႉ တေၶီ တေလီ တေႁၢႆႉၸိူင်ႉႁိုဝ်ၼႆၵေႃႈ တေလႆႈႁူႉၵၼ်ၼေႃႈ။ ယဝ်ႉၵေႃႈ ႁူဝ်ၶေႃႈသိုပ်ႇၵႂႃႇသမ်ႉ ဢဝ်ဝႆႉဝၼ်းလိုၼ်းသုတ်းၼႃႇၶႃႈ။ ဢၼ်ၼၼ်ႉ ႁူဝ်ၶေႃႈသင်ၼႆ ပီၼႃႈၼၼ်ႉၼႃႇ ပီ 2020 ၼၼ်ႉ ၼႂ်း 12 တူဝ်သတ်းၼႆႉ ၽႂ်ၸႃႉ ၽႂ်ၶီ ၽႂ်လီၵေႃႈ တေလႆႈႁူႉၵမ်းလဵဝ်ၼႆၼေႃႈ။ ယဝ်ႉၵေႃႈ လၢႆးၵႄႈၵေႃႈ တေၸႂ်ႉသင်ၵႄႈ တေဢဝ်ၵႄႈၸိူင်ႉႁိုဝ်ၼႆၵေႃႈ တေမီးဝႆႉပႃးၼႃႇႁႃႉ။ ယဝ်ႉၵေႃႈ ဢၼ်လမ်ႇလွင်ႈတႄႉ တေမီးမွၵ်ႈၸွမ်းၼႆႉသေဢမ်ႇၵႃး ၵၢၼ်တေၽတ်ႉထၼႃးၶိုၼ်ႈမႃး တေႃႇယွတ်ႈၶိုၼ်ႈမႃးထႅင်ႈ ၼႂ်းပီၼႃႈၼၼ်ႉ ၼႂ်းလၢႆးၵၢၼ် 10 ၶေႃႈၵေႃႈ တေတူဝ်ႈၶိုၼ်ႈမႃးထႅင်ႈ မွၵ်ႈသွင်သၢမ်ၶေႃႈၼေႃႈ။ မိူၼ်ၸိူင်ႉႁိုဝ်လႃႇၼႆ ႁဝ်းတေလၢတ်ႈဝႃႈ ဢၼ်ထုၵ်ႇလီႁဵတ်းသင်ၼၼ်ႉ မၼ်းၵေႃႈတေမီး ပရိယႄႇမၼ်းၼမ်ၶိုၼ်ႈမႃးထႅင်ႈသေဢမ်ႇၵႃး ႁဝ်းသမ်ႉတေလၢတ်ႈပႃး ပေႃးမၼ်းမီးပျႃႉသၼႃႇ မီးပၼ်ႁႃၼႂ်းဝၼ်းမိူဝ်ႈၽုၵ်ႈၼၼ်ႉ ႁဝ်းထုၵ်ႇလီၸႂ်ႉဢီႈသင်ၵႄႈၼႆၶႃႈၼေႃႈ။ မိူၼ်ၼင်ႇဝႃႈ ထုၵ်ႇလီၸႂ်ႉၵူၼ်း ဢမ်ႇၼၼ်ၵေႃႈ မႆႉၵႄႈၼႆၼေႃႈ။ တေၸႂ်ႉႁိုဝ်ၶႃႈလႃႇ မႆႉတမ်ႉတုၵ်ႉသုၵ်ႉ တေၸႂ်ႉၵႄႈ ၵေႃႈၸႂ်ႉၵူၼ်းၵွၼ်ႇၼႃႇ။ ၵူၼ်းၸိုဝ်ႈ ဢၢႆႈယွတ်ႈ ဢၢႆႈယွတ်ႈ ယွတ်ႈၵေႃႈပဵၼ်ယွတ်ႈမႆႉၵၼ်ၼႃႇၼေႃႈ။ ၵႂႃႇႁွင်ႉၵူၼ်းၸိုဝ်ႈဢၢႆႈယွတ်ႈမႃးလႄႈ ဢမ်ႇၼၼ်ၵေႃႈ သင်ဝႃႈႁူႉ ၵႂႃႇႁွင်ႉၵူၼ်းဢၼ်ၵိူတ်ႇထၢတ်ႈမႆႉမႃးလႄႈ ဢမ်ႇၼၼ်ၵေႃႈ ၵႂႃႇႁွင်ႉၵူၼ်းဢၼ်ပီတူဝ်သတ်း ဢၼ်ၵပ်းၵၢႆႇလူၺ်ႈထၢတ်ႈမႆႉမႃးလႄႈ ဢဝ်ၶဝ်မႃးၸွႆႈ ဢုပ်ႇၸွႆႈလၢတ်ႈလႄႈ ၸွႆႈၵႄႈလႄႈ ပၼ်ႁႃၼႆႉၵေႃႈ တေၵႄႈလႆႈၼႆ တေမႃးလွၵ်းလၢႆးၼႆႉၶႃႈၼေႃႈ။ သွင်သၢမ်ၶေႃႈ ဢၼ်တေၸိမ်ၶဝ်ႈမႃး တေၽတ်ႉထၼႃး တေၼင်ႇႁိုဝ် လၢႆးၵၢၼ်ႁဝ်း တေၶိုတ်းၵၢပ်ႈပၢၼ်မႃးၼၼ်ႉ သိၼ်သႄႇၵေႃႈ တေၶတ်းၸႂ်လႄႈ ပေႃႈမႄႈပီႈၼွင်ႉၶဝ် ပေႃးလႆႈထွမ်ႇယိၼ်းလႄႈ လႆႈႁပ်ႉၼမ်ႉတွၼ်းၽွၼ်းလီ ၸွမ်းၵၼ်ၼႆၶႃႈၼေႃႈ။ ဢဝ်လႃႈ ၼႂ်းႁူဝ်ၶေႃႈ တီႈသိၼ်သႄႇဢၢၼ်ႇမႃးၼႆႉ တင်းသဵင်ႈၼႆႉ ဢဝ်သိုပ်ႇတင်ႈတႄႇမိူဝ်ႈၽုၵ်ႈၵႂႃႇၵေႃႈ တေဢုပ်ႇၵႂႃႇၵူႈဝၼ်းၵူႈဝၼ်းၼေႃႈ။ ပေႃးၽႂ်ၸွမ်းတၼ်းၵေႃႈ တေပဵၼ်လႆႈႁပ်ႉ ဢၵျူဝ်းၽွၼ်းလီမၼ်း၊ ပေႃးၽႂ်ဢမ်ႇၸွမ်းတၼ်း မႃးထွမ်ႇၶိုၼ်းတၢင်းလင်ၵေႃႈ ပဵၼ်ဢၼ်လီသေလၢႆတႄႉၼေႃႈ၊ ၵွပ်ႈပိူဝ်ႈဢမ်ႇလႆႈတၼ်းဢၼ်သူတ်းသူတ်းမၼ်းၼႆၶႃႈၼေႃႈ။ ယဝ်ႉၵေႃႈ ဢၼ်သိၼ်သႄႇတေၶႂ်ႈမႃးၽၢၵ်ႇလၢတ်ႈ ဢမ်ႇၼၼ်ၵေႃႈ ၶႂ်ႈမႃးတွၼ်ႈပေႃႈမႄႈပီႈၼွင်ႉၶဝ် မိူဝ်ႈၼႆႉတႄႉ တေပဵၼ်ပိူၼ်ႈႁွင်ႉဝႃႈ လွၵ်းလၢႆးပၢႆးဝူၼ်ႉၼႆၶႃႈၼေႃႈ။ ၵူၼ်းႁဝ်းၼႂ်းၵၢပ်ႈပၢၼ်တေႃႈလဵဝ်ၼႆႉၼႆၶႃႈဝႃႈ ၶၢတ်ႇငိုၼ်းလႆႈယူႇ ၵူၺ်းၵႃႈ ယႃႇပေၶၢတ်ႇၸႂ်တြႃးၼႆၶႃႈဝႃႈၼေႃႈ။ ၸႂ်တြႃး ၸႂ်ဢၼ်ပဵၼ်ၽိင်ႈတြႃးၽိင်ႈပဵင်းၼၼ်ႉ ၶၢတ်ႇဢမ်ႇလႆႈၼႆ။ ငိုၼ်းၶမ်းၼႆႉၶၢတ်ႇလႆႈၵေႃႈ ၸႂ်တြႃးၼႆႉၶၢတ်ႇဢမ်ႇလႆႈၼႆၶႃႈၼေႃႈ။ ယဝ်ႉၵေႃႈ လၢတ်ႈထႅင်ႈဝႃႈ ၵူၼ်းႁဝ်းၼႆႉ လၢတ်ႈၽိတ်းလႆႈ လၢတ်ႈၽိတ်းလႆႈ ၵူၺ်းၵႃႈ ယႃႇပေၽိတ်းၵႂၢမ်းလၢတ်ႈၼႆၶႃႈဝႃႈၼေႃႈ။ ထွမ်ႇလီလီၵၼ်ၼေႃႈ။ လၢတ်ႈၽိတ်းလႆႈယူႇ ၵႂၢမ်းၵူၼ်းၼႆႉ ၵူၺ်းၵႃႈ ယႃႇပေၽိတ်းၵႂၢမ်းလၢတ်ႈၼႆၶႃႈဝႃႈၼေႃႈ။ ယဝ်ႉၵေႃႈ ၵူၼ်းႁဝ်းၼႆႉ လူမ်ႉလူင်းလႆႈၼႆဝႃႈ ၵူၺ်းၵႃႈ ယႃႇပေၶုပ်ႉၶဝ်ႇႁေလႄႈ ၵဝ်ၵၢၼ်ႉယဝ်ႉၼႆ ယႃႇပေလၢတ်ႈလႃးလႃး ယႃႇပေႁဵတ်းလႃးလႃးၼႆဝႃႈၼေႃႈ။ လူမ်ႉလူင်းလႆႈယူႇ ၵူၼ်းႁဝ်းၼႆႉ ပေႃးၶႂ်ႈလူမ်ႉ ပွႆႇမၼ်း မၼ်းတေလူမ်ႉၵေႃႈ တိူင်းမၼ်းလူမ်ႉ။ ၵူၺ်းၵႃႈ ယႃႇပေတင်ႈဢူၵ်းတင်ႈၸႂ်လႄႈ ၶုပ်ႉၶဝ်ႇ ၼွမ်းတူဝ်ၶိင်းဝႃႈ ၵဝ်ၼႆႉၵၢၼ်ႉယဝ်ႉၼႆ ယႃႇပေႁဵတ်းလႃးလႃးၼႆၶႃႈၼေႃႈ။ ယဝ်ႉၵေႃႈ ၵူၼ်းႁဝ်းၼႆႉ သွၵ်ႈႁႃၸိုဝ်ႈသဵင်လႆႈယူႇ ၵူၺ်းၵႃႈ ယႃႇပေလၵ်ႉဢဝ်ၸိုဝ်ႈသဵင်ပိူၼ်ႈၼႆၶႃႈဝႃႈၼေႃႈ။ သွၵ်ႈႁႃၸိုဝ်ႈသဵင်ႁဝ်းၵူၺ်းၼႆ သွၵ်ႈလႆႈယူႇ ၵူၺ်းၵႃႈ ယႃႇပေၵႂႃႇလၵ်ႉဢဝ်ၸိုဝ်ႈသဵင်ပိူၼ်ႈၼႆၶႃႈၼေႃႈ။ ၵေႃႈ ပေႃႈမႄႈပီႈၼွင်ႉႁဝ်း ၵေႃႈ ပိူၼ်ႈပဵၼ်လွၵ်းလၢႆးပၢႆးဝူၼ်ႉၼႆၵေႃႈ ဝူၼ်ႉဢဝ်ၶွင်မၼ်းၶႃႈၼေႃႈ။ သိၼ်သႄႇၵေႃႈ တေဢမ်ႇသပ်းလႅင်းၼႂ်းလၢႆးၵၢၼ် မၼ်းတေယၢဝ်းၵႂႃႇ။ ယဝ်ႉၵေႃႈ ၵူၼ်းႁဝ်းၼႆႉ တူၵ်းတႅမ်ႇလႆႈၼႆဝႃႈ တူၵ်းတႅမ်ႇလႆႈ ၵူၺ်းၵႃႈ ယႃႇပေမိူၵ်ႈၼႆဝႃႈ ယႃႇပေမိူၵ်ႈ။ ၵူၼ်းႁဝ်းၼႆႉ ၶႂ်ႈတူၵ်းတူၵ်း ၶႂ်ႈတႅမ်ႇတႅမ်ႇ ၵူၺ်းယႃႇပေမိူၵ်ႈၼႆၶႃႈဝႃႈၼေႃႈ ၼႃႇ။ ယဝ်ႉၵေႃႈ ၵူၼ်းႁဝ်းၼႆႉ ႁဵတ်းႁႂ်ႈပျေႃႇလႆႈၼႆဝႃႈ ႁဵတ်းႁႂ်ႈပျေႃႇလႆႈ။ ၵူၺ်းၵႃႈ ယႃႇပေၵၢင်ၵၢင်မဝ်းမဝ်း ၸွမ်းမၼ်းၼႃႇၽႅဝ် ဢၼ်တၢင်းပျေႃႇၼၼ်ႉၼႆၶႃႈဝႃႈၼေႃႈ။ ပျေႃႇၼႆႉပျေႃႇလႆႈ ၵူၺ်းၵႃႈ ယႃႇပေၵၢင်မဝ်းၸွမ်းမၼ်းၼႃႇၽႅဝ် ၸူၼ်ပေႃး လိုမ်းဝၼ်းလိုမ်းၶိုၼ်းၼႆ ယႃႇပေႁဵတ်းၼႆၼေႃႈ။ ယဝ်ႉၵေႃႈ ၵူၼ်းႁဝ်းၼႆႉ ဝူၼ်ႉလႆႈၼႆဝႃႈၼေႃႈ။ ဝူၼ်ႉလႆႈ ဝူၼ်ႉသင်ၵေႃႈဝူၼ်ႉလႆႈ ၵူၺ်းၵႃႈ ယႃႇပေၼႃႈဝၢႆးလင်လွၵ်ႇၼႆၶႃႈဝႃႈၼေႃႈ။ ယႃႇပေႁဵတ်းၵႅင်ႈ ယႃႇပေႁဵတ်းၵႅင်ႈႁႂ်ႈလႆႈႁဵတ်းဢဝ်။ ဝူၼ်ႉလႆႈ ၶႂ်ႈဝူၼ်ႉသင်ၵေႃႈ ၵူၺ်းၵႃႈ ယႃႇပေႁဵတ်းၵႅင်ႈႁႂ်ႈလႆႈႁဵတ်းဢဝ်။ မိူၼ်ဝႃႈ ယဵပ်ႇၼမ်ႉႁူးၸဝ်ႈၵဝ်ႇႁႂ်ႈလႆႈႁဵတ်းၼႃႇ ႁဵတ်းၵႅင်ႈႁဵတ်းဢဝ်။ ပိူၼ်ႈဝႃႈ ပၢၵ်ႇဝၢၼ် ပၢၵ်ႇဝၢၼ်ၵူၼ်းသူမ်ႈ ပၢၵ်ႇဢူၼ်ႈ ၸုတ်ႉၸုတ်ႉၸုတ်ႉ ၼႆၶႃႈၼေႃႈ။ ၸွမ်းၼႆ ယႃႇပေႁဵတ်းၸိူင်ႉၼၼ် ၼႆၶႃႈဝႃႈၼေႃႈ။ ယဝ်ႉၵေႃႈ ပဵၼ်ႁဵတ်းတူဝ်ၶိင်းၼႆႉ မိူၼ်ၼင်ႇလုၵ်ႈဢွၼ်ႇလႆႈယူႇ၊ ၵူၺ်းၵႃႈ ယႃႇပေၼႃႇၼႃႇၽႅဝ် ၼႆဝႃႈ။ ယႃႇပေၼႃႇၼႃႇၽႅဝ် မိူၼ်ၸိူင်ႉဝႃႈ တူဝ်ယႂ်ႇ ႁဵတ်းလုၵ်ႈဢွၼ်ႇ ႁဵတ်းမိူၼ်ၵူၼ်းယွင်ႇၵူၼ်းဝႃႈၵၼ် ၼႃႇၼႃႇၽႅဝ်၊ ယႃႇပေလိူဝ်ၼႃႇၽႅဝ်၊ လဵၼ်ႈလႆႈယႃႇလုၼ်ႈ ဢၼ်ပိူၼ်ႈဝႃႈၼၼ်ႉၶႃႈၼႃႇၼေႃႈ။ ၵမ်းၼႆႉ ႁဝ်းသမ်ႉဝႃႈႁိုဝ်ထႅင်ႈၼႆ ၵူၼ်းႁဝ်းၼႆႉဝႃႈ ၵတ်းယဵၼ်တူဝ်ၸႂ်ၵေႃႈ ၼၼ်ႉလႆႈယူႇ၊ ပိူၼ်ႈႁွင်ႉဝႃႈ ရူဝ်ႇမႅၼ်ႇတိၵ်ႉ ဢၼ်ဝႃႈၼၼ်ႉလႆႈယူႇ ၼႆဝႃႈၼေႃႈ။ ၵူၺ်းၵႃႈ ယႃႇပေပွႆႇတူဝ်လိုမ်းၶိင်းၼႃႇပူၼ်ႉၽႅဝ် ၼႆဝႃႈ၊ ယႃႇပေပွႆႇတူဝ်လိုမ်းၶိင်းၼႃႇပူၼ်ႉတီႈ ၼႆဝႃႈၼေႃႈ။ မိူၼ်ဝႃႈ ပဵၼ်သင် ၼႂ်းၵမ်ႇၽႃႇၼႆႉ မီးၽႂ်မီးသူလႄႈ ႁဝ်းၼႆႉၵေႃႈ ပေႃးဢၼ်ၼႆႉ ယႃႇပေလိုမ်းတူဝ်လိုမ်းၶိင်းၼႆလႄႈ ဢဝ်တီႈၵႂၢမ်းဝႃႈ ပေႃး ဢၼ်ၼၼ်ႉၼႆႉ သိုပ်ႇၶၢဝ်းယၢဝ်းၵႂႃႇ ၼႆဝႃႈၼေႃႈ။ ယဝ်ႉၵေႃႈ ၵူၼ်းႁဝ်းၼႆႉ ၸႂ်လမ်လႆႈၼႃႇ၊ ၸႂ်လမ်လႆႈၵူႈၵေႃႉ ပေႃးဢမ်ႇပဵၼ်ရႁၼ်းတႃႇ။ ပေႃးၼၼ် ၵူၼ်းႁဝ်းၼႆႉ ၸႂ်လမ်လႆႈ၊ ၵူၺ်းၵႃႈ ယႃႇပေၵႂႃႇ ယႃႉႁင်းတေႃႇႁင်းတႅၼ် ယႃႇပေၵႂႃႇၸုတ်ႇၸီႈ ယႃႇပေၵႂႃႇသဵပ်ႇၸီႈ ၼႆၶႃႈဝႃႈၼေႃႈ။ ဢၼ်ၼၼ်ႉမၼ်းၼေႃႈ ယႃႇပေၵႂႃႇ မီးၼၼ်ႉ ယႃႇပေၵႂႃႇဝႃႈ မီးၼၼ်ႉ ယႃႇပေၵႂႃႇသွၵ်ႈၵႂႃႇႁႃ မီးၼၼ်ႉ ယႃႇပေၵႂႃႇပၼ်ႈၼမ်ႉႁႂ်ႈပဵၼ်တူဝ်ၼႆ ယႃႇႁဵတ်း။ ၸႂ်လမ်တႄႉ ၸႂ်လမ်လႆႈ ၵူၺ်းၵႃႈ ဢၼ်မီးယႃႇပေလၢတ်ႈ ဢၼ်မီးယႃႇပေႁဵတ်း ၼႆၶႃႈၼေႃႈ။ ၼႂ်း 10 ႁူဝ်ၶေႃႈၼႆႉ ဢၼ်ႁဝ်းသိၼ်သႄႇလၢတ်ႈမႃးၼႆႉ ၼႆၵေႃႈ တွင်းသႂ်ႇၸႂ်ၽႂ်မၼ်းၼေႃႈ။ မိူဝ်ႈၼႆႉ ႁဝ်းသိၼ်သႄႇၵေႃႈ ဢဝ်ၶၢဝ်ႇငၢဝ်းလီမႃးတွၼ်ႈပေႃႈမႄႈပီႈၼွင်ႉၶဝ်ဝႃႈ ဢၼ်သိုပ်ႇၼႆႉၵႂႃႇ ၼႆၵေႃႈ တေမီးလၢႆးၵၢၼ်ပရၸမ်ပီ ၶိုၼ်ႈမႃး ၵူႈဝၼ်း ၵူႈဝၼ်းၼႆၼေႃႈ။ ၵေႃႈ ပေႃႈမႄႈပီႈၼွင်ႉႁဝ်းၶဝ် ပႂ်ႉထွမ်ႇငိၼ်းၵၼ်ၼႆၶႃႈၼေႃႈ။ လီသေလၢႆ ပေႃးဝႃႈ ၽႂ်ဢမ်ႇလႆႈထွမ်ႇငိၼ်းၼႆၵေႃႈ တေပဵၼ်လီသေလၢႆၼႆၶႃႈၵႃႈ။ ဢဝ်လႃႉ ယွၼ်းမႂ်ႇသုင်ၵၼ်ၼႆၶႃႈ။ ယွၼ်းမႂ်ႇသုင် ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵေႃႉၶႃႈ။ မႂ်ႇသုင်ၶႃႈ။ မိူဝ်ႈၽုၵ်ႈထူပ်းၵၼ် ၶၢဝ်းယၢမ်းလႂ် တီႈ 8 မူင်းထႅင်ႈၶႃႈၼေႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ၵမ်းၼႆႉၵေႃႈ သိုပ်ႇ ဢၼ်တီႈပီႈၼွင်ႉၶႂ်ႈထၢမ်ၵေႃႈ ထၢမ်ၶဝ်ႈမႃးလႆႈၶႃႈ။ ၵူၺ်းၵႃႈ ၵွၼ်ႇမိူဝ်ႈတေထၢမ် ႁႂ်ႈၵူတ်းသျႄးဢွၼ်တၢင်းၶႃႈၼေႃႈ။ သျႄးသၢမ်သျႄးယဝ်ႉၶႃႈ။ ယိၼ်းၸူမ်းၼမ်ၼမ်ၶႃႈ။ သျႄးသၢမ်သျႄးၼေႃႈ။ 39 ၵိူတ်ႇဝၼ်းၽတ်းၼေႃႈ၊ ၵိူတ်ႇဝၼ်းၽတ်း 39။ ၵိူတ်ႇတူဝ်ၸဵတ်း ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း ၼႃႇ။ ၵူၼ်းဝၼ်းၽတ်း ဢသၢၵ်ႈ 37 ၼႆႉ လီ လၢပ်ႈၵေႃႈလီ ၵႂႃႇတၢင်းလႂ်ၵေႃႈလွတ်ႈၽေး ယူႇတီႈလႂ်ၵေႃႈ ၸႂ်ၵျေႃႇ တူဝ်ၵျေႃႇၶႃႈ ၼႃႇ။ ၼႂ်းဢသၢၵ်ႈ 39 ၵူၺ်းၵႃႈ တႅမ်ႈသွင်ၶေႃႈ ဢႃႇယု 39 ဢမ်ႇၼၼ်ၵေႃႈ 40 ၼႆၶႃႈၼေႃႈ။ လုင်းသြႃႇၵေႃႈ တေလၢတ်ႈ 2 ပီ။ 39 ၼႆႉ ၵျူဝ်ႇၵေႃႈလီ လၢပ်ႈၵေႃႈလီ ၵၢၼ်ငၢၼ်းၵေႃႈလီ တူဝ်ၵျေႃႇ ၸႂ်ၵျေႃႇ လၢပ်ႈၵေႃႈႁႅင်း။ ပေႃးဢသၢၵ်ႈ 40 ၼႃႇ ၵူၼ်းဝၼ်းၽတ်း ပေႃးဢသၢၵ်ႈ 40 တေမီးတၢင်းမႆႈၼမ် တေမီးတၢင်းသုၵ်ႉၸႂ်ၼမ် တေမီးပျႃႇသၼႃႇၼမ် လႆႈဝႆႉသတိၽေး ဢၼ်ၵိုင်ႉၵၢင်ႉ လူတ်ႉလူမ်ႉ လူတ်ႉပိၼ်ႈ လူတ်ႉတမ် ၵႃးလူမ်ႉ ၵႃးပိၼ်ႈ ၵႃးတမ် ႁဝ်းတမ်ပိူၼ်ႈ ပိူၼ်ႈတမ်ႁဝ်း ဢမ်ႇၼၼ်ၵေႃႈ ႁဝ်းႁေႃႈၵႂႃႇတမ်ၵေႃႉလဵဝ်လႂ် ဢမ်ႇၼၼ်ၵေႃႈ ၸွတ်ႇဝႆႉၸွမ်းၶၢင်ႈတၢင်း ပိူၼ်ႈမႃးတမ်လႂ် ၸိူဝ်းၼႆႉ ပဵၼ်လႆႈၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးဢႃႇယု 40 ၼႆ ႁႂ်ႈလႆႈဢဝ်သွၵ်းတိၼ်ၼိုင်ႈၵူႈ ၵူၼ်ၼိုင်ႈၽိုၼ် သိူဝ်ႈၼိုင်ႈၽိုၼ် ၵႂႃႇပႅတ်ႈလွင်ႈၼမ်ႉႁေ ၸင်ႇၵွႆႈပူၼ်ႉၶေႃႉၶႃႈၼေႃႈ။ မီးၸိူင်ႉၼႆၶႃႈ။ မႂ်ႇသုင်ၶႃႈ။ ပေႃးဝႃႈတေထၢမ်မႃးၼႆၼႃႇ လုင်းသြႃႇတေတူၺ်းဝႃႈ ၸွင်ႇသျႄး ဢမ်ႇသျႄးၼႆ။ ပေႃးပႆႇသျႄးၵေႃႈ လုင်းသြႃႇပႆႇတူၺ်း ပႆႇတၢင်ႇပၼ် ၵေႃႈဝႃႈ ပီႈၼွင်ႉၼမ် ၼမ် ၵူၼ်းၼမ် ၶဝ်ႈမႃးတင်းၼမ်လႄႈ ဢၼ်ၼႃႇၵေႃႈ ဢၼ်သျႄးၶႃႈၼေႃႈ။ ပွင်ႇၸႂ်ပၼ် ပွင်ႇၸႂ်ပၼ်ၵၼ်ၶႃႈၼေႃႈ။ ၸႂ်ႈၶႃႈၼေႃႈ။ ပွင်ႇၸႂ်ပၼ်ၵၼ်ၼႆ ၸႂ်ႈၶႃႈၼေႃႈ။ သျႄးယဝ်ႉၶႃႈ။ သျႄးယဝ်ႉၶႃႈ။ ဝၼ်းၽတ်းၼင်ႇၵဝ်ႇၶႃႈ။ ဢေႃႈ ဢၼ်ႁႃဝၼ်းၼၼ်ႉႁၼ်ၶႃႈ ၵိုတ်းၵၼ်ၼႆႉ ဝၼ်းၽတ်း ဢသၢၵ်ႈ 51 ၶႃႈၼေႃႈ။ 48 49 50 51 ၵိုတ်းသၢမ် ၼိုင်ႈ သွင် သၢမ်။ ၵူၼ်းဝၼ်းၽတ်း ဢသၢၵ်ႈ 51 ၼႆႉ ထၢမ်ဝႃႈ ႁဵတ်းၵၢၼ်သင်တေလီၼႆၼႃႇ။ ပေႃးဝႃႈ ၸူဝ်ႈႁဝ်းၼၼ်ႉ ၵႂႃႇယူႇသႂ်ႇၼႂ်းဝၼ်းသုၵ်းၶႃႈ။ ဝၼ်းသုၵ်း သမ်ႉပဵၼ်ထၢတ်ႈၼမ်ႉ။ ပေႃးၸိူင်ႉၼၼ် သင်ဝႃႈ ၶၢႆတၢင်းၶၢႆ ဢၼ်ပဵၼ်ၼမ်ႉၼႃႇ တေၶၢႆလီၶႃႈ။ ၶၢႆတၢင်းၵိၼ်တၢင်းယမ်ႉၶႃႈ။ ပေႃးဝႃႈတူဝ်ႁူၵ်းၼႆႉ ပေႃးဝႃႈဢႃႁၢၼ်ၵၢၼ်ၵိၼ် လွင်ႈၵိၼ်လွင်ႈယမ်ႉ လွင်ႈဢႃႁၢၼ်ၵၢၼ်ၵိၼ်ၵူႈမဵဝ်း ပဵၼ်ၶဝ်ႈပဵၼ်ၽၵ်း ပဵၼ်ၼမ်ႉ ပဵၼ်မၢၵ်ႇမႆႉမၢၵ်ႇတွၵ်ႇ ၵေႃႈပဵၼ်တၢင်းၵိၼ်ၵူႈမဵဝ်းၶႃႈၼေႃႈ။ တၢင်းၵိၼ်တၢင်းယမ်ႉၼၼ်ႉ လီၵူႈမဵဝ်းၶႃႈ။ ၸူဝ်ႈၵေႃႈလီၶႃႈဢေႃႈ။ ဢသၢၵ်ႈ 51 ၼႆႉ ၸူဝ်ႈလီၶႃႈ။ သျႄးယဝ်ႉၶႃႈ။ เกิดวันเสาร์ อายุ 56 ၶႃႈၼႃႇ 56။ ၵူတ်းတူဝ်ပႅတ်ႇ ၵူတ်းတူဝ်ပႅတ်ႇ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း ပႅတ်ႇ။ ၵူၼ်းဝၼ်းသဝ် ဢသၢၵ်ႈ 56 ၵေႃႈဝႃႈ လၢပ်ႈဢမ်ႇမီးၶႃႈ လၢပ်ႈဢမ်ႇႁႅင်း။ ပေႃးၶႂ်ႈလၢပ်ႈႁႅင်း လူဝ်ႇလႆႈလူလိၵ်ႈ လိၵ်ႈတြႃးၵေႃႈလႆႈ လိၵ်ႈၵႂၢမ်းဝႆႈၽြႃးၵေႃႈလႆႈ ထမ်ႇမၸၵ်ႉၵျႃႇၵေႃႈလႆႈ ၸိၼ်ႇတႃႇမုၼိၵေႃႈလႆႈ သုၵ်ႈသီႇလၶၢၼ်းၵေႃႈလႆႈ လူ 10 ပပ်ႉၶႃႈ။ တႅမ်ႈၸိုဝ်ႈသေ ဢဝ်ၵႂႃႇလူၵျွင်း 10 ပပ်ႉၶႃႈၼေႃႈ။ ၸင်ႇၵွႆႈမီးလၢပ်ႈၶႃႈ။ ယဝ်ႉတၢင်ႇသွမ်းတေႃႇဢသၢၵ်ႈၸေႈၸွမ်းၶႃႈၼေႃႈ။ ၸင်ႇၵွႆႈလၢပ်ႈလီၶႃႈ။ ၵူၼ်းဝၼ်းသဝ် ဢသၢၵ်ႈ 56 ၶႃႈၼေႃႈ။ ႁႂ်ႈႁဵတ်းသွင်မဵဝ်းၼႆၶႃႈ။ ဢသၢၵ်ႈ 39 ဝၼ်းၽတ်းၶႃႈၼေႃႈ။ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း။ ၵူၼ်းဝၼ်းၽတ်း ဢသၢၵ်ႈ 39 ၼၼ်ႉ ပီၼႆႉ လီၵူႈမဵဝ်းၶႃႈ လီၵူႈလွင်ႈ။ ၵျူဝ်ႇၵေႃႈလီ လၢပ်ႈၵေႃႈလီ ၵၢၼ်ငၢၼ်းၵေႃႈလီ ၸိုဝ်ႈသဵင်ၵေႃႈလီ ၵူၼ်းႁၵ်ႉၵေႃႈၼမ်။ ပေႃးထၢမ်ဝႃႈ လၢပ်ႈမီးတၢင်းလႂ်ၼႆ လၢပ်ႈၼႆႉ မီးတၢင်းၸၢၼ်းၶႃႈ ၵႂႃႇတၢင်းၸၢၼ်း ၵႂႃႇတၢင်းၸၢၼ်းၶႃႈၼေႃႈ။ လၢပ်ႈလီတင်းပီၶႃႈၼေႃႈ။ သျႄးယဝ်ႉၶႃႈ ၵူၼ်း ၵူၼ်းဝၼ်းၸၼေႇ ဢသၢၵ်ႈ 37 ၼႆႉၼႃႇ။ ၼိုင်ႈ သွင် သၢမ် သီႇ ႁႃႈ။ ၵူၼ်းဝၼ်းၸၼေႇ ဢသၢၵ်ႈ 37 ၼႆႉ ပီၼႆႉၼႆႉ တၢင်းမႆႈၼမ် တၢင်းသုၵ်ႉသၵ်ႉၸႂ်ၵေႃႈၼမ် ပျႃႉသၼႃႇၵေႃႈၼမ် ၼႃႈႁိူၼ်းၵေႃႈသုၵ်ႉသၵ်ႉ ၼႃႈၵၢၼ်ၵေႃႈဢမ်ႇၸႂ်ႈ ၼႃႈၵၢၼ်ၵေႃႈလႆႈၶၢႆႉလႆႈပၢႆႈ တီႈယူႇၵေႃႈလႆႈၶၢႆႉ။ ပီၼႆႉၼႆႉ ပွင်ႇဝႃႈ သုၵ်ႉသၵ်ႉတင်းပီ ယၢပ်ႇႁိူဝ်ႉတင်းပီၶႃႈ။ ယဝ်ႉၵေႃႈ မီးၵူၼ်းၵျၢမ်ႇဢမ်ႇလီၵေႃႈမီး ႁိူၼ်းၵေႃႈ ပေႃးပဵၼ်ၵူၼ်းယူႇမိူင်းထႆးၵေႃႈ လႆႈၶၢႆႉၶႃႈ၊ တီႈယူႇၵေႃႈ လႆႈၶၢႆႉၶႃႈၼေႃႈ။ ဢၼ်ၼႆႉ ဢမ်ႇလီၶႃႈ၊ လူႇၽႆးဢသၢၵ်ႈၸေႈႁေၶႃႈၼႃႈ။ ယဝ်ႉၵေႃႈ ၼမ်ႇပၢတ်ႈၽူင်း မၢႆၽူင်း 062 278 7122 ဢမ်ႇလီၶႃႈ။ ဢၼ်ၼႆႉ ႁႃမႂ်ႇၶႃႈၼႃႈ၊ ႁႃမႂ်ႇၶႃႈ။ ၵူၼ်းၵေႃႉၼႆႉ ထၢမ်ဝႃႈ တေမႄးၵျူဝ်ႇလႆႈလိူၼ်လႂ်ၼႆ ပေႃးလိူၼ်ၸဵင်မႂ်ႇၼႆ မႄးလႆႈၶႃႈၼေႃႈ၊ လိူၼ်ၸဵင်မႂ်ႇ လိူၼ်ၸဵင်မႂ်ႇလႆႈၶႃႈ။ သျႄးယဝ်ႉ ဢႃႇယု 40 เกิดวันเสาร์ ၶႃႈၼေႃႈ။ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း ပႅတ်ႇ။ ၵွပ်ႈပိူဝ်ႈဝႃႈ ဢႃႇယု 40 လႄႈ ပီၼႆႉ လၢပ်ႈဢမ်ႇမီးၶႃႈ။ ပေႃးၶႂ်ႈလၢပ်ႈလီ ပေႃးၶႂ်ႈလၢပ်ႈႁႅင်း တၢင်ႇသွမ်းတေႃႇသၢၵ်ႈၸေႈၶႃႈၼေႃႈ။ ယဝ်ႉၵေႃႈ လူႇလိၵ်ႈ 10 ပပ်ႉၶႃႈ။ ၵႂၢမ်းဝႆႈၽြႃးၵေႃႈလႆႈ ထမ်ႇမၸၵ်ႉၵျႃႇၵေႃႈလႆႈ ၸိၼ်ႇတႃႇမုၼိၵေႃႈလႆႈ သုၵ်ႈသီႇလၶၢၼ်းၵေႃႈလႆႈၶႃႈၼေႃႈ 10 ပပ်ႉၶႃႈ။ လေႃးၵၽေႇဝူတ်ႈၼႆႉၵေႃႈလႆႈၶႃႈ။ တႅမ်ႈၸိုဝ်ႈသႂ်ႇယဝ်ႉၵေႃႈ လူႇၶႃႈၼႃႈ။ သျႄးယဝ်ႉၶႃႈ။ ၵူၼ်းဝၼ်းၸၼ် ဢသၢၵ်ႈ 19 ၶႃႈၼေႃႈ။ 8 2 16 မီး 3 ၼိုင်ႈ သွင် သၢမ်။ ၵူၼ်းဝၼ်းၸၼ် ဢသၢၵ်ႈ 19 ပီၼႆႉ ၵျူဝ်ႇၵေႃႈလီ လၢပ်ႈၵေႃႈလီ။ ပီၼႆႉၼႆႉ တေလႆႈငိုၼ်းၼမ်။ ပေႃးဝႃႈတေသိုဝ်ႉၵႃးၼႆၼႃႇ ပီၼႆႉလႆႈသိုဝ်ႉတႄႉတႄႉၶႃႈ။ ပီၼႆႉတေလႆႈသိုဝ်ႉၵႃးၶႃႈ။ သျႄးယဝ်ႉၶႃႈ ယိၼ်းၸူမ်းယဝ်ႉၶႃႈၼႃႇ။ သျႄးပၼ်လၢႆလၢႆၶႃႈ။ ဢေႃႈ ယိၼ်းၸူမ်းၶႃႈ။ ၵေႃႈ ပေႃးတေထၢမ်ၼႆ ႁႂ်ႈၵူတ်းသျႄး ဢွၼ်တၢင်းၵွႆႈထၢမ်ၶႃႈၼႃႇ။ ၵူတ်းသျႄးယဝ်ႉၶႃႈ။ ဢႃႇယု 38 ၵိူတ်ႇဝၼ်းသုၵ်းၼႃႇၶႃႈၼေႃႈ။ ဢႃႇယု 38 ၵိူတ်ႇဝၼ်းသုၵ်း။ မီးႁူၵ်းၶႃႈၼေႃႈ။ မီးႁူၵ်းၵေႃႈ ၼိုင်ႈ သွင် သၢမ် သီႇ ႁႃႈ ႁူၵ်း။ ၵူၼ်းဝၼ်းသုၵ်းၼႃႇ ၵူၼ်းဝၼ်းသုၵ်း ဢသၢၵ်ႈ 38 ၼႃႇၶႃႈၼႃႇ။ ပီၼႆႉၼႆႉ ဢမ်ႇလီၶႃႈ ဢမ်ႇလီၶႃႈ။ ပီၼႆႉၼႆႉ တေမီးလွင်ႈလူႉလွင်ႈသုမ်း ႁႄႉမဵဝ်းမဵဝ်းၶႃႈ။ ထူင်ငိုၼ်းႁၢႆၼႃႇ ထူင်ငိုၼ်းႁၢႆ ၽူင်းႁၢႆ ၶႅပ်းတိၼ်ႁၢႆ ၸွင်ႈႁၢႆ ၼႃႇလီႇႁၢႆ ဢမ်ႇၼၼ်ၵေႃႈ ၶူဝ်းလဵင်းႁႄႉမဵဝ်းမဵဝ်းႁၢႆ မီးၵိင်းၶူဝ်းႁၢႆၶႃႈ။ ပေႃးဝႃႈဢမ်ႇၶႂ်ႈႁႂ်ႈႁၢႆၼႆၵေႃႈ ႁႂ်ႈဢဝ်ၵူၼ်ၽိုၼ်ၼိုင်ႈ သိူဝ်ႈၽိုၼ်ၼိုင်ႈ ၶႅပ်းတိၼ်ၵူႈၼိုင်ႈ ၵႂႃႇလွင်ႈၼမ်ႉပႅတ်ႈ ၵေႃႈတေပူၼ်ႉၶေႃႉၶႃႈ။ ၶေႃႉၼႂ်းပီၼႆႉ မီးယူႇ 10 မဵဝ်းၶႃႈၼေႃႈ၊ မီးယူႇ 10 မဵဝ်း။ ၼွၼ်းဢမ်ႇလပ်း ၸႂ်မႆႈ ၸႂ်သုၵ်ႉသၵ်ႉ ၸၢင်ႈၺႃးၽေးၵိုင်ႉၵၢင်ႉ လူတ်ႉလူမ်ႉ ၸၢင်ႈၽိတ်းၵၼ် ၶူဝ်းလဵင်းႁၢႆ ဢမ်ႇယူႇလီ ပီႈၼွင်ႉဢမ်ႇထုၵ်ႇၵၼ် ၺႃးလၢၵ်ႇလၢၵ်ႇလၢႆးလၢႆး ဢမ်ႇၼၼ်ၵေႃႈ မီးၶူဝ်းပိူၼ်ႈမႃးၽၢၵ်ႇဝႆႉၼႂ်းႁိူၼ်း ပိၵ်ႉလၢပ်ႈၶႃႈ။ ၼႆႉပဵၼ် 10 မဵဝ်းၼႃႇၶႃႈ။ ၼႂ်းလႄႈသတိၶႃႈၼႃႇ။ သျႄးယဝ်ႉၶႃႈ ၵူၼ်းဝၼ်းသုၵ်း 35 ၶႃႈၼေႃႈ၊ 35 ၼိုင်ႈ သွင် သၢမ်။ ၵူၼ်းဝၼ်းသုၵ်း ဢသၢၵ်ႈ 35 ၵေႃႉၼႆႉ ၵျူဝ်ႇလီၶႃႈဢေႃႈ။ ပီၼႆႉ ၵျူဝ်ႇၵေႃႈလီ လၢပ်ႈၵေႃႈလီ လႆႈငိုၼ်းလီ မီးၵေႃႉႁၵ်ႉလီၶႃႈ။ ၵႂႃႇတၢင်းလႂ်ၵေႃႈ လွတ်ႈၽေးၶႃႈ၊ ၵႂႃႇၵေႃႈလွတ်ႈၽေး မႃးၵေႃႈလွတ်ႈၽေး၊ ၵႂႃႇလီမႃးလွတ်ႈ ၵႂႃႇႁွတ်ႈမႃးထိုင် ၽေးၵၢင်ယၢၼ်ၵၢင်ၶႃႈ။ သျႄးယဝ်ႉၶႃႈ 094 9915 957 ၼႃႇ။ လီၶႃႈ လီၵူႈတူဝ်ၶႃႈ။ သျႄးယဝ်ႉၶႃႈ ဝၼ်းသုၵ်း ဢႃႇယု 43 ၼႃႇၶႃႈၼေႃႈ။ ၼိုင်ႈ သွင် သၢမ်။ ၵူၼ်းဝၼ်းသုၵ်း ဢသၢၵ်ႈ 43 ပီၼႆႉ ၵျူဝ်ႇၵေႃႈလီ လၢပ်ႈၵေႃႈလီ ၵႂႃႇတၢင်းလႂ်ၵေႃႈ ဢမ်ႇမီးၽေးၶႃႈၼႃႇ။ သျႄးယဝ်ႉၶႃႈ ဢႃႇယု 21 ၵိူတ်ႇဝၼ်းပုတ်ႉၼႃႇၶႃႈၼေႃႈ။ ၵိူတ်ႇဝၼ်းပုတ်ႉ ဢသၢၵ်ႈ 21 8 2 16 မီးတူဝ်သီႇ ၼိုင်ႈ သွင် သၢမ် သီႇ။ ပီၼႆႉတၢင်း ပီၵၼ်ႇတေႃးၶႃႈ ပီၼႆႉတၢင်းပဵၼ်မီးတီႈတွင်ႉၶႃႈ။ တေပဵၼ်ၶူမ်းတီႈတွင်ႉ ပဵၼ်တွင်ႉၸဵပ်း တွင်ႉၵႅၼ်ႇ တွင်ႉၼွင်ႇ တွင်ႉၵႂႃႇ ယေႃးၵႃႇၸဵပ်း တေမီးတီႈတွင်ႉ။ ၵွပ်ႈပိူဝ်ႈၸိူင်ႉၼၼ် တေၵိၼ်သင်ၵေႃႈ ႁႂ်ႈသတိလီလီၶႃႈၼေႃႈ။ ပေႃးဝႃႈယေႃးၵႃႇတေမီးတီႈတွင်ႉၶႃႈ ပီၼႆႉၶႃႈ။ ယဝ်ႉၵေႃႈ ပေႃးၶႂ်ႈႁႂ်ႈပူၼ်ႉလွင်ႈသုၵ်ႉၸႂ် ပေႃးၶႂ်ႈပူၼ်ႉလွင်ႈသုၵ်ႉၸႂ် ၵူႈမဵဝ်းမဵဝ်းၵေႃႈ တဵၵ်းၶမ်းၽြႃးဢသၢၵ်ႈၸေႈ ပွႆႇပႃဢသၢၵ်ႈၸေႈ ႁဵတ်းၶဝ်ႈယႂ်ႇၵူႈလူႇၼႆၶႃႈ။ ႁဵတ်းသၢမ်မဵဝ်းၶႃႈ။ ယိၼ်းၸူမ်းၶႃႈ ဝႃႈဢႃးၵူဝ်း ပေႃႈသြႃႇၶူးမိူင်းလီ တူၺ်းပၼ်ၼႆႉၼိုင်ႈၶႃႈ။ ယိၼ်းၸူမ်းၶႃႈ။ ၵူၺ်းၵႃႈ လုင်းသြႃႇလႆႈလၢတ်ႈဝႆႉ ဢွၼ်တၢင်းၶႃႈ မိူဝ်ႈၵီႈၼႃႇ။ လုင်းသြႃႇၶိုၼ်းယွၼ်းလၢတ်ႈထႅင်ႈၵမ်းၶႃႈၼႃႇ။ ယွၼ်းၵရုၼႃႇ မဵတ်ႉတႃႇ ၵရုၼႃႇ မိူၼ်ၵၼ်ၶႃႈ။ ယွၼ်းဢႃးၵူဝ်းသူၸဝ်ႈ မိူၼ်ၵၼ်ၶႃႈ။ ၵူတ်းသျႄးပၼ်လၢႆးၵၢၼ်ၸိၼ်းသႄႁဝ်းၶႃႈ။ ပေႃးဝႃႈ လုင်းသြႃႇမိူင်းလီၵေႃႈ ယူႇၸွမ်းၸိၼ်းသႄၼႃႇၶႃႈ၊ ၸိၼ်းသႄၵေႃႈ ယူႇၸွမ်းလုင်းသြႃႇမိူင်းလီၼႆႉ ႁဝ်းသွင်ၵေႃႉ ပဵၼ်ဢၼ်လဵဝ်ၵၼ်ၶႃႈ။ ပေႃးဝႃႈ သူၸဝ်ႈၵူတ်းသျႄးၼႆၵေႃႈ လႆႈၽွၼ်းလီတင်းသွင်ၽၢႆႇၶႃႈ။ သူၸဝ်ႈၵေႃႈလႆႈ ႁဝ်းၶႃႈၵေႃႈလႆႈ။ ၵွပ်ႈပိူဝ်ႈၸိူင်ႉၼၼ် မိူဝ်ႈသူၸဝ်ႈတေထၢမ် ယွၼ်းၵူတ်းသျႄးဢွၼ်တၢင်းၶႃႈၼေႃႈ။ သျႄးယဝ်ႉ ၶႂ်ႈထၢမ်ၶႃႈ။ သျႄးယဝ်ႉၶႃႈ 0993501477 ၼႃႇ။ မၼ်းပႃးတူဝ်ငိုၼ်းၶႃႈ ႁႃမႂ်ႇႁႂ်ႈၶႃႈၼႃႇ ႁႃမႂ်ႇၶႃႈ။ ၼၢင်းၼူၼ်းႁွမ် သျႄးယဝ်ႉၶႃႈ ယိၼ်းၸူမ်းၶႃႈ။ တႅမ်ႈၸေးၶႃႈ တႅမ်ႈၸေးၶႃႈ တႅမ်ႈမႂ်ႇၶႃႈၼေႃႈ။ ၼၢင်းၼူၼ်းႁွမ်ၼႆႉ ဢမ်ႇပႃးဝၼ်းၵိူတ်ႇၶႃႈ ဢမ်ႇၸၢင်ႈတူၺ်းၶႃႈၼေႃႈ။ သျႄးယဝ်ႉၶႃႈ တႄႉၸူမ်းမႃးၶႃႈ တေဝႃႈတႅမ်ႈဢႃႇယုလၢႆလၢႆ ဢမ်ႇပႃးဝၼ်းၵိူတ်ႇၶႃႈၼေႃႈ။ မွၵ်ႇၼႂ်းၵႄႈၼႃႇ သျႄးယဝ်ႉ ဢႃႇယု 23 ၵိူတ်ႇဝၼ်းၸၼ်ၼေႃႈ။ ဝၼ်းၸၼ် ဢႃႇယု 23 8 18 8 2 16 မီး 4 4 တင်း 3 မီး 7 1 2 3 4 5 6 7 ပီၼႆႉ လၢပ်ႈလီၶႃႈဢေႃႈ။ ပီၼႆႉ လၢပ်ႈၵေႃႈလီ ၸူဝ်ႈၵေႃႈလီ ၵႂႃႇတၢင်းလႂ်ၵေႃႈ လွတ်ႈၽေးၶႃႈ။ ၵႂႃႇလွတ်ႈၽေး မႃးလွတ်ႈၽေး ႁႃငိုၼ်းၵေႃႈ လႆႈငိုၼ်းလီ ဝႆႉၸႂ်ၵျေႃႇၵျေႃႇ ႁႃငိုၼ်းႁႃၶမ်းၶႃႈ ဢမ်ႇမီးၽေးၶႃႈ။ ၸူဝ်ႈၵေႃႈလီ လၢပ်ႈၵေႃႈလီၶႃႈ ပီၼႆႉ။ သျႄးယဝ်ႉၶႃႈ ဝၼ်းပုတ်ႉ 37 ၼႃႇ 37 လႄႈ တွင်းသၼိတ်ႉ ၵႃႈတူဝ်ႁႃႈ 1 2 3 4 5 ၵူၼ်းဝၼ်းပုတ်ႉ ဢသၢၵ်ႈ 37 ၼႆႉ ၸူဝ်ႈၵေႃႈလီၼႃႇ လၢပ်ႈၵေႃႈလီၶႃႈ။ ၸူဝ်ႈၵေႃႈလီ လၢပ်ႈၵေႃႈလီၶႃႈ။ ဝႆႉၸႂ်ၵျေႃႇၵျေႃႇၶႃႈ ႁႃငိုၼ်းႁႃၶမ်းၶႃႈ။ တင်ႈဢူၵ်းတင်ႈၸႂ် ၶတ်းၸႂ်ႁႃငိုၼ်းႁႃၶမ်းၶႃႈလႃႈ။ ဢမ်ႇမီးၽေးၶႃႈ။ ၵႂႃႇတၢင်းလႂ်ၵေႃႈ လွတ်ႈၽေး၊ ၵႂႃႇၵေႃႈလွတ်ႈၽေး မႃးၵေႃႈလွတ်ႈၽေး၊ ၸူဝ်ႈၵေႃႈလီ လၢပ်ႈၵေႃႈလီၶႃႈၼႃႇ။ သျႄးယဝ်ႉၶႃႈ ၵိူတ်ႇဝၼ်းသဝ် ဢသၢၵ်ႈ 39 ၶႃႈၼေႃႈ။ 39 ၼႃႇ တွင်းသၼိတ်ႉ ၵႃႈတူဝ် 7 7 ၼႃႇ 1 2 3 4 5 6 7 ၵူၼ်းဝၼ်းသဝ် ဢသၢၵ်ႈ 39 ပီၼႆႉၼႃႇ ဝႆႉသတိလီလီၼႃႇ တေမီးလိူင်ႈမီးလၢဝ်း တေမီးပျႃႉသၼႃႇ ပၼ်ႁႃၼမ်ၼႃႇ။ လူဝ်ႇလီမႄးၵျူဝ်ႇႁေ ပီၼႆႉ ပေႃးမႄးၵျူဝ်ႇၵေႃႈ လူႇလိၵ်ႈ မိူၼ်ၼင်ႇလုင်းသြႃႇဝႃႈၼၼ်ႉၼႃႇ လူႇလေႃးၵၽေႇဝူတ်ႈ 10 ပပ်ႉၼႃႇ။ ဢမ်ႇၼၼ်ၵေႃႈ လိၵ်ႈသင်ၵေႃႈလႆႈ လူႇ 10 ပပ်ႉ လူႇမဵဝ်းလႂ်မဵဝ်းၼိုင်ႈၶႃႈၼေႃႈ။ လူႇလိၵ်ႈၸိၼ်ႇတႃႇမုၼိၵေႃႈလႆႈ လူႇလိၵ်ႈသုၵ်ႉသီႇလၶၢၼ်းၵေႃႈလႆႈ ထမ်ႇမၸၵ်ႉၵျႃႇၵေႃႈလႆႈ ၵႂၢမ်းဝႆႈၽြႃးၵေႃႈလႆႈၼႃႇ။ ပိတၵၢတ်ႈသၢမ်ၵွင် ၸိူဝ်းၼႆႉၵေႃႈလႆႈၶႃႈၼေႃႈ။ ယဝ်ႉတႄႉ ၶႂ်ႈလူႇၶႃႈၼေႃႈ လူဝ်ႇလႆႈလူႇၶႃႈဢေႃႈ။ ပီၼႆႉ ၸူဝ်ႈဢမ်ႇလီၶႃႈၼေႃႈ လူႇလူႇတၢၼ်းတၢၼ်း ႁႂ်ႈလႆႈပူၼ်ႉၶႃႈ။ သျႄးယဝ်ႉ ဝၼ်းဢႃးတိတ်ႉ ဢႃႇယု 37 ၼႆၶႃႈၼေႃႈ။ ဢႃးတိတ်ႉ ဢႃႇယု 37 7 လီလီ တွင်းသၼိတ်ႉ ၵႃႈတူဝ်ႁႃႈ 1 2 3 4 5 ဢေႃႈ ၵူၼ်းဝၼ်းဢႃးတိတ်ႉ ဢသၢၵ်ႈလႆႈ 37 ၼႆၶႃႈၼႃႇ။ ၵူၼ်းဝၼ်းဢႃးတိတ်ႉ ဢသၢၵ်ႈ 37 ၼႆႉ ပီၼႆႉၼႆႉ ၺႃးတႃဝၼ်းဢွၵ်ႇသွင်လုၵ်ႈၶႃႈ။ ၺႃးၵၢင်ဝၼ်းဢွၵ်ႇသွင်လုၵ်ႈၼႃႇ။ မႆႈယူႇတႃႇသေႇၶႃႈ၊ မႆႈတင်းၵၢင်ဝၼ်းၵၢင်ၶိုၼ်းၶႃႈ။ သူၸဝ်ႈၵေႃႈ ၵိူတ်ႇဝၼ်းဢႃးတိတ်ႉ ပဵၼ်ထၢတ်ႈၾႆး၊ ၸူဝ်ႈသူၵေႃႈ ယူႇၼႂ်းဝၼ်းသဝ်ၵေႃႈ ပဵၼ်ထၢတ်ႈၾႆး။ မႆႈ တၢင်းမႆႈၼႆႉ ၼမ်ၼႃႇၼႆၶႃႈ။ ၵႂၢမ်းတႆးဝႃႈ တၢင်းမႆႈၼမ်ၼႃႇ ပီၼႆႉ ႁႂ်ႈပူၼ်ႉတၢင်းမႆႈႁေ ဝႆးဝႆးလႃႈ။ ပေႃးၶႂ်ႈပူၼ်ႉတၢင်းမႆႈဝႆးဝႆးၵေႃႈ ဢဝ်ၶူဝ်းၵႂႃႇပႅတ်ႈလွင်ႈၼမ်ႉႁေ သွၵ်းတိၼ်ၵူႈၼိုင်ႈ ၵူၼ်ၽိုၼ်ၼိုင်ႈ သိူဝ်ႈၽိုၼ်ၼိုင်ႈ ၵႂႃႇလၢတ်ႈဝႃႈ ၵႃႈပဵၼ်တၢင်းမႆႈၵူႈမဵဝ်း ၵႃႈပဵၼ်ပျႃႉသၼႃႇၵူႈမဵဝ်း ၵႃႈပဵၼ်လွင်ႈဢမ်ႇလီတင်းသဵင်ႈ ၽိုင်ႈၽိုင်ႈ လွင်ႈၵႂႃႇၸွမ်းၼမ်ႉၸွမ်းၼႂ်းသဵင်ႈသဵင်ႈတႃႉ ပိုတ်ႇၵႂႃႇၼႂ်းၼမ်ႉ။ ပေႃးပိုတ်ႇၵႂႃႇၼႆ ယႃႇပေတူၺ်းဢဝ်ၼႃႇ မႃးႁိူၼ်းႁေၵမ်းလဵဝ်လႃႈၼႃႇ မႃးႁိူၼ်းႁေၵမ်းလဵဝ် တေလႆႈပူၼ်ႉတၢင်းမႆႈၶႃႈ။ သျႄးယဝ်ႉ ၵိူတ်ႇဝၼ်းပုတ်ႉ ၵၢင်ၶိုၼ်း ဢႃႇယု 38 ၶႃႈၼေႃႈ။ 7 လီလီ တွင်းသၼိတ်ႉ ၼႃႇ ၵႃႈတူဝ် 6 6 7 8 ၼႃႇ 6 6 ၼႆႉၵေႃႈ 1 2 3 4 5 6 ပီၼႆႉ ၼႃႈႁိူၼ်းသုၵ်ႉသၵ်ႉၶႃႈ။ ၼႃႈႁိူၼ်းသုၵ်ႉသၵ်ႉတႄႉတႄႉၶႃႈ။ ၵူၼ်းၵိူတ်ႇဝၼ်းပုတ်ႉ ဢႃႇယု 38 ၼႆႉ ပီၼႆႉၼႆႉ ၼႃႈႁိူၼ်းသုၵ်ႉသၵ်ႉၼႃႇ။ လွင်ႈၼႃႈႁိူၼ်းတႃယေး ၼႃႈႁိူၼ်းၽိူၼ်ၵိၼ် သုၵ်ႉသၵ်ႉၶႃႈ။ ႁႂ်ႈလႆႈလူႇတဵၼ်းဢသၢၵ်ႈၸေႇၶႃႈၼႃႇ တေပူၼ်ႉတၢင်းမႆႈၶႃႈၼေႃႈ။ ၸွင်ႇယၢမ်ႈယိၼ်းၶႃႈ လူႇတဵၼ်းဢသၢၵ်ႈၸေႇ။ ပေႃးလူႇဝႆႉၼႆ ပိူၼ်ႈမတ်ႉၸူးၵၼ်ႁေၵေႃႈ ၵႂႃႇလူႇတီႈၽြႃးလူင် တီႈၵွင်းမူးၵေႃႈလႆႈ တီႈၽြႃးၵေႃႈလႆႈ။ ပေႃးဝႃႈ ၽၢႆးတဵၼ်းလပ်းၼႆ ႁႂ်ႈသႃႇထု သႃႇထု သႃႇထု သၢမ်ၵမ်း လၢတ်ႈဝႃႈ ၵႃႈပဵၼ်တၢင်းမႆႈၵူႈမဵဝ်း ၵႃႈပဵၼ်လွင်ႈသုၵ်ႉၸႂ်ၵူႈမဵဝ်း ၵႃႈပဵၼ်ပျႃႇသၼႃႇ လွင်ႈဢမ်ႇလီတင်းသဵင်ႈၼၼ်ႉ ႁႂ်ႈမၼ်းယဵၼ် ႁႂ်ႈမၼ်းႁၢႆၵႂႃႇ မိူၼ်ၼင်ႇၽႆးလပ်းၼႆႉသေၵမ်းၶႃႈၼႆ။ ႁဝ်းၵႂႃႇလူႇၽြႃးပဵၼ်ၸဝ်ႈယဝ်ႉ ႁဝ်းပူၼ်ႉတၢင်းမႆႈၼႃႇ ပူၼ်ႉတၢင်းမႆႈၶႃႈ။ ၵူၼ်းဝၼ်းပုတ်ႉ ဢသၢၵ်ႈ 38 ၶႃႈ ႁဵတ်းၸိူင်ႉၼၼ်ၶႃႈၼႃႇ တေလႆႈပူၼ်ႉတၢင်းမႆႈ။ သျႄးယဝ်ႉ ၵိူတ်ႇဝၼ်းပုတ်ႉ 2527 ဢႃႇယုထဝ်ႈလႂ် ဢႃႇၸၢၼ်ႇၸိၼ်းသႄႇ။ 27 2527။ လၢတ်ႈဢႃႇယုမႃးၶႃႈ ပေႃးဝႃႈလူဝ်ႇတူၺ်းၵူၼ်းၼမ်ၼႃႇၶႃႈ။ ၵူၼ်းတူၺ်းလုင်းသြႃႇ မီးပဵၼ်ဢၢၼ်ႇပၢၵ်ႇၶႃႈ ပေႃႈမႄႈပီႈၼွင်ႉ။ မိူဝ်ႈလဵဝ်ၼႆႉ ဢၢၼ်ႇပၢၵ်ႇၶႃႈ ပေႃးဝႃႈသူၸဝ်ႈတႅမ်ႈ พ.ศ. မႃးၼႆ ဢၼ်မၼ်းတေထိူင်းၶႃႈၼေႃႈ။ လၢတ်ႈဢႃႇယုမႃးၵမ်းလဵဝ် လုင်းသြႃႇတေတူၺ်းလႆႈၵမ်းလဵဝ်ၶႃႈ။ 2527 ဝၼ်းပုတ်ႉ။ 2527 34။ 34 ဝၼ်းပုတ်ႉ သိတ်ႉလီ တူင်ႇသၼိတ်ႉ ၵိုတ်း 2 12။ ပီၼႆႉ ၸုမ်ႇလီၶႃႈ ၵူၼ်းဝၼ်းပုတ်ႉ ဢသၢၵ်ႈလႆႈ 34 ၶႃႈ။ ၵူၼ်းၵိူတ်ႇ 2527 ၼႆႉ ဢသၢၵ်ႈလႆႈ 34 ၵေႃႈ ပီၼႆႉၼႆႉ ၸုမ်ႇလီၶႃႈ မီးတၢင်းမႆႈ မီးလွင်ႈလိူတ်ႇၸႂ် မႆႈၸႂ် တုၵ်ႉၶၸႂ် မီးပၼ်ႁႃပျႃႇသၼႃႇၼမ်ၼႃႇ။ ပေႃးၶႂ်ႈပူၼ်ႉတၢင်းမႆႈၵူႈမဵဝ်းၵေႃႈ ဢဝ်သွၵ်းတီႈၼိုင်ႈၵူႈ ၵူၼ်ၼိုင်ႈၽိုၼ် သိူဝ်ႈၼိုင်ႈၽိုၼ် ၵႂႃႇပႅတ်ႈလွင်ႈၼမ်ႉႁႂ်ႈၶႃႈၼႃႇ တေလႆႈပူၼ်ႉတၢင်းမႆႈၶႃႈ။ ယႃႇပေၵိၼ်ၼိူဝ်ႉဝူဝ်းၶႃႈ ယႃႇပေၵိၼ်ၼိူဝ်ႉဝူဝ်း ၼိူဝ်ႉဝူဝ်းၼိူဝ်ႉၵႂၢႆး ယႃႇပေၵိၼ်ၶႃႈၼႃႇ။ ၸူဝ်ႈသူၸဝ်ႈၵႂႃႇတူၵ်းၶႃႈၵႃႈၼၼ်ႉၼႃႇ။ ပေႃးသူၵိၼ်ၼႆတႄႉ ယေႃးၵႃႇၵေႃႈမီးၶႃႈ။ ပီၼႆႉ ယႃႇပေၵိၼ်ၶႃႈၼႃႇ ယႃႇပေၵိၼ်ၼိူဝ်ႉဝူဝ်းၼိူဝ်ႉၵႂၢႆး ယႃႇပေၵိၼ်လႃးလႃးၶႃႈ တွင်းပၢၼ်ႇၶႃႈ ယႃႇပေၵိၼ်။ သျႄးယဝ်ႉၶႃႈ။ ဢႃႇယု 22 ဝၼ်းသုၵ်းၼႃႇၶႃႈၼေႃႈ။ ဢႃႇယု 22 ဝၼ်းသုၵ်းၵေႃႈ 8 1 8 8 2 16 မီး 4 မီး 6 1 2 3 4 5 6။ ၵူၼ်းၵိူတ်ႇဝၼ်းသုၵ်း ဢသၢၵ်ႈ 22 ပီၼႆႉ ၸုမ်ႇလီၶႃႈၼႃႇ ၸုမ်ႇလီ လႆႈဝႆႉသတိ မီးလွင်ႈၽေးၵိုင်ႉၵၢင်ႉၶႃႈဢေႃႈၼႃႇ မီးၽေးၼမ်ၶႃႈဢေႃႈ ဝႆႉသတိၶႃႈၼႃႇ ၸုမ်ႇလီၶႃႈ။ ၵႂႃႇပႅတ်ႈသွၵ်းတိၼ်ၵူႈ ၵူၼ်ၽိုၼ် သိူဝ်ႈၽိုၼ် ပႅတ်ႈလွင်ႈၼမ်ႉၼႃႇ ၵႂႃႇလၢတ်ႈတီႈၼမ်ႉ မိူဝ်ႈၵၢင်ၶိုၼ်းၼႃႇ ၵၢင်ၶိုၼ်း 10 မူင်း ၵႂႃႇလၢတ်ႈဝႃႈ ၵႃႈပဵၼ်ၶေႃႉတင်းသဵင်ႈ ၵႃႈပဵၼ်ယၢၼ်ႇသူႇတင်းသဵင်ႈ ၵႃႈပဵၼ်ၽေးၶဵၼ်တင်းသဵင်ႈ ၵႃႈပဵၼ်လွင်ႈဢမ်ႇလီတင်းသဵင်ႈၼၼ်ႉ ၽေးမႆႈတင်းသဵင်ႈ မဵဝ်းဢမ်ႇလီတင်းသဵင်ႈၼၼ်ႉ ၽိုင်ႈၽိုင်ႈ တူၵ်းၵႂႃႇၸွမ်းၼမ်ႉၸွမ်းၼႆး လႆၵႂႃႇၸွမ်းၼမ်ႉ လႆၵႂႃႇၸွမ်းၼမ်ႉၸွမ်းၼႆး ၵႂႃႇၵႆၵႆပႆလိုၵ်ႉလိုၵ်ႉ ၵႂႃႇပၢၵ်ႇၸူဝ်ႈႁႅၼ် သႅၼ်ၸူဝ်ႈမုင်ႈ တူၵ်းၵႂႃႇၵႃႈၼမ်ႉၸမ်ႉ ၵႂႃႇၵႃႈလိၼ်သဵင်ႈသဵင်ႈ ၽိုင်ႈၽိုင်ႈ ထိုမ်ႈတူၵ်းၼမ်ႉပႅတ်ႈ။ ပေႃးထိုမ်ႈပႅတ်ႈယဝ်ႉ ယႃႇပေဝၢႆႇတူၺ်း မႃးႁိူၼ်းၼႆႉ။ သျႄးယဝ်ႉၶႃႈ။ ဝၼ်းဢင်းၵၢၼ်း ဢႃႇယု 30 ၶႃႈၼေႃႈ။ ဝၼ်းဢင်းၵၢၼ်း ဢႃႇယု 30 8 3 24 မီး 6 1 2 3 4 5 6။ ၵူၼ်းဝၼ်းဢင်းၵၢၼ်း ဢႃႇယု 30 ၼႆႉ ပီၼႆႉ ၸူဝ်ႈလီတႄႉတႄႉၶႃႈ။ ၸူဝ်ႈၵေႃႈလီ လၢပ်ႈၵေႃႈလီ ၵႂႃႇတၢင်းလႂ်ၵေႃႈ လွတ်ႈၽေးလီၼႃႇၶႃႈ။ ၵႂႃႇတၢင်းလႂ်ၵေႃႈ လွတ်ႈၽေး၊ ၵႂႃႇၵေႃႈ လွတ်ႈၽေး၊ မႃးၵေႃႈ လွတ်ႈၽေး။ သူၸဝ်ႈ လူဝ်ႇပဵၼ်ၵူၼ်းၵႆႉၶႃႈ၊ လူဝ်ႇၵႆႉႁဵတ်းၵၢၼ်ႁဵတ်းငၢၼ်း၊ လူဝ်ႇၶတ်းၸႂ်ႁႃငိုၼ်းႁႃၶမ်းၶႃႈ။ ၵွပ်ႈပိူဝ်ႈဝႃႈ ၸူဝ်ႈလီ ပေႃးၸူဝ်ႇလီၼႆႉ လူဝ်ႇၵႆႉၵႆႉၶႃႈ။ ပိူၼ်ႈဝႃႈ ၸတႃႇၶိုၼ်ႈ မၢၵ်ႇဢိုၼ်ႈ လႅၵ်ႈၶမ်းၶူင်းၼႃႇ။ ပေႃးၽူၼ်လူင်း ဢဝ်ပုင်းတုင်းဝႆႉ ၼမ်ႉၼမ်ၼမ် ၼႆၼႃႇၼေႃႈ။ ၵႂၢမ်းတႆးႁဝ်းဝႃႈ ပေႃးၸူဝ်ႇလီၼႆႉ လူဝ်ႇႁႃငိုၼ်းႁႃၶမ်း လူဝ်ႇၵႆႉၵႆႉၶႃႈၼႃႇ။ ပေႃးၵႆႉၵႆႉ ႁဵတ်းသင်ၵွင်ႉဢွင်ႇၵူႈမဵဝ်းၶႃႈ ၵႂႃႇတၢင်းလႂ်ၵေႃႈ မၼ်းမီးၽေးၶႃႈ။ ขอบคุณมากครับ ที่ดูให้ สาธุ สาธุ သႃႇထု မိူၼ်ၵၼ်ၶႃႈ သႃႇထုၶႃႈ။ ၸူမ်းၶႃႈ ယိၼ်းၸူမ်းၶႃႈ။ တူၺ်းပၼ်ဢဝ်ၶႃႈ တူၺ်းၵူႈၵေႃႉၶႃႈၼႃႇ။ ၵေႃႉဢၼ်ၵူတ်းသျႄးၼႃႇ တူၺ်းၵူႈၵေႃႉၶႃႈ။ သျႄးယဝ်ႉၶႃႈ ဢသၢၵ်ႈ 43 วันอังคาร ၼႃႇၶႃႈၼေႃႈ။ วันอังคาร 43 သိတ်ႉငႃး လေးဆယ် မီးသၢမ် ၼိုင်ႈ သွင် သၢမ်။ ၵူၼ်းဝၼ်းဢင်းၵၢၼ်းၼႃႇ ၵွင်ႈလႄႈလႃႇ ႁၢႆပႅတ်ႈယဝ်ႉ။ ႁၼ်ဢဝ်ၶႃႈ။ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 43 ပီၼႆႉ ဝႆႉသတိလီလီၼႃႇ ဝႆႉသတိလီလီ ၽေးၼမ်ၼႃႇၶႃႈ ပီၼႆႉ ၸူဝ်ႈဢမ်ႇလီ။ ပီၼႆႉ ယႃႇပေၵိၼ်ၼိူဝ်ႉဝူဝ်းၼႃႇ။ ပီၼႆႉၵေႃႈလီ တၢင်းၼႃႈၵေႃႈလီ မိူဝ်ႈလႂ်ၵေႃႈလီ ယႃႇပေၵိၼ်ၼိူဝ်ႉဝူဝ်း ၼိူဝ်ႉဝူဝ်းၼိူဝ်ႉၵႂၢႆး ယႃႇပေၵိၼ်လႃးလႃးၶႃႈၼႃႇ။ ၵူၼ်းဝၼ်းဢင်းၵၢၼ်းၼႆႉၼႃႇ ယႃႇပေၵိၼ်ၼိူဝ်ႉဝူဝ်း ယႃႇပေၵိၼ်ၼိူဝ်ႉၵႂၢႆး။ မီးတၢင်းမႆႈၼမ်သေဢမ်ႇၵႃး ၸူဝ်ႈၵေႃႈဢမ်ႇလီ ၽေးၵေႃႈၸၢင်ႈမီးၶႃႈ လႆႈသတိတႄႉတႄႉၶႃႈၼေႃႈ။ ၵူၼ်းဝၼ်းဢႃးတိတ်ႉ ဢသၢၵ်ႈ 32 ၼေႃႈ။ ၵူၼ်းဝၼ်းဢႃးတိတ်ႉ ဢသၢၵ်ႈ 32 လူႇသမ်ႉတေႃႇသၢၵ်ႈၸေႇႁႄႉၼႃႇ။ ၵူၼ်းဝၼ်းဢႃးတိတ်ႉ ဢသၢၵ်ႈ 32 ၼႆႉ လူႇသမ်ႉတေႃႇသၢၵ်ႈၸေႇ လူႇသမ်ႉတေႃႇသၢၵ်ႈၸေႇ ယဝ်ႉၵေႃႈ လၢပ်ႈလီၶႃႈၼႃႇ။ သျႄးယဝ်ႉၶႃႈ။ ဝၼ်းၸၼ် ဢသၢၵ်ႈ 35 ဝၼ်းၸၼ် ဢသၢၵ်ႈ 35 ၼိုင်ႈ သွင် သၢမ်။ ၵူၼ်းဝၼ်းၸၼ် ဢသၢၵ်ႈ 35 ၼႆႉ ၸူဝ်ႈလီၶႃႈဢေႃႈ။ ၸူဝ်ႈၵေႃႈလီ လၢပ်ႈၵေႃႈလီ တၢင်းႁၵ်ႉၵေႃႈလီ ၵၢၼ်ငၢၼ်းၵၢၼ်ငိုၼ်းၵေႃႈလီ ယူႇလီၵိၼ်ဝၢၼ်ၶႃႈ။ တူဝ်ၵျေႃႇၸႂ်ၵျေႃႇတင်းပီၶႃႈၼႃႇ။ ၵူၼ်းဝၼ်းၸၼ် ဢသၢၵ်ႈ 35။ ယဝ်ႉၵေႃႈ ၵူၼ်းဝၼ်းၽတ်း ဢဝ် ၵူၼ်းဝၼ်းပုတ်ႉၶႃႈၼေႃႈ ၵၼ်ႇတေႃးၶႃႈ။ ၵူၼ်းဝၼ်းပုတ်ႉ ဢသၢၵ်ႈ 19 19 ၼႃႇ 8 2 16 မီးသၢမ်။ ဝၼ်းပုတ်ႉ ၼိုင်ႈ သွင် သၢမ်။ ၵူၼ်းဝၼ်းပုတ်ႉ ဢသၢၵ်ႈ 19 ပီၼႆႉ ၸူဝ်ႈလီၶႃႈ ၸူဝ်ႈလီတႄႉတႄႉၶႃႈ။ ၸူဝ်ႈၵေႃႈလီ လၢပ်ႈၵေႃႈလီၶႃႈၼႃႇ။ ယူႇလီၵိၼ်ဝၢၼ် ၽေးၵၢင်းယၢၼ်ၵၢင်း တူဝ်ၵျေႃႇၸႂ်ၵျေႃႇၶႃႈ။ သျႄးယဝ်ႉၶႃႈၼေႃႈ သျႄးယဝ်ႉၶႃႈ သျႄးယဝ်ႉၶႃႈၼႆၼေႃႈ သျႄးယဝ်ႉၶႃႈ။ ၵူၼ်းဝၼ်း မၼ်းၵႂႃႇ ၶိုၼ်ႈၵႂႃႇၼေႃႈ တူၺ်းဢမ်ႇတၼ်းၶႃႈ တူၺ်းထႅင်ႈၵေႃႉ။ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 21 ၼႃႇ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 21 8 1 8 8 2 16 ၼေႃႈ မီးသီႇ မီးသီႇၵေႃႈ ၼိုင်ႈ သွင် သၢမ် သီႇ။ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 21 ၼႆႉ ၸူဝ်ႈၵေႃႈလီ လၢပ်ႈၵေႃႈလီၶႃႈ။ ၵၢၼ်ငၢၼ်းၵေႃႈလီ ၵၢၼ်ငိုၼ်းၵေႃႈလီ ယူႇလီၵိၼ်ဝၢၼ်ၶႃႈ။ တူဝ်ၵျေႃႇၸႂ်ၵျေႃႇ ၵႂႃႇတၢင်းလႂ်ၵေႃႈ လွတ်ႈၽေးၶႃႈ။ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 21 ၼႆႉ လီၶႃႈ လီၵူႈမဵဝ်းၶႃႈ။ ၵူၼ်းဝၼ်းသုၵ်း ဢသၢၵ်ႈ 34 ၶႃႈၼႃႇ ၵိုတ်းသွင်။ ပီၼႆႉ ၼႃႈႁိူၼ်းသုၵ်ႉသၵ်ႉၶႃႈ ပီၼႆႉ ၼႃႈႁိူၼ်းသုၵ်ႉသၵ်ႉ ဢမ်ႇလီၶႃႈၼႃႇ ၸူဝ်ႈဢမ်ႇလီ လူႇၽႆးသၢၵ်ႈၸေႇႁႄႉ တေလီၼႃႇ။ သျႄးယဝ်ႉၶႃႈ။ ၵူၼ်းဝၼ်းပုတ်ႉ ဢသၢၵ်ႈ 25 ၶႃႈ၊ 83 24 ၵေႃႈ တူၼ်ၼိုင်ႈ။ ပီၼႆႉ တေလႆႈၶမ်းၶႃႈ၊ ပီၼႆႉ တေလႆႈၶမ်းၼႃႇ၊ ၶမ်းတေလႆႈသိုဝ်ႉၼမ်။ ပီၼႆႉ တေလႆႈလၢပ်ႈတီႈၵူၼ်းတၢင်ႇၸၢတ်ႈၶႃႈၼႃႇ။ ပေႃးပဵၼ်ယူႇမိူင်းထႆးၵေႃႈ လႆႈလၢပ်ႈတီႈဢင်းၵိတ်ႉၶဝ်ၼၼ်ႉၼႃႇ၊ ၵျႃႇပၢၼ်ႇၶဝ်ၼႃႇ၊ ၶႄႇၶဝ်ၼႃႇ၊ ၵူၼ်းတၢင်ႇၸၢတ်ႈ တေပၼ်ငိုၼ်းႁဝ်း။ ယဝ်ႉၵေႃႈ ပေႃးဝႃႈပႆႇမီးၽူဝ် တေလႆႈၽူဝ်၊ ပေႃးပႆႇမီးမေး တေလႆႈမေး၊ ပေႃးဝႃႈမီးၽူဝ်ယဝ်ႉ မီးမေးယဝ်ႉ ၶမ်းၵေႃႈတေလႆႈလုၵ်ႈၼႃႇ၊ တေမီးလုၵ်ႈၼႂ်းပီၼႆႉ လုၵ်ႈလၢင်းလီၶႃႈ၊ လုၵ်ႈလီလၢင်းမျၢတ်ႈၶႃႈၼေႃႈ။ ပေႃးဝႃႈမၼ်းဢၢၼ်ႇတၼ်းၶႃႈ၊ မၢင်ဢၼ်တိုၵ်ႉဢၢၼ်ႇဢဝ်ၼႆႉ မၼ်းလႅၼ်ႈၶိုၼ်ႈၵႂႃႇၶႃႈ။ လုင်းသြႃႇၵိုတ်းဝႆႉၸိူင်ႉၼႆ၊ မိူဝ်ႈလုင်းသြႃႇၵိုတ်းၼႆႉ လုင်းသြႃႇဢၢၼ်ႇၸိုဝ်ႈ၊ မိူဝ်ႈဢၢၼ်ႇဢဝ်သမ်ႉပႆႇယဝ်ႉ မၼ်းသမ်ႉလႅၼ်ႈၶိုၼ်ႈၵႂႃႇႁႂ်ႈၼႆၶႃႈ၊ မၼ်းၶိုၼ်ႈၵႂႃႇတိၵ်းၶႃႈၼေႃႈ၊ မၼ်းၶိုၼ်ႈဝႆး။ ဢၼ်ၼႆႉၵႃႈ ၵူၼ်းဝၼ်းၸၼ် ဢသၢၵ်ႈ 33 ၶႃႈၼေႃႈ။ ၵူၼ်းဝၼ်းၸၼ် ဢသၢၵ်ႈ 33 ဢၼ်ၸိုဝ်ႈဝႃႈ သၢဝ်တႆးၼႆႉၼႃႇ၊ ပီၼႆႉၼႆႉ လီတႄႉတႄႉၶႃႈ၊ ၸူဝ်ႈၵေႃႈလီ လၢပ်ႈၵေႃႈလီၼႃႇ၊ ၸူဝ်ႈၵေႃႈလီ လၢပ်ႈၵေႃႈလီ၊ ဝႆႉၸႂ်ၵျေႃႇၵျေႃႇၶႃႈ။ ၵႂႃႇတၢင်းလႂ်ၵေႃႈ လွတ်ႈၽေးၶႃႈ၊ ၵႂႃႇလွတ်ႈၽေး မႃးလွတ်ႈၽေး။ ပီၼႆႉၼႆႉ ၵေႃႉႁၵ်ႉၵေႃႈလီၶႃႈ၊ ၵေႃႉႁၵ်ႉၼႃႇ၊ ပေႃးမီးၽူဝ်ၵေႃႈ ၽူဝ်ႁၵ်ႉ၊ ပေႃးမီးမေးၵေႃႈ မေးႁၵ်ႉ၊ ပေႃႈလဵင်ႉၵေႃႈႁၵ်ႉ မႄႈလဵင်ႉၵေႃႈႁၵ်ႉ တႆးၵေႃႉၵေႃႈႁၵ်ႉ။ ၵႂႃႇယူႇတီႈလႂ်ၼႆၵေႃႈ မီးၵူၼ်းႁၵ်ႉ ႁူမ်ၸူမ်းပႅင်းႁဝ်းၶႃႈ၊ မီးၵူၼ်းႁၵ်ႉ ႁူမ်ၸူမ်းတွၼ်ႈႁဝ်းၶႃႈ။ ၵႂႃႇတၢင်းလႂ်ၵေႃႈ လွတ်ႈၽေးၶႃႈၼႃႇ။ ၶတ်းၸႂ်ႁႃငိုၼ်းႁႃၶမ်းၼမ်ၼမ်ၼႃႇ။ ပီၼႆႉ တေလႆႈငိုၼ်းၶမ်းၼမ်ၶႃႈ။ ၸူဝ်ႈၵေႃႈလီ လၢပ်ႈၵေႃႈလီၶႃႈၼေႃႈ။ ဝၼ်းၸၼေႇ ဝၼ်းၸၼေႇ ၼႃႈယုင်ႇလႃႉသၢၼ်း တယႅတ်ႉ 36 ၶႃႈၼႃႇ။ 36 ဝၼ်းၸၼေႇ သဵတ်ႈလီတွင်ႇသၼ်ႇၼိတ်ႉ ၵိုတ်းသီႇၶႃႈၼႃႇ။ ၵိုတ်းသီႇ ဝၼ်းၸၼေႇ ၼိုင်ႈ သွင် သၢမ် သီႇ။ ၵူၼ်းဝၼ်းၸၼေႇ ဢသၢၵ်ႈ 36 ၵျူဝ်ႇလီၶႃႈ။ ၵူၼ်းဝၼ်းၸၼေႇ ဢသၢၵ်ႈ 36 ၵျူဝ်ႇလီၶႃႈၼႃႇ၊ ၵျူဝ်ႇလီ။ ၵျူဝ်ႇၵေႃႈလီ လၢပ်ႈၵေႃႈလီၶႃႈ။ ၵူၼ်းဝၼ်းၵျႃႇတေး ဢသၢၵ်ႈ 46 ၶႃႈၼေႃႈ။ သိုပ်ႇငၢႆႈလႄႈသေ ၵူၼ်းဝၼ်းၵျႃႇသပတေး ဢသၢၵ်ႈ 46 ၶႃႈၼေႃႈ။ ၵူၼ်းဝၼ်းၵျႃႇတေး ဢသၢၵ်ႈ 46 သိုပ်ႇငၢႆႈလႄႈသေ ၵိုတ်းတူဝ်ႁူၵ်း ၼိုင်ႈ သွင် သၢမ် သီႇ ႁႃႈ ႁူၵ်း။ ၵူၼ်းဝၼ်းၵျႃႇတေး ဢသၢၵ်ႈ 46 ပီၼႆႉၼႃႇ ၵျူဝ်ႇဢမ်ႇလီၼႃႇ၊ မီးတၢင်းသုၵ်ႉၸႂ်မႆႈၸႂ်ၼမ်၊ လႆႈသတိ သူပ်းၵႂၢမ်း ၵႆႉၽိတ်းၵႆႉမေႃးၵၼ်ၶႃႈ၊ ဝႆႉသတိၼႃႇ။ မီးၵျူဝ်ႇႁေ ၵျူဝ်ႇဢမ်ႇလီၶႃႈ။ ၵူၼ်းဝၼ်းသဝ် ဢသၢၵ်ႈ 42 ၶႃႈၼေႃႈ။ ၵူၼ်းဝၼ်းသဝ် ဢသၢၵ်ႈ 42 ၼႆႉ ပီၼႆႉၼႆႉ ၵျူဝ်ႇၵေႃႈလီ လၢပ်ႈၵေႃႈလီ ၵၢၼ်ငၢၼ်းၵေႃႈလီ ယူႇလီၵိၼ်ဝၢၼ် တူဝ်ၶျၢမ်းသႃႇ ၸႂ်ၶျၢမ်းသႃႇ ၵႂႃႇတၢင်းလႂ်ၵေႃႈ လွတ်ႈၽေးလီဢႃႈ၊ ၵႂႃႇလီမႃးလွတ်ႈ ၵႂႃႇႁွတ်ႈမႃးထိုင် ၽေးၵၢင်းယၢၼ်ၵၢင်းၶႃႈ။ ၶတ်းၸႂ်ႁႃငိုၼ်းတႄႉတႄႉၶႃႈ၊ ပီၼႆႉ တေလႆႈငိုၼ်းလီတင်းပီၶႃႈ။ ဝၼ်းၸၼ် ဢသၢၵ်ႈ 35 ၶႃႈၼေႃႈ။ ဝၼ်းၸၼ် ဢသၢၵ်ႈ 35 သိတ်ႉလႄႈလီ တူင်းသၼ်ႇၼိတ်ႉ ၵိုတ်းသၢမ် ၼိုင်ႈ သွင် သၢမ်။ ၵူၼ်းဝၼ်းၸၼ် ဢသၢၵ်ႈ 35 ပီၼႆႉ ၵျူဝ်ႇလီတႄႉတႄႉၶႃႈ။ ၵျူဝ်ႇၵေႃႈလီ လၢပ်ႈၵေႃႈလီ တၢင်းႁၵ်ႉၵေႃႈလီ ယူႇလီၵိၼ်ဝၢၼ်ၶႃႈ။ တူဝ်ၸႂ်ၵတ်းယဵၼ်ၶျၢမ်းသႃႇ ၵႂႃႇတၢင်းလႂ်ၵေႃႈ လွတ်ႈၽေးလီၼႃႇၶႃႈၼႃႇ။ ၶတ်းၸႂ်ႁႃငိုၼ်းၶႃႈၼႃႇ လီတႄႉတႄႉၶႃႈ။ သျႄးယဝ်ႉၶႃႈ။ ၵူၼ်းဝၼ်းသဝ် ဢသၢၵ်ႈ 26 ၶႃႈၼေႃႈ။ 8 3 24၊ 4 5 6 မီးသွင်။ ၵူၼ်းဝၼ်းသဝ် ဢသၢၵ်ႈ 26 ၼႆႉ ၵျူဝ်ႇၵေႃႈလီၶႃႈ ၵျူဝ်ႇၵေႃႈလီ လၢပ်ႈၵေႃႈလီ ၵၢၼ်ငၢၼ်းၵေႃႈလီ ၵူၺ်းၵႃႈ ဢမ်ႇၸႂ်ႈတၢင်းႁၵ်ႉတႄႉၼႃႇ။ ပေႃးမီးတၢင်းႁၵ်ႉ တေလႆႈဝႆႉသတိၶႃႈ။ ၼႂ်းပီၼႆႉၼႆႉ ဝႆႉသတိ လွင်ႈလွၵ်ႇလွင်ႈလႅၼ် ဢမ်ႇၸႂ်ႈတႄႉၶႃႈ။ ၵူၼ်းထႆးၼႆႉ ပိူၼ်ႈဝႃႈ ဢဝ်ၼႃႈၵၢၵ်ႇသုပ်းႁေ မႃးဢုပ်ႇၵၼ်ၵူၺ်းၼႆဝႃႈၼႃႇ။ ပေႃးၼႂ်းတၢင်းႁၵ်ႉတႄႉ ဝႆႉသတိ ၵႂၢမ်းတႆးႁဝ်းဝႃႈ ၼႃႈၵၢၵ်ႇပဵင်းၵေႃႈယဝ်ႉ ဢဝ်ၼႃႈတၢင်ႇမဵဝ်းသုပ်းႁေၵေႃႈ ဢၼ်မိူၼ်ၸိူင်ႉပိူၼ်ႈသုပ်းသႂ်ႇႁူဝ်ၼူၵ်ႉႁူဝ်တူဝ်းၼၼ်ႉၼေႃႈ။ ဢၼ်ၼၼ်ႉၼႃႇ ပေႃးလွင်ႈတၢင်းႁၵ်ႉတႄႉ ဢမ်ႇၸႂ်ႈတႄႉၶႃႈၼေႃႈ။ ဝႆႉသတိသေၵမ်းၶႃႈ။ ဢေႃႈ သျႄးယဝ်ႉၶႃႈ။ ဝိူဝ်းၼႆႉ ၸွင်ႇလီၼႆၼေႃႈ။ ၸႃႉ ဝိူဝ်းၼႆႉ ဢမ်ႇလီၶႃႈ။ ၶႃႈႁဝ်းတူၺ်းၼႆႉ လႅပ်ႈတေပဵၼ်မုၼ်ၸဝ်ႈႁိုဝ် မုၼ်ၸၢင်းႁိုဝ်ၼႆႉၼေႃႈ။ ၵူၺ်းၵႃႈ ဝိူဝ်းၼႆႉ ဢမ်ႇလီၶႃႈၼေႃႈ။ 21 ၼႆႉ ဢမ်ႇလီၶႃႈ။ ဢေႃႈၶႃႈ။ ဢေႃႈ မႂ်ႇသုင်ၶႃႈ။ ဢေႃႈ ၼၼ်ႉပဵၼ်ပူႇၸၢတ်ႈ ပဵၼ်ပူႇပႃႇၶႃႈၼႃႇ။ ဢေႃႈၶႃႈ တိုၵ်ႉထၢႆႇထွတ်ႈသူတ်းယူႇ တေတူၺ်းပႆႇတၢင်ႇၶႃႈ။ ဢေႃႈ။ ဢသၢၵ်ႈၵႃႈႁိုဝ် ၵိူတ်ႇဝၼ်းသင်ၶႃႈ။ ဢေႃႈ ဢသၢၵ်ႈၶႃႈလႆႈ 27 ဢေႃႈ ပဵၼ်ၵူၼ်းဝၼ်းၽွၵ်ႈယၢဝ်းဢႃႈ။ သျႄးပၼ်လုင်းသြႃႇၶဝ်ၶႃႈ။ ဢေႃႈ သျႄးဢေႃႈၶႃႈ။ ဢေႃႈ ဝၼ်းသွၵ်ႈၵျႃႇ ဢသၢၵ်ႈ 27 ၼေႃႈ။ ဢေႃႈ ၶႃႈ။ ၵမ်းၶႃႈ ၵမ်းၶႃႈ လုင်းသြႃႇတၵ်ႉၵၼ်ၼႃႇ ၵမ်း ဢသၢၵ်ႈ 27 ဝႆႉၶႃႈၵေႃႈ။ ဢေႃႈၶႃႈ ဢေႃႈၶႃႈ တူၺ်းတွင်ႈၸူဝ်ႈလီၼေႃႈ။ ဢသၢၵ်ႈ 27၊ 8 3 24 မီး 3။ ဝၼ်းသွၵ်ႈၵျႃႇၵေႃႈ ၼိုင်ႈ သွင် သၢမ်။ ပီၼႆႉတႄႉ ပေႃးၶႂ်ႈမၼ်း ပေႃးၶႂ်ႈၵျူဝ်ႇၵေႃႈလီ လၢပ်ႈၵေႃႈလီ ၵၢၼ်ငၢၼ်းၵေႃႈလီ သိုဝ်ႉၵူၺ်ႈ ဢၼ်ၵူၺ်ႈၶဵဝ်ၶဵဝ်ၼႆႉ ဢၼ်ႁၢင်ႈလီႁၢင်ႈလီၼႆႉ လူႇတီႈၽြႃး ဢၼ်ၽြႃးဝၢႆႇၼႃႈၵႂႃႇတၢင်းဢွၵ်ႇ လႄႈၵေႃႈ လူႇဝႆႉသွင်ၵွပ်ႇၼႃႇ တေလႆႈၵျူဝ်ႇၵေႃႈလီ လၢပ်ႈၵေႃႈလီ ၵၢၼ်ငၢၼ်းၵေႃႈလီ တင်းပီၶႃႈၼေႃႈ။ ဢေႃႈၶႃႈ။ ၵႂႃႇသိုဝ်ႉၵူၺ်ႈၶႅမ်ႉၶႅမ်ႉ လူႇၽြႃး ၽြႃးဢၼ်ဝၢႆႇၼႃႈၵႂႃႇတၢင်းဢွၵ်ႇၼႃႇ။ ၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ။ ဢေႃႈၶႃႈ ၸူမ်းၶႃႈ မႂ်ႇသုင်ၶႃႈ။ ၵူၼ်းဝၼ်းပုတ်ႉ ဢသၢၵ်ႈ 49 ၼႃႇၶႃႈၼေႃႈ။ ၵူၼ်းဝၼ်းပုတ်ႉ ဢသၢၵ်ႈ 49 ပီၼႆႉ လီတႄႉတႄႉၶႃႈ။ သူၸဝ်ႈတေလႆႈသိုဝ်ႉၶမ်းၶႃႈ။ ဢေႃႈ ပီၼႆႉ ၶမ်းတေလႆႈသိုဝ်ႉၶႃႈၼေႃႈ။ ပေႃးပဵၼ်ၵူၼ်းၵႃႉ ၶၢမ်ႈဝၢၼ်ႈၶၢမ်ႈမိူင်းၼႆၵေႃႈ ၵႃႉမိူင်းၼိုင်ႈတေႃႇမိူင်းၼိုင်ႈၵေႃႈ ၶၢႆလီထူၼ်ႈၼႃႇ။ ပိူၼ်ႈဝႃႈ ၵႂၢမ်းထႆးၼႆႉ ပိူၼ်ႈဝႃႈ သူင်ႇၵုၼ်ႇ ဢၼ်သူင်ႇၶဝ်ႈသူင်ႇဢွၵ်ႇ ၶၢမ်ႈဝၢၼ်ႈၶၢမ်ႈမိူင်းၸႃႉ ဢၼ်ၼႆႉ လီတႄႉတႄႉၶႃႈ။ ၵႃႉၶၢႆလီ ၵျူဝ်ႇၵေႃႈလီ လၢပ်ႈၵေႃႈလီ ယဝ်ႉၵေႃႈ လႆႈငိုၼ်းၸွမ်းၵူၼ်း ဢၼ်တီႈဢမ်ႇၸႂ်ႈၶိူဝ်းလဵဝ်ၵၼ်ၶႃႈၼေႃႈ။ လႆႈငိုၼ်းတီႈ ဢၼ်ႁဝ်းဢမ်ႇၸႂ်ႈၶိူဝ်းလဵဝ်ၵၼ်။ ၵမ်းၼႃႈ လုင်းသြႃႇထၢႆႇထွတ်ႈသူတ်းယူႇၶႃႈၼႃႈ။ ႁႄႇလူဝ်ႇၶႃႈ။ ဢေႃႈၶႃႈ တိုၵ်ႉထၢႆႇထွတ်ႈသူတ်းယူႇၶႃႈ။ ဢသၢၵ်ႈ 26 ၵိူတ်ႇဝၼ်းပုတ်ႉၼႆၶႃႈၼေႃႈ။ 8 3 24 ၵိူတ်ႇသွင် ဝၼ်းပုတ်ႉ ၼိုင်ႈ သွင်။ ပီၼႆႉၼႆႉ ၵူၼ်းၵိူတ်ႇဝၼ်းပုတ်ႉ ဢသၢၵ်ႈ 26 ၼႆႉ တၢင်းမႆႈၼမ် လွင်ႈၶူဝ်းၶွင်ႁၢႆၵေႃႈတေမီး၊ လွင်ႈၽေးၵေႃႈမီး၊ လွင်ႈ ပျႃႉသၼႃႇ ပၼ်ႁႃၵေႃႈမီး၊ လွင်ႈဢမ်ႇယူႇလီၵေႃႈတေမီးၼႃႇ။ ၵွပ်ႈပိူဝ်ႈၸိူင်ႉၼၼ် မၼ်းပွင်ႇဝႃႈ ဢမ်ႇလီၼႃႇ၊ ပီၼႆႉ ဢမ်ႇလီသေမဵဝ်းၶႃႈၼႃႇ၊ ဢမ်ႇလီ။ ပေႃးမၼ်းလီၼႆ လူဝ်ႇလႆႈၵႄႈ။ လုင်းသြႃႇတေလၢတ်ႈၼႄလၢႆးၵႄႈဝႃႈ ဢဝ်သွၵ်းတီႈၼိုင်ႈၵူႈ ၵူၼ်ႈၼိုင်ႈၽိုၼ် သိူဝ်ႈၼိုင်ႈၽိုၼ် ၵၢင်ၶိုၼ်း 10 မူင်းၶႃႈၼႃႇ၊ ၵၢင်ၶိုၼ်း 10 မူင်း။ ၼႂ်းယၢမ်းၵၢင်ၶိုၼ်း 10 မူင်းၼႆႉ ႁႂ်ႈၵႂႃႇတီႈၽင်ႇၼမ်ႉ ၸူဝ်းတႆးၵေႃႉၵႂႃႇၸွမ်းၵႂႃႇ ၸူဝ်းလၢႆလၢႆၵေႃႉၵႂႃႇၸွမ်း။ ပေႃးၵႂႃႇႁွတ်ႈၽင်ႇၼမ်ႉ ႁဝ်းၵႂႃႇလၢတ်ႈဝႃႈ ၵႃႈပဵၼ်လွင်ႈဢမ်ႇလီတင်းသဵင်ႈ ၵႃႈပဵၼ်ၽေးၶဵၼ်တင်းသဵင်ႈ လွင်ႈသုၵ်ႉၸႂ်တင်းသဵင်ႈ လွင်ႈၽေးဢၼ်ႇတရၢႆႇတင်းသဵင်ႈၼၼ်ႉ မဵဝ်းဢမ်ႇလီတင်းသဵင်ႈၼၼ်ႉ တူၵ်းၵႂႃႇၸွမ်းၶူဝ်းယွၵ်းၼႆႉ လႆၵႂႃႇၸွမ်းၼမ်ႉၸွမ်းၼႆးသဵင်ႈသဵင်ႈၶႃႈ ၽိုင်ႈၽိုင်ႈ ဝႃႈၼႆ။ ဢဝ်ၶူဝ်းၼၼ်ႉပိုတ်ႇၵႂႃႇၸိူင်ႉၼႆႁေၵေႃႈ ပွင်တူၵ်းၵႂႃႇၼႂ်းၼမ်ႉယဝ်ႉ ယႃႇပေတူၺ်းၼႃႇ မႃးႁိူၼ်းႁေၼႃႇ ယႃႇပေသႂ်ႇထူင်ၶႃႈ ယႃႇပေသႂ်ႇထူင် ႁႂ်ႈဢဝ်မႃးၸူႉၵၼ်ႁႂ်ႈၼႆၵူၺ်း သွၵ်ႈတိၼ်ၽိုၼ် ဢမ်ႇၸႂ်ႈၶႃႈ ၵူၼ်ၽိုၼ် သိူဝ်ႈၽိုၼ် သွၵ်ႈတိၼ်ၵူႈ မႃးၸူႉၵၼ်ႁႂ်ႈၼႆၵေႃႈ ထိမ်ႈၵႂႃႇၸိူင်ႉၼႆၶႃႈ။ ပေႃးထိမ်ႈၵႂႃႇၵေႃႈ တူၵ်းၵႂႃႇၼႂ်းၼမ်ႉၵေႃႈ မိူဝ်းႁိူၼ်းႁေၼႃႇ ယႃႇပေတူၺ်း ၶႂ်ႈၸူမ်ၵေႃႈၸူမ် ဢမ်ႇၸူမ်ၵေႃႈယဝ်ႉ ၶႂ်ႈလွႆးၵေႃႈ ၶႂ်ႈလွင်ႈၵေႃႈယဝ်ႉ ဢမ်ႇလွင်ႈၵေႃႈယဝ်ႉၼႃႇ ၸိူင်ႉၼၼ်ၶႃႈ။ သျႄးယဝ်ႉၶႃႈ သျႄးပၼ်ယဝ်ႉၶႃႈ ၵိူတ်ႇၸူမ်းၶႃႈ သျႄးပၼ်ယဝ်ႉ။ ၵိူတ်ႇဝၼ်းဢင်းၵၢၼ်း ဢသၢၵ်ႈ 24 ၶႃႈၼေႃႈ 8/3/24 ၼႃႇ 8/3/24 ပီၼႆႉၼႆႉ မီးလၢပ်ႈၶႃႈၼေႃႈ လၢပ်ႈဢမ်ႇႁႅင်း။ ပေႃးသူၸဝ်ႈၶႂ်ႈမီးလၢပ်ႈၼႃႇ လူဝ်ႇလႆႈတႆႈတဵၼ်းလၢပ်ႈၼႃႇၼေႃႈ လူဝ်ႇတႆႈတဵၼ်းလၢပ်ႈၶႃႈ။ သူၸဝ်ႈၵိူတ်ႇဝၼ်းဢင်းၵၢၼ်း သင်ဝႃႈၶႂ်ႈလူႇၶႂ်ႈတၢၼ်း ႁႂ်ႈမီးလၢပ်ႈ ပေႃးၼႆၵေႃႈ ၵႂႃႇသိုဝ်ႉသင်ႇၵၢၼ်းၼိုင်ႈၸုမ်ႇ သပိတ်ႈၼိုင်ႈလုၵ်ႈ မၢၵ်ႇၼပ်ႉၼိုင်ႈၶိူဝ်း သၢမ်မဵဝ်းၶႃႈၼေႃႈ။ ပေႃးသိုဝ်ႉသၢမ်မဵဝ်း ဢဝ်ၵႂႃႇလူႇတီႈၵျွင်းမုၼ်ၸဝ်ႈ။ ပေႃးၵႂႃႇလူႇယဝ်ႉၼႆ ပေႃးႁဝ်းယုၵ်ႉလူႇမုၼ်ၸဝ်ႈၶဝ် မုၼ်ၸဝ်ႈၶဝ်ပၼ်ၽွၼ်းႁဝ်းၼၼ်ႉ ႁႂ်ႈႁဝ်းယၢတ်ႇၼမ်ႉၼမ်ၼမ်ၶႃႈ။ ႁဵတ်းၸိူင်ႉၼၼ်ၵေႃႈ တေယူႇလီၵိၼ်ဝၢၼ် မီးၸူၵ်ႈမီးလၢပ်ႈ လႆႈလီၵူႈမဵဝ်းၶႃႈၼေႃႈ။ ၶႃႈ ၵူၼ်းဝၼ်းဢင်းၵၢၼ်းၶႃႈ မႂ်ႇသုင်ၶႃႈ။ ၸႂ်ယဵၼ်ယဵၼ်ၶႃႈၼေႃႈ ၸႂ်ယဵၼ်ယဵၼ်ၶႃႈ ဝႆႉၸႂ်ၵတ်းၵတ်းယဵၼ်ယဵၼ်ၶႃႈ။ ပေႃးဝႃႈလုင်းသြႃႇ ၶတ်းၸႂ်ႁိုဝ်ပေႃးတႅၵ်ႇၶႃႈၼႆႉ ၵူၺ်းၵႃႈမၼ်းဢၢၼ်ႇတၼ်းၵူႈၵေႃႉၶႃႈ မၼ်းဝႆးၼႃႇၶႃႈ။ မၼ်းတေလႅၼ်ႈၶိုၼ်ႈၵႂႃႇ လႅၼ်ႈၶိုၼ်ႈၵႂႃႇၶႃႈ တီႈၶိူင်ႈလုင်းသြႃႇတူၺ်းၼႆႉၶႃႈၼႃႇ မၼ်းလႅၼ်ႈၶိုၼ်ႈၵႂႃႇတၢင်းၼႃႈတိၵ်းတိၵ်းၶႃႈ ၶႃႈဢၢၼ်ႇတၼ်း။ ပေႃးဝႃႈဢမ်ႇပႆႇတၼ်းဢၢၼ်ႇၼႆၵေႃႈ ပေႃးဝႃႈသျႄးယဝ်ႉၼႆ တႅမ်ႈမႃးပွၵ်ႈထီႉသွင်ၼႃႇ တႅမ်ႈပွၵ်ႈထီႉသွင် တႅမ်ႈပွၵ်ႈထီႉသၢမ် တႅမ်ႈပွၵ်ႈထီႉသီႇ တႅမ်ႈပွၵ်ႈထီႉႁႃႈ ၵႃႈၸူမ်ပႆႇလႆႈထၢမ်ၼႆ တႅမ်ႈတိၵ်းတိၵ်းၶႃႈၼႃႇ။ ဝႆႉၸႂ်ယဵၼ်ယဵၼ် ၸႂ်ယၢဝ်းယၢဝ်း ဝႆႉၸႂ်ၵႂၢင်ႈၵႂၢင်ႈ ၸႂ်ယဵၼ်ၸႂ်ယၢဝ်း။ ၵူၺ်းၵႃႈ ယႃႇပေလိုမ်းသျႄးၶႃႈၼႃႇ ယႃႇပေလိုမ်းသျႄး ယႃႇပေလိုမ်းသျႄးလႃးလႃးၶႃႈ။ သျႄးလႅဝ်ႉၶႃႈ ဢေႃႈၶႃႈ သျႄးလႅဝ်ႉၶႃႈ။ ၵိူတ်ႇဝၼ်းဢႃးတိတ်ႉ ဢသၢၵ်ႈ 14 ၶႃႈ။ လုၵ်ႈဢွၼ်ႇၵႄႈၼႆႉ 14 ၼႆႉၼေႃႈ တိုၵ်ႉၶိုၼ်ႈႁူင်းႁဵၼ်းယူႇၵႃႈ။ 818 ၼေႃႈ 818 ၼႆႉၵေႃႈ မီး 8 9 10 မီး 6 မီး 6 ဝၼ်းဢႃးတိတ်ႉၶႃႈၼေႃႈ။ 1 2 3 4 5 6 ပီၼႆႉလီၶႃႈဢေႃႈ။ ဢၼ်ၵူၼ်းၵိူတ်ႇဝၼ်းဢႃးတိတ်ႉ ဢႃႇယု 14 ၼႆႉ ပီၼႆႉၼႆႉ လီတႄႉတႄႉၶႃႈ။ ယုၵ်ႉမိုဝ်းသွင်ၼိဝ်ႉၶႃႈ လီတႄႉတႄႉၶႃႈ။ တၼင်းၼူၺ် 6 ပီ တၼင်းလႃႇ 15 ၼႃႇ ၸူဝ်ႈဢွၼ်ႇၵေႃႈလီ ၸူဝ်ႈလူင်ၵေႃႈလီ လီၶႃႈဢေႃႈ ၼႃႇ လီတင်းသွင်ဢၼ်ၶႃႈ။ ဝႆႉၸႂ်ၵျေႃႇၵျေႃႇ ၶတ်းၸႂ်ႁဵၼ်းပိင်ႇၺႃႇၼႃႇ သွၼ်လိၵ်ႈသွၼ်လၢႆးဝႆႉၼမ်ၼမ် ပေႃးပဵၼ်ၵူၼ်းလူင်မႃး တေလႆႈမီးတၢင်းႁူႉၼမ်ၼမ်ၼႃႇ။ ယႃႇပေလိုမ်းသျႄးၶႃႈ ယႃႇပေလိုမ်းသျႄး။ ပေႃးသျႄးၵေႃႈ ယႃႇပေလိုမ်းတႅမ်ႈဝႃႈ သျႄးယဝ်ႉၶႃႈ ၼႆၼႃႇ တႅမ်ႈၸွမ်းၼႃႇ။ ဢသၢၵ်ႈ 46 ဝၼ်းပုတ်ႉ ၼႆၶႃႈၼေႃႈ။ ဢသၢၵ်ႈ 46 ဝၼ်းပုတ်ႉ ၵေႃႈ 1 2 3 4 5 6 ၵူၼ်းဢၼ်ၵိူတ်ႇဝၼ်းပုတ်ႉ ဢသၢၵ်ႈ 46 ၼႆႉ ၼႃႈႁိူၼ်းသုၵ်ႉသၵ်ႉၶႃႈ ၼႃႈႁိူၼ်းသုၵ်ႉသၵ်ႉ တႆႈတဵၼ်းၸူဝ်ႇႁေၶႃႈလႄႈၼႃႇ တႆႈတဵၼ်းလူႇၽြႃးႁေလႄႈၼႃႇ။ သျႄးယဝ်ႉၶႃႈ။ ၵူၼ်းၵိူတ်ႇဝၼ်းဢႃးတိတ်ႉ ဢသၢၵ်ႈ 24 ၶႃႈၼေႃႈ။ ဝၼ်းဢႃးတိတ်ႉ ဢသၢၵ်ႈ 24 8/3/24 မႃး မီးတူဝ် 8။ ပီၼႆႉ ၸူဝ်ႇဢမ်ႇလီၶႃႈၼႃႇ လူႇတဵၼ်းႁေၼႃႇ တႆႈတဵၼ်းလူႇၽြႃးႁေ ပီၼႆႉ ၸူဝ်ႇၵေႃႈဢမ်ႇလီ လူႇသွမ်းတေႃႇသၢၵ်ႈၸေႇႁေၼႃႇ။ ၵူၼ်းဝၼ်းဢႃးတိတ်ႉ ဢသၢၵ်ႈ 24 ၼႆႉ လူႇသွမ်းတေႃႇသၢၵ်ႈၸေႇ လူႇတဵၼ်းသၢၵ်ႈၸေႇႁေၼႆၼႃႇ။ လီယဝ်ႉၶႃႈ ၵႃႈၼႆႉၵေႃႈလီယဝ်ႉ။ သျႄးယဝ်ႉ ၶႃႈ သျႄးယဝ်ႉၶႃႈ ယိၼ်းၸူမ်းၶႃႈ သျႄးယဝ်ႉၵေႃႈ 0628643914 ဢူဝ်ႈ လီတႄႉတႄႉၶႃႈၼေႃႈ လီတႄႉတႄႉၶႃႈ ယိၼ်းၸူမ်းၶႃႈ လီတႄႉတႄႉၶႃႈ။ သျႄးယဝ်ႉၶႃႈ ဢသၢၵ်ႈ 35 ဝၼ်းၸၼေႇ 35 ဝၼ်းၸၼေႇ ၵိုတ်းသၢမ် ၼိုင်ႈ သွင် သၢမ် တၢင်းလီတၢင်းႁၢႆႉၼႃႇ ၶိုင်ႈၵၼ်ၶႃႈ။ လီလီၸႃႉၸႃႉ ဢၼ်ပိူၼ်ႈဝႃႈၼၼ်ႉၼႃႇၼေႃႈ။ ၵႂၢမ်းတႆးဝႃႈ လီလီၸႃႉၸႃႉ ၶိုင်ႈၵၼ်ၶႃႈ။ တၢင်းလီတၢင်းႁၢႆႉ ၶိုင်ႈၵၼ်။ ၵွပ်ႈပိူဝ်ႈဝႃႈ ၸူဝ်ႇႁဝ်းၼၼ်ႉၵေႃႈ ယူႇသႂ်ႇၼႂ်းယၢၼ်ႇၼႃႇ၊ ၸူဝ်ႇႁဝ်းၵေႃႈ ယူႇသႂ်ႇၼႂ်းယၢၼ်ႇလႄႈ သမ်ႉပေႃးဝႃႈ မၼ်းတူၵ်းၼႂ်းသေႃးမသေတႃႉၵေႃႈ မၼ်းၵေႃႈ ဢမ်ႇပေႃးၸူဝ်ႇတႄႉတႄႉၶႃႈ။ မၼ်းဢမ်ႇလီတႄႉတႄႉ၊ လီၵမ်ႈၽွင်ႈ ဢမ်ႇလီၵမ်ႈၽွင်ႈ၊ လီၶိုင်ႈၼိုင်ႈ ဢမ်ႇလီၶိုင်ႈၼိုင်ႈ။ ၵႂၢမ်းတႆးပိူၼ်ႈဝႃႈ လီလီၸႃႉၸႃႉ ၼႆၶႃႈၼႃႇ၊ လီလီၸႃႉၸႃႉ။ သျႄးယဝ်ႉ ဝၼ်းသုၵ်း ဢႃႇယု 42 ၼႆၶႃႈၼေႃႈ။ 42 ဝၼ်းသုၵ်းၼႆႉၵေႃႈ ပီၼႆႉ ၼႃႈႁိူၼ်းသုၵ်ႉသၵ်ႉၼႃႇ လႆႈယူႇတီႈလႂ်ၵေႃႈ သုၵ်ႉသၵ်ႉတီႈၼၼ်ႈ။ ၵူၼ်းယူႇၸမ်ၵၼ် ဢမ်ႇထုၵ်ႇၵၼ် ဢမ်ႇမႅၼ်ႈၵၼ်၊ ၸၢင်ႈတူၵ်းၵၢၼ်တူၵ်းငၢၼ်းႁိုင်ၶႃႈဢေႃႈ။ ပေႃးဝႃႈ တိုၵ်ႉႁဵတ်းၵၢၼ်ယူႇၵေႃႈ လူဝ်ႇလႆႈသတိဝီႇရိယလီလီ၊ လူဝ်ႇလႆႈၵႆႉဝႆႈၽြႃး လွတ်ႈၵႃႇထႃႇလီလီ၊ ဝႆႈၽြႃးႁေ ၶၢမ်ႇသိၼ်ဝႆႈၽြႃး ၼင်ႈသမႃႇထိႁေ ယၢတ်ႇၼမ်ႉႁေ ၼပ်ႉမၢၵ်ႇတႆႈတဵၼ်းႁေ လွင်းသွမ်းလွင်းပၢၼ်းႁေ ၼႆၼႃႇ ႁဵတ်းတၢင်းလီၼမ်ၼမ်ၼႃႇ။ ပီၼႆႉ ၸူဝ်ႈဢမ်ႇပေႃးလီၶႃႈၼႃႇ၊ ဝႆႉသတိတႄႉတႄႉၶႃႈ။ ဢသၢၵ်ႈၵႂ်ႈၵေႃႈ မိူဝ်ႈၼႆႉ ဢသၢၵ်ႈ 42 ၵူၼ်းဝၼ်းသုၵ်းၼႆႉၼႃႇ တီႈလုင်းသြႃႇဝႃႈၼႆႉ ၸူဝ်ႈဢမ်ႇလီ။ ၵူၼ်းဝၼ်းၽတ်း ဢသၢၵ်ႈ 38 ၼႆၶႃႈၼေႃႈ။ ဝၼ်းၽတ်း ဢသၢၵ်ႈ 38 လီလီ တူင်ႇသၼိတ်ႉ ၵိုတ်းႁူၵ်း ၼိုင်ႈ သွင် သၢမ် သီႇ ႁႃႈ ႁူၵ်း။ ပီၼႆႉၼႆႉ ၵူၼ်းဝၼ်းၽတ်း ဢသၢၵ်ႈ 38 ၼႆႉၼႃႇ ၽိတ်းၵၼ် မေႃးၵၼ် ထဵင်ၵၼ်ၼႃႇ ၵႆႉၽိတ်းၵၼ်ၶႃႈဢေႃႈ။ ၺႃးတီႈၵူၼ်းၽိတ်းၵၼ်ၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဝႆႉသတိသူပ်းၵႂၢမ်းၶႃႈၼေႃႈ။ လွင်ႈလဵၵ်ႉ ၸၢင်ႈပဵၼ်လွင်ႈယႂ်ႇ၊ ဝႃႈလဵၼ်ႈ ၸၢင်ႈပဵၼ်တႄႉ။ ၵွပ်ႈပိူဝ်ႈၸိူင်ႉၼၼ် ယႃႇပေဢုပ်ႇၼမ် ယႃႇပေလၢတ်ႈၼမ်။ ပေႃးတေလၢတ်ႈသင်ၼႆၵေႃႈ ၸဵၼ်းၸႃးလီလီ ဝူၼ်ႉလီလီ ယႃႇၼႅတ်ႈလၢတ်ႈၶႃႈၼႃႇ၊ ၵူဝ်ပဵၼ်ပၼ်ႁႃ လၵ်ႉသၼႃႇပေႃႇမႃးတၢင်းလင်။ ပေႃးၸိူင်ႉၼၼ် ၸူဝ်ႈဢမ်ႇလီၶႃႈ ပီၼႆႉၼႃႇ၊ ၸူဝ်ႈဢမ်ႇလီၶႃႈ။ ၵူၼ်းဝၼ်းသွၵ်ႉၵျႃႇ ဢသၢၵ်ႈ 34 ၼႃႇ။ ၼႆႉဢမ်ႇလီၶႃႈ။ သွၵ်ႉၵျႃႇ ဢသၢၵ်ႈ 34 ၼႆႉ ပီၼႆႉ ၸူဝ်ႈဢမ်ႇလီၶႃႈၼႃႇ။ လူႇသွမ်းတေႃႇသၢၵ်ႈၸေႈ တႆႈတဵၼ်းသၢၵ်ႈၸေႈ လွင်းသွမ်းလွင်းပၢၼ်း လူႇလူႇတၢၼ်းတၢၼ်းႁေၼႃႇ ၸူဝ်ႈဢမ်ႇလီၶႃႈ။ ၼႃႈႁိူၼ်းသုၵ်ႉသၵ်ႉဢၼ်ၼႆႉ ၵိူတ်ႇဝၼ်းၽတ်း ဢႃႇယု 53 ၶႃႈၼေႃႈ။ ဝၼ်းၽတ်း ဢသၢၵ်ႈ 53 ผมถามให้พ่อครับ ဢႃႇယု 53 သိတ်ႉငၢႆႈ လီသႄႇသိတ်ႉ ၵႅဝ်ႈ လီသႄႇသိတ်ႉ လီသႄႇသိတ်ႉ ၵိုတ်းတူဝ်ႁႃႈ ဝၼ်းၽတ်း ၼိုင်ႈ သွင် သၢမ် သီႇ ႁႃႈ လီယူႇၶႃႈ။ တီႈဝႃႈ ผมถามให้พ่อครับ ၼႆႉ ၵူၼ်းဝၼ်းၽတ်း ဢသၢၵ်ႈ 53 ပီၼႆႉ ၸူဝ်ႈလီယူႇၶႃႈၼႃႇ၊ ၸူဝ်ႈလီယူႇၶႃႈၼႃႇ။ ပၢႆးယူႇလီတႄႉတႄႉ ယုပ်ႈယွမ်းဢိတ်းၼိုင်ႈ ၼႂ်းပီၼႆႉ ၵေႃႈဝႃႈ ၸူဝ်ႈၵႂႃႇတူၵ်းၼႂ်းယၢၼ်ႇၶႃႈၼေႃႈ၊ ၸူဝ်ႈၵႂႃႇယူႇၼႂ်းယၢၼ်ႇသုင် ပၢႆးယူႇလီဢမ်ႇပေႃးၶႅမ်ႉၶႃႈၼေႃႈ။ ႁႂ်ႈလႆႈလုမ်းလႃး တူဝ်ၶိင်းလွင်ႈပၢႆးယူႇလီၼႃႇ၊ ဢဝ်ၸႂ်သႂ်ႇလွင်ႈပၢႆးယူႇလီ။ ၼႃႇ လွင်ႈပၢႆးယူႇလီတႄႉ ဢမ်ႇပေႃးၶႅမ်ႉၶႃႈ။ ပေႃးဝႃႈ ၸူႇၵႂႃႇယူႇၼႂ်းယၢၼ်ႇၶႃႈၼႃႇ မီးယၢၼ်ႇၶႃႈ မီးယၢၼ်ႇသူႇ။ ဝၼ်းဢႃးတိတ်ႉ ဢသၢၵ်ႈ 21 ၼႆၶႃႈၼေႃႈ။ ဢၼ်ၼႆႉၵေႃႈ လုၵ်ႈဢွၼ်ႇၵၼ်ၼႆႉ ဝၼ်းဢႃးတိတ်ႉ ဢသၢၵ်ႈ 21၊ 81 8၊ 82 16၊ 83 24၊ 81 8၊ 82 16 ၼႃႇ။ မီး 16 ၵေႃႈ မီး 4 မီး 5၊ မီး 5 ၼႂ်းဝၼ်းဢႃးတိတ်ႉ။ ၼိုင်ႈ သွင် သၢမ် သီႇ ႁႃႈ။ ပီၼႆႉ ဢမ်ႇလီၼႃႇ၊ ပီၼႆႉ ၵျူဝ်ႇဢမ်ႇလီ၊ မႄးၵျူဝ်ႇႁေလႃႈၼႃႇ၊ မႄးၵျူဝ်ႇႁေ။ ယဝ်ႉၵေႃႈ ဢဝ်သွၵ်းတိၼ်ၵူႈၵူၼ်ႈ ၽိုၼ်သိူဝ်ႈၽိုၼ် ၵႂႃႇပႅတ်ႈလွင်ႈၼမ်ႉႁေ။ ၵၢင်ၶိုၼ်း 10 မူင်းၼႃႇ၊ ၵၢင်ၶိုၼ်း 10 မူင်း ဢဝ်ၵႂႃႇသွၵ်းတိၼ်ၵူႈၵူၼ်ႈ ၽိုၼ်ၵႂႃႇပႅတ်ႈလွင်ႈၼမ်ႉ။ မိူဝ်ႈႁဝ်းတေပႅတ်ႈၶူဝ်းၼၼ်ႉ ႁႂ်ႈလၢတ်ႈဝႃႈ ၵႃႈပဵၼ်ယၢၼ်ႇသူႇတင်းသဵင်ႈ၊ ၵႃႈပဵၼ်ၶေႃႉတင်းသဵင်ႈ၊ ၵႃႈပဵၼ်ၽေးၶဵၼ်တင်းသဵင်ႈ၊ ပႅတ်ႈသၼႃႇ လွင်ႈဢမ်ႇလီတင်းသဵင်ႈ၊ တူၵ်းၵႂႃႇၸွမ်းၶူဝ်းယွၵ်ႈၼႆႉသဵင်ႈသဵင်ႈ၊ လွင်ႈၵႂႃႇၸွမ်းၼမ်ႉၸွမ်းၼႆး ၵႂႃႇၵႆၵႆ ပႆလိုၵ်ႉလိုၵ်ႉ၊ တူၵ်းၵႂႃႇၵႃႈၼမ်ႉ ၸမ်ႉၵႂႃႇၵႃႈလိၼ် ၽိုင်ႈၽိုင်ႈ။ ပေႃးဝႃႈၸိူင်ႉၼၼ်ၼေႃႈ ၵေႃႈဢဝ်ၶူဝ်းၼၼ်ႉ ထိုမ်ႈလူင်းၼမ်ႉၵႂႃႇ။ ပေႃးတူၵ်းၵႂႃႇၼႂ်းၼမ်ႉမၼ်းၵေႃႈ ယႃႇပေဝၢႆႇတူၺ်းဢႃႈ၊ ၶႂ်ႈၸူမ်ၵေႃႈၸူမ် ဢမ်ႇၸူမ်ၵေႃႈယဝ်ႉ၊ ၶႂ်ႈလွင်ႈၵေႃႈလွင်ႈ ဢမ်ႇလွင်ႈၵေႃႈယဝ်ႉၼႃႇ။ မႃးႁိူၼ်းႁေၼႃႇ။ ၵူၼ်းဝၼ်းဢႃးတိတ်ႉ ဢသၢၵ်ႈ 21 ၼႃႇ လုၵ်ႈဢွၼ်ႇ မၼ်းတိုၵ်ႉပဵၼ်လုၵ်ႈဢွၼ်ႇဢဝ်လူး။ မႂ်ႇသုင်ၶႃႈ။ သျႄးယဝ်ႉၶႃႈ။ ၵိူတ်ႇဝၼ်းၽတ်း ဢသၢၵ်ႈ 43 ၶႃႈၼေႃႈ။ ၽၢၵ်ႇၵၼ်ၼႆႉ။ သျႄးယဝ်ႉၶႃႈ။ ၵိူတ်ႇဝၼ်းၽတ်း ဢသၢၵ်ႈ 43၊ ၼိုင်ႈ သွင် သၢမ်။ ပီၼႆႉ ၵျူဝ်ႇလီယူႇၶႃႈ။ ၵူၼ်းၵိူတ်ႇဝၼ်းၽတ်း ဢသၢၵ်ႈ 43 ၼႆႉ ၵျူဝ်ႇၵေႃႈလီ လၢပ်ႈၵေႃႈလီ ပၢႆးယူႇလီၵေႃႈၶႅမ်ႉ၊ ၵၢၼ်ငၢၼ်းၵေႃႈလီ ၽၢႆႇႁႃငိုၼ်းၵေႃႈလႆႈလီယူႇ။ ၵႂႃႇတၢင်းလႂ်ၵေႃႈၵႂႃႇၶႃႈ၊ ၵႂႃႇလီမႃးလွတ်ႈ ၵႂႃႇႁွတ်ႈမႃးထိုင် ၽေးၵၢင်းယၢၼ်ႇၵၢင်း တိုၼ်းမီးၽေးသင်ၶႃႈ။ ၵျူဝ်ႇၵေႃႈလီ လၢပ်ႈၵေႃႈလီၶႃႈၼႃႇ။ သျႄးယဝ်ႉၶႃႈ။ ဢႃႇယု 35 ၵူၺ်းၵႃႈ ဢမ်ႇပႃးပီၵိူတ်ႇ ဢမ်ႇၸႂ်ႈ ဢမ်ႇပႃးဝၼ်းၵိူတ်ႇၶႃႈ၊ ဢမ်ႇၸၢင်ႈတူၺ်းၶႃႈၼေႃႈ။ ၶႃႈ ႁႄႇလူဝ်ႇၶႃႈ။ သျႄးယဝ်ႉၶႃႈ။ ဢသၢၵ်ႈ 32 ၵိူတ်ႇဝၼ်းသုၵ်းၼႆၶႃႈၼေႃႈ။ ဢေႃႈ ၸႂ်ႈၶႃႈ။ ဢသၢၵ်ႈ 32 ၵိူတ်ႇဝၼ်းသုၵ်းၼႆၵေႃႈ ပီၼႆႉ လၢပ်ႈသူၸဝ်ႈဢမ်ႇမီးၼႃႇ။ ၼင်ႇႁိုဝ်တေမီးလၢပ်ႈၼၼ်ႉ လူႇသွမ်းတေႃႇသၢၵ်ႈၸေႈႁေၼႃႇ။ ပေႃးလူႇသွမ်းတေႃႇသၢၵ်ႈၸေႈၵေႃႈ လၢပ်ႈလီၶႃႈ။ ၵူၼ်းဝၼ်းသုၵ်း ဢသၢၵ်ႈ 24 ၼႆႉႁႃႉ။ လၢႆးၸိုဝ်ႈၶႃႈ မီးတင်းလၢႆၶူႈမိူင်းလိၼ်ၶႃႈ။ ၵူၼ်းဝၼ်းသုၵ်း ဢသၢၵ်ႈ 24 ၼႆႉၶႃႈၼေႃႈ။ 83 24 ၶႃႈၼေႃႈ၊ 83 24 ပီၼႆႉ ၸူဝ်ႈမူတ်းၶႃႈ။ ၵေႃႈ လူႇသွမ်းတေႃႇသၢၵ်ႈၸေႈၶႃႈၼႃႇ။ လူႇသွမ်းတေႃႇသၢၵ်ႈၸေႈၶႃႈ၊ မီးၵူၺ်ႈႁေ ၶဝ်ႈၼဵဝ်ႁေ ၼမ်ႉႁေၶႃႈၼေႃႈ။ တိတ်းဢိူဝ်ႈ 088 789 6916 ၶႃႈ၊ ထူဝ်းၶဝ်ႈမႃးလႆႈၶႃႈ။ ၵူတ်းသျႄးႁေ ၵွႆႈထူဝ်းၶဝ်ႈမႃးၼႃႇ၊ 088 789 6916 ၶႃႈ။ မိူဝ်ႈၵႆႈႁဝ်းတိုၵ်ႉလၢတ်ႈလွင်ႈ ၵူၼ်းဢၼ်ဢသၢၵ်ႈ ႁၢႆၵႂႃႇလႄႈ ၵၼ်ႇတေႃးၶႃႈၼေႃႈ၊ ၵူၼ်းၼမ်ၼႃႇၶႃႈ၊ လုင်းသြႃႇဢၢၼ်ႇတူၺ်းဢမ်ႇတၼ်း လႅၼ်ႈၵႂႃႇၶႃႈ။ သျႄးယဝ်ႉၶႃႈ။ 063 538 1352 ဢမ်ႇလီၶႃႈ၊ ႁႃမႂ်ႇၼႃႇ၊ ၵေႃႈႁႃမႂ်ႇၶႃႈ။ ၸူမ်းယဝ်ႉၶႃႈ။ ဢေႃႈ ၸူမ်းမိူၼ်ၵၼ်ၶႃႈ။ တူၺ်းပႆႇတၢင်ႇၶႃႈ။ ၵူတ်းသျႄးၶႃႈ။ ၵူတ်းသျႄးယဝ်ႉ။ ၵိူတ်ႇဝၼ်းသင် ဢသၢၵ်ႈၵႃႈႁိုဝ်ၶႃႈ။ ၵမ်းၼႆႉ လၢတ်ႈဝၼ်းလဵဝ်ဝႆႉလူး။ ဝၼ်းသုၵ်းၶႃႈ ဝၼ်းဢင်းၵၢၼ်း ဢဝ်ဝၼ်းသုၵ်းၵၼ်တင်းၼႆႉ ဝၼ်းသုၵ်း ဢသၢၵ်ႈၵႃႈႁိုဝ်။ ဢိူဝ်ႈ ႁဵတ်းၼႆၵႃႈ တူၺ်းတႃႇၽူဝ်ၵၼ်တင်း ၽူဝ်ဢသၢၵ်ႈၵႃႈႁိုဝ် ဝၼ်းသင်ၼႆႉ ၵမ်းၵေႃႈ တူၺ်းတႃႇမေးၼႆႉ။ ဢသၢၵ်ႈ 27 ၵိူတ်ႇဝၼ်းသင်။ ဝၼ်းဢင်းၵၢၼ်း။ ဢသၢၵ်ႈ 27 ၵိူတ်ႇဝၼ်းဢင်းၵၢၼ်း 8 3 24 မီး 3 1 2 3 ပီၼႆႉ ၸူဝ်ႈဢမ်ႇလီၼႃႇ ၼႃႇ ၸူဝ်ႈဢမ်ႇလီ ပီၼႆႉၼႃႇ။ တၢင်းမႆႈၸႂ်ၵေႃႈၼမ် ၽေးၵေႃႈၼမ်ၼႃႇ။ ၼင်ႇႁိုဝ်တေပူၼ်ႉၽေးၼၼ်ႉ လွင်ႈသုၵ်ႉၸႂ်မႆႈၸႂ် လွင်ႈဢမ်ႇလီတင်းသဵင်ႈ ႁႂ်ႈပူၼ်ႉဝႆးဝႆးၵေႃႈ ဢဝ်သွၵ်းတိၼ်ၵူႈၵူၼ်ႈ ၽိုၼ်သိူဝ်ႈၽိုၼ် ၶၢဝ်းယၢမ်းၵၢင်ၶိုၼ်း 10 မူင်း ဢဝ်ၵႂႃႇပႅတ်ႈလွင်ႈၼမ်ႉၼႃႇ။ ပေႃးတေပႅတ်ႈၼႆ ႁႂ်ႈလၢတ်ႈဝႃႈ ၵႃႈပဵၼ်ယၢၼ်ႇသူႇတင်းသဵင်ႈ ၽေးတင်းသဵင်ႈ မဵဝ်းဢမ်ႇလီတင်းသဵင်ႈ ၶေႃႉတင်းသဵင်ႈ ၽိုင်ႈၽိုင်ႈ လွင်ႈၵႂႃႇၸွမ်းၼမ်ႉၸွမ်းၼႆးသဵင်ႈသဵင်ႈ ဝႃႈၼႆ ပႅတ်ႈလူင်းၼမ်ႉၵႂႃႇၼႃႇ။ ပေႃးပႅတ်ႈလူင်းၼမ်ႉ ဢဝ်ယႃႇပေဝၢႆႇတူၺ်း ႁႂ်ႈမႃးႁိူၼ်းႁေၼႃႇ။ ဢိူဝ်ႈ ပီၼႆႉ ၸူဝ်ႈဢမ်ႇလီၶႃႈ။ ယႃႇပေၵိၼ်ၼိူဝ်ႉဝူဝ်းၼႃႇ ၼိူဝ်ႉဝူဝ်းယႃႇပေၵိၼ်။ ယဝ်ႉၵေႃႈ ထၢမ်မေးထႅင်ႈ မေးဢသၢၵ်ႈၵႃႈႁိုဝ် ၵိူတ်ႇဝၼ်းသင်။ ၵမ်း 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 ဢဝ်မႂ်ႇ ဢဝ်မႂ်ႇ။ ၵိူတ်ႇဝၼ်းသုၵ်းၼေႃႈ။ ဢေႃႈၶႃႈ။ ဝၼ်းသုၵ်း ဢသၢၵ်ႈၵႃႈႁိုဝ်။ သၢၵ်ႈလႆႈ 21 ၶႃႈ။ 21။ ဢေႃႈ ဢသၢၵ်ႈ 21 8 1 ပွၵ်ႈ 8 8 2 16 ၼေႃႈ မီး 5 1 2 3 4 5။ ပီၼႆႉ ၸူဝ်ႈၸႃႇတႃႇလီဢိူဝ်ႈ ပီၼႆႉ လၢပ်ႈလီ ၸူဝ်ႈလီ ၵႂႃႇတၢင်းလႂ်ၵေႃႈ လွတ်ႈၽေး ၵႆႉၵႆႉထူဝ်းထီႇလႄႈ ၸၢင်ႈပွၵ်ႈထီႇဢိူဝ်ႈ ပီၼႆႉၼႃႇ။ ၸဝ်ႈ။ ဢိူဝ်ႈ လႆႈငိုၼ်းၼမ်ဢိူဝ်ႈ ပီၼႆႉ ဝႆႉၸႂ်ၵျေႃႇၵျေႃႇ။ တွင်ႈၵႆႉထၢမ် ဢၼ်ၼႆႉၵေႃႈ ဢဝ်ပွၵ်ႈၵၼ်ၼႆႉၵွၼ်ႇ ထၢမ်လႆႈၶေႃႈလဵဝ်ၵူၺ်း ၼႆႉပဵၼ်ထၢႆႇထွတ်ႈသူတ်ႉလူးၼႃႇ ၼႃႇ။ ဢေႃႈၶႃႈ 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 ဢေႃႈၶႃႈ။ ပေႃးထၢမ်ၼမ် ဢၼ်ၼၼ်ႉ ပႂ်ႉၼႆၼေႃႈ ၼမ်ၼႃႇ ၵူၼ်းပႂ်ႉၵၼ်ၼႆႉ။ ဢေႃႈၶႃႈ သျႄးယဝ်ႉၶႃႈ ၵိူတ်ႇဝၼ်းသွၵ်ႉၵျႃႇ ဢသၢၵ်ႈ 27 ၼႆၶႃႈၼႃႇ။ ၵိူတ်ႇဝၼ်းသွၵ်ႉၵျႃႇ ဢသၢၵ်ႈ 27 ၵိူတ်ႇဝၼ်းသွၵ်ႉၵျႃႇ ဢသၢၵ်ႈ 27 8 3 24 မီး 3 1 2 3။ ၵူၼ်းၵိူတ်ႇဝၼ်းသွၵ်ႉၵျႃႇ ဢသၢၵ်ႈ 27 ၼႆႉ ပီၼႆႉၵေႃႈ ဢၼ်ငိုၼ်းတေၶဝ်ႈ ၵူၺ်းၵႃႈ ပေႃးၶဝ်ႈမႃးၼႆၵေႃႈ လူဝ်ႇသိုဝ်ႉၶမ်းဝႆႉၵမ်းလဵဝ် ပေႃးဢမ်ႇၼၼ် တေၵႂႃႇၶိုၼ်း။ ၵၢၼ်ငၢၼ်းၵေႃႈ မိူၼ်ၵၼ်ၶႃႈ ဢမ်ႇၸႂ်ႈ ၼႅတ်ႈႁဵတ်းၼႅတ်ႈဢဝ်ၶႃႈ။ တၢင်းႁၵ်ႉၵေႃႈ မိူၼ်ၵၼ် ပေႃးၶဝ်ႈမႃးၵေႃႈ သတိၼႃႇ မၼ်းၸၢင်ႈၵႂႃႇၶိုၼ်းၼႃႇ ပဵၼ်ၸိူင်ႉၼၼ်ၶႃႈ။ မႂ်ႇသုင်ၶႃႈ။ ဢေႃႈ ဢေႃႈၶႃႈ မႂ်ႇသုင်ၶႃႈ။ ၵိူတ်ႇဝၼ်းသင် ဢသၢၵ်ႈၵႃႈႁိုဝ်ၶႃႈ။ ဢေႃႈ သျႄးယဝ်ႉၶႃႈ ၵူတ်းသျႄးယဝ်ႉၶႃႈ။ ဢေႃႈ ၵူတ်းသျႄးယဝ်ႉၵေႃႈ ဢသၢၵ်ႈၵႃႈႁိုဝ် ၵိူတ်ႇဝၼ်းသင်ၶႃႈ။ ဢသၢၵ်ႈ 25 ပီၼႆႉၶႃႈ ၵိူတ်ႇဝၼ်းၽတ်းဢေႃႈ။ ဢသၢၵ်ႈ 25 ၵိူတ်ႇဝၼ်းၽတ်း 8 3 24 မီးတူဝ်ၼိုင်ႈ။ ပီၼႆႉၼႆႉၼႃႇ တႆးၵေႃႉၵၼ် ဢၼ်ၽၢတ်ႇၵၼ်ႁိုင်ႁိုင်ၵေႃႈ တေလႆႈႁူပ်ႉၵၼ်ၶိုၼ်းၼႃႇ။ ၸွင်ႇယိၼ်း။ ဢိူဝ်ႈ ယဝ်ႉၵေႃႈ တေလႆႈဢမူၺ်ႇ ပေႃႈမႄႈတေပၼ် တီႈသူၼ်တီႈၼႃး။ ပီၼႆႉ တေလႆႈငိုၼ်းၼမ် ၶမ်းၼမ် ယူႇလီၵိၼ်ဝၢၼ် တူဝ်ၵျေႃႇၸႂ်ၵျေႃႇ ၵျူဝ်ႇၵေႃႈလီ လၢပ်ႈၵေႃႈလီ လီၵူႈမဵဝ်း လီၵူႈလွင်ႈ ၵႂႃႇတၢင်းလႂ်ၵေႃႈ ဢမ်ႇမီးၽေးၼႃႇ။ ဝႆႉၸႂ်ၵျေႃႇၵျေႃႇ ႁႃငိုၼ်းႁႃၶမ်းဝႆႉၼႃႇ။ ဢေႃႈၶႃႈ။ ဢေႃႈၶႃႈ ၸူမ်းၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ ၼႆႉ ၽိတ်းတီႈသၢမ် ၸဝ်ႈ ႁႄႇလူဝ်ႇၶႃႈ။ ဢေႃႈၶႃႈ။ ဢေႃႈ ၼႆႉၼွင်ႉ ပီႈၼၢင်းၼွင်ႉၸႂ်ဢေႃႈ ၶႂ်ႈထၢမ်ႁႅင်းၵေႃႉၶႃႈ။ ဢသၢၵ်ႈၵႃႈႁိုဝ် ၵိူတ်ႇဝၼ်းသင်ၶႃႈ။ ၼႆႉပဵၼ်ဝၼ်းဢႃးတိတ်ႉဢေႃႈ ဢသၢၵ်ႈလႆႈ 29 ၼေႃႈ။ 8 28 တီႈၶဝ်ႈ 29။ 8 3 24 8 3 24 ၵေႃႈ ၵိုတ်းတူဝ် ၵိုတ်းတူဝ် 4 တူဝ် 5 ၼေႃႈ 29 28 29 ၼေႃႈ။ ဢေႃႈ ၼိုင်ႈ သွင် သၢမ် သီႇ ႁႃႈ။ ပေႃးဢသၢၵ်ႈ 24 ၼႆႉတႄႉ တိုၵ်ႉလီယူႇၵႄႈ ပေႃးၶဝ်ႈ 25 ၵေႃႈ ဢမ်ႇလီဢေႃႈၶႃႈ ၸူဝ်ႈဢမ်ႇလီဢေႃႈ။ ဢေႃႈ မၼ်းပဵၼ်ၵေႃႉ မၼ်းပဵၼ်တၢင်ႇ ဢၼ်ၼႆႉပဵၼ်ပီႈၼၢင်းဢေႃႈ ၼႆႉ။ 28 29 ပေႃး 28 ၼႆႉ လီယူႇၼႃႇ။ ပေႃး 29 မၼ်းဢမ်ႇလီဢႃႈ၊ ပေႃး 29 ၼႆႉ မီးၽေးဢႃႈၼႃႇ။ ဢေႃႈ ၼင်ႇႁိုဝ် 28 ၼႆႉလီ။ ပေႃးၶဝ်ႈ 29 ၼႆႉ ၼင်ႇႁိုဝ်တေပူၼ်ႉၽေးၼၼ်ႉ ဢဝ်သွၵ်းတိၼ်ၵူႈ ၵူၼ်ႈၽိုၼ် သိူဝ်ႈၽိုၼ် ၵႂႃႇပႅတ်ႈလွင်ႈၼမ်ႉႁႂ်ႈၼႃႇ။ ဢေႃႈ ဢိူဝ်ႈ ဢဝ်ပႅတ်ႈလၢႆမူင်းၶႃႈ။ ပႅတ်ႈၵၢင်ၶိုၼ်း 10 မူင်း။ ၸူဝ်ႈတႄႉၵေႃႈ ၵႂႃႇၼမ်ၼမ် ၵူဝ်ၽီၵေႃႈၼႃႇ၊ ၸူဝ်ႈပိူၼ်ႈၵႂႃႇလၢႆၵေႃႉၼႃႇ၊ ၵႂႃႇၸွမ်းၵၼ် မႃးၸွမ်းၵၼ် ဢိူဝ်ႈၼႃႇ။ ဢေႃႈ ဢေႃႈ။ ၶႃႈ။ ယဝ်ႉၵေႃႈ ၵႂႃႇပႅတ်ႈၶူဝ်းလဵင်းႁေ ယႃႇပေၵိၼ်ၼိူဝ်ႉဝူဝ်းၼႃႇ၊ ၼိူဝ်ႉဝူဝ်း ယႃႇပေၵိၼ်ၼႃႇ။ ဢေႃႈ။ ၵႃႈၼႆႉ ဢၼ်လီဢႃႈ ပေႃးႁဵတ်းၼၼ်ၼႃႇၵေႃႈၼႃႇ။ ဢေႃႈၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ မႂ်ႇသုင်ၶႃႈ။ လွၼ်ႉႁမ်ႉၶူဝ်ႁႅင်း ပိူၼ်ႈသွၼ်ၶဝ်ၵေႃႈ သျႄးယဝ်ႉၶႃႈ။ ဢသၢၵ်ႈ 29 ၵိူတ်ႇဝၼ်းၽတ်းၼႆၶႃႈၼေႃႈ။ 8 3 24 မီးတူဝ်ႁႃႈ ၼိုင်ႈ သွင် သၢမ် သီႇ ႁႃႈ။ ၵူၼ်းဝၼ်းၽတ်းၶႃႈၼေႃႈ ဢသၢၵ်ႈ 29 ပီၼႆႉ ၸူဝ်ႈၵေႃႈလီယူႇ လၢပ်ႈၵေႃႈလီယူႇ။ ၵူၺ်းၵႃႈ ငိုၼ်းဢၼ်ၶဝ်ႈမႃးပီၼႆႉၼႆႉ ငိုၼ်းၼႆႉမၼ်း ပေႃးလႆႈမႃး လူဝ်ႇၽၢၵ်ႇထၼႃးၶၢၼ်းၵမ်းလဵဝ် ပေႃးဢမ်ႇၼၼ် တေသဵင်ႈၶိုၼ်းဝႆး။ ပေႃးဝႃႈ ၸူဝ်ႈသူၸဝ်ႈၼႆႉ ၵႂႃႇတူၵ်းၶႃႈၼႂ်းယၢၼ်ၶႃႈၼေႃႈ။ ပေႃးပဵၼ်ၵၢၼ်ငၢၼ်းၼႆၵေႃႈ ဢၼ်ၵၢၼ်ငၢၼ်းလႆႈႁဵတ်းၼႆႉ မၼ်းၸေႈ မၼ်းလႆႈႁဵတ်းထိုင် မၼ်းတေလႆႈၶၢႆႉထႅင်ႈၶႃႈၼေႃႈ။ ပေႃးပဵၼ်ၵေႃႉႁၵ်ႉ ဢၼ်ၶဝ်ႈမႃးပီၼႆႉၼႆၵေႃႈ ၵေႃႉႁၵ်ႉၼႆႉ မၼ်းတေလႆႈၶိုၼ်းယၢၼ်ၵၼ်။ ၵွပ်ႈပိူဝ်ႈၼၼ် ဢီႈသင်ၵေႃႈလႆႈ ယႃႇပေၼႅတ်ႈဝႆႉၸႂ်ၶႃႈၼေႃႈ။ ယႃႇပေဝႃႈ ဝၢင်းၸႂ် ဢၼ်ဝႃႈဝႆႉၸႂ် ဢၼ်ဝႃႈယႂ်ႇၵႆဝႃႈ သတိဝီႇရိယႃႉ ႁႂ်ႈယူႇၸွမ်းၵၼ်ၵႂႃႇ လီလီငၢမ်းငၢမ်းၶႃႈၼႃႈ။ ၵူၼ်းဢသၢၵ်ႈ 29 ၵိူတ်ႇဝၼ်းၽတ်းၶႃႈၼေႃႈ လီယူႇ တႄႇဝႃႈ မၼ်းပဵၼ်ယၢၼ် မၼ်းမီးယၢၼ်ၶႃႈၼေႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ၶႃႈ ပူႇသြႃႇတူၺ်း ၵူၼ်းၵိူတ်ႇလုၵ်ႈဝၼ်းၸၼ် လႄႈၵေႃႈ ဢသၢၵ်ႈ 46 ၶႃႈ။ ၶႂ်ႈတူၺ်းတၢပ်ႈ ၸွင်ႇပႆႇသျႄးၶႃႈ။ ဢေႃႈၶႃႈ ၵူတ်းသျႄးၶႃႈ။ ပေႃးဢမ်ႇသျႄး ပေႃးဢမ်ႇသျႄး ဢမ်ႇတူၺ်းပၼ်ၼႃႈ။ ဢေႃႈၶႃႈ သျႄးၼေႃႈ။ ဢမ်ႇၸႂ်ႈၶႃႈ ၵူတ်းသျႄးၶႃႈ သျႄးၼေႃႈ။ ဢေႃႈၶႃႈ။ ဢေႃႈ သျႄးၼႂ်းၾဵတ်ႉပုၵ်ႉၼႃႈ။ ဢေႃႈ ဢေႃႈၶႃႈ။ ၶႃႈ။ ဢသၢၵ်ႈ 46 ၵိူတ်ႇဝၼ်းၸၼ်ၼေႃႈ။ ဢေႃႈၶႃႈ။ ဢေႃႈၶႃႈ လႆႈၶႃႈ။ သဵတ်ႈငၢႆႈလႄႈသေ ၵိုတ်းတူဝ်ႁူၵ်း ၼိုင်ႈ သွင် သၢမ် သီႇ ႁႃႈ ႁူၵ်း။ ပီၼႆႉၵေႃႈ ႁဵတ်းၶဝ်ႈယႃႇၵူႉလူႇႁေ ပွႆႇပႃႁေ တဵၵ်းၶမ်းၽြႃးႁေ ၸိူင်ႉၼႆဢႃႈ သူတေလႆႈလၢပ်ႈလူင် ပေႃးႁဵတ်းၸိူင်ႉၼၼ်။ ဢေႃႈၶႃႈ။ ႁဵတ်းသၢမ်မဵဝ်းၼႃႈ ႁဵတ်းၶဝ်ႈယႃႇၵူႉလူႇ ပွႆႇပႃ တဵၵ်းၶမ်းၽြႃးၼႃႈ။ ဢေႃႈၶႃႈ။ ဢေႃႈၶႃႈ။ ပေႃးသူႁဵတ်းၸိူင်ႉၼႆ လႆႈလၢပ်ႈလူင် ပီၼႆႉ ၸၢင်ႈလႆႈငိုၼ်းၼမ်ၸႃႉၼႃႈ။ ဢေႃႈၶႃႈ။ ဢေႃႈၶႃႈ။ ၶဝ်ႈယႃႇၵူႉႁေ တဵၵ်းၶမ်းၽြႃးႁေ ပွႆႇပႃႁေ ပွႆႇပႃ ပႃလႂ်ၵေႃႈလႆႈၶႃႈ ပႃမဵဝ်းႁိုဝ်ၵေႃႈလႆႈၶႃႈ ပူႇသြႃႇ။ ပႃယဵၼ်ၼေႃႈ လီလိူဝ်ပိူၼ်ႈ ပႃယဵၼ်။ ဢေႃႈၶႃႈ လၢႆတူဝ်ၶႃႈ။ ဢသၢၵ်ႈၶဝ်ၵႃႈႁိုဝ်ၵေႃႈ ပွႆႇၵႃႈၼၼ်ႉၶႃႈ။ ဢေႃႈၶႃႈ ဢေႃႈၶႃႈ။ ဢေႃႈ ဢေႃႈၶႃႈ။ ဢေႃႈ တႃႇၶိင်းလူင်ၶႃႈၵေႃႈ 46 ၶႃႈ ၵူၼ်းၵိူတ်ႇဝၼ်းသုၵ်း ဝၼ်းသွၵ်ႉၵျႃႇၶႃႈ။ ဝၼ်းသွၵ်ႉၵျႃႇၼေႃႈ။ ဢေႃႈၶႃႈ။ ဝၼ်းသွၵ်ႉၵျႃႇ 46 ၶႃႈ။ ၼိုင်ႈ သွင် သၢမ် သီႇ ႁႃႈ ႁူၵ်း။ တႃႇၶိင်းလူင်သူၸဝ်ႈၼႆႉ ပီၼႆႉၼႆႉ မီးၵိင်းလွင်ႈၽေးၼမ်ၼႃႇ တုၵ်ႉၶ ပျႃႉသၼႃႇၼမ်ၼႃႇ လွင်ႈမႆႈၸႂ်ၼမ်။ ဢဝ်သွၵ်းတိၼ်ၽိုၼ် ဢဝ်သွၵ်းတိၼ်ၵုင်ႈ ၵူၼ်ၽိုၼ် သိူဝ်ႈၽိုၼ် ၵႂႃႇပႅတ်ႈလွင်ႈၼမ်ႉႁေၼႃႇ။ ဢေႃႈၶႃႈ။ မိူၼ်ၸိူင်ႉလုင်းသြႃႇလၢတ်ႈမိူဝ်ႈၵႆႈၼၼ်ႉ တွင်းႁိုဝ် ပေႃးတေပႅတ်ႈ။ ဢေႃႈၶႃႈ။ ဢေႃႈၶႃႈ။ ၶႃႈ။ ႁဵတ်းၼၼ်ၼႃႇ ပႅတ်ႈႁေလႄႈ မၼ်းမီးၶေႃႈၼၼ်ႉ ၽူဝ်သူၼၼ်ႉ။ ဢေႃႈၶႃႈ။ ပေႃးၶီႇလူတ်ႉ ယႃႇပေႁေႃႈဝႆးၼႃႇ သတိ သတိ ယႃႇပေႁေႃႈဝႆးၼႃႇ။ ဢေႃႈၶႃႈ။ ဢေႃႈၶႃႈ ၶႃႈ ယိၼ်းလီယိၼ်းၸူမ်းၶႃႈ။ ဢေႃႈ မႂ်ႇသုင်ၶႃႈ ယိၼ်းၸူမ်းတႄႉတႄႉၶႃႈ။ ဢေႃႈၶႃႈ ၸူမ်းၶႃႈ။ တူၺ်းပၼ်ၶႃႈ တူၺ်းပၼ်ၵမ်းလိုၼ်းသုတ်းဢေႃႈၶႃႈ။ ပေႃးဝႃႈ ၶၢဝ်းယၢမ်းတဵမ်ဢေႃႈၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ တူၺ်းၵေႃႉၼႆႉၵေႃႈ ၵမ်းလိုၼ်းသုတ်းဢေႃႈၶႃႈ။ ဢေႃႈၶႃႈ မိူဝ်ႈၽုၵ်ႈႁူပ်ႉၵၼ်ထႅင်ႈၶႃႈၼေႃႈ။ မိူဝ်ႈၽုၵ်ႈႁူပ်ႉၵၼ်ထႅင်ႈၶႃႈ ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ။ ၶႃႈယွၼ်းတွင်းပၢၼ်ႇၶႃႈ ၵၼ်ႇတေႃးၶႃႈ ၵေႃႈဝႃႈတူၺ်းဢမ်ႇယဝ်ႉလႆႈ ဢၼ်ၶၢဝ်းယၢမ်းသဵင်ႈၵႂႃႇၶႃႈၼေႃႈ။ ၵေႃႉဢၼ်တီႈတေႃႇၼႃႈၶႃႈၼႆႉ ၶႃႈဝႃႈၶႃႈတေတူၺ်းၼႆႉ ဢသၢၵ်ႈ 22 ၵိူတ်ႇဝၼ်းသုၵ်းၶႃႈ။ ဢသၢၵ်ႈ 22 ၵိူတ်ႇဝၼ်းသုၵ်းၶႃႈၼေႃႈ။ ၼႆႉပဵၼ်ၵေႃႉသုတ်းထၢႆႉၶႃႈ မၼ်းၶိုၼ်ႈမႃးတီႈတေႃႇၼႃႈၶႃႈ။ ယဝ်ႉၵေႃႈ ဢသၢၵ်ႈ 22 ၶႃႈၼေႃႈ။ ဢသၢၵ်ႈ 22 86၊ 8 2 16၊ မီးသီႇ မီးႁႃႈ မီးႁူၵ်း မီးႁူၵ်းၵေႃႈ ၼိုင်ႈ သွင် သၢမ် သီႇ ႁႃႈ ႁူၵ်း။ ၵူၼ်းၵိူတ်ႇဝၼ်းသုၵ်း ဢသၢၵ်ႈ 22 ၼႆႉ ဢဝ်ၶူဝ်းၵႂႃႇပႅတ်ႈလွင်ႈၼမ်ႉႁေၼႃႇ။ ၶႅပ်းတိၼ်ၽိုၼ်ၼိုင်ႈ ဢမ်ႇၵၼ်ႇတေႃးၶႃႈ။ ၶႅပ်းတိၼ်ၵူႈၼိုင်ႈ ၵူၼ်ၽိုၼ် သိူဝ်ႈၽိုၼ် ၵႂႃႇပႅတ်ႈလွင်ႈၼမ်ႉႁေ ၵွပ်ႈဝႃႈ ပီၼႆႉမီးၶေႃႉၶႃႈ ၸုမ်ႇလီ ဢဝ်ၶူဝ်းယွၵ်းၵႂႃႇပႅတ်ႈလွင်ႈၼမ်ႉႁေ တေပူၼ်ႉၶေႃႉၶႃႈၼေႃႈ။ မႃး မႃး ဢဝ်ၵေႃႈဢဝ်လႄႈ မဵတ်ႉတႃႇပၼ်ၼႆႉ ဝႆႈၶႃႈ။ ႁႄႇလူဝ်ႇ။ ဢေႃႈၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ဢေႃႈၶႃႈ ၵူတ်းသျႄးယဝ်ႉၶႃႈ။ ဢေႃႈ ၵူတ်းသျႄးယဝ်ႉၶႃႈ။ ဢသၢၵ်ႈ 42 ၵိူတ်ႇဝၼ်းဢင်းၵၢၼ်ၶႃႈ။ ဢေႃႈၶႃႈ 42 ဝၼ်းဢင်းၵၢၼ်ၵေႃႈ ၼိုင်ႈ သွင် ပီၼႆႉ ၵျူဝ်ႇလီၶႃႈ၊ ၵျူဝ်ႇၵေႃႈလီ လၢပ်ႈၵေႃႈလီ ၵၢၼ်ငၢၼ်းၵေႃႈလီ ၽၢႆႇႁႃငိုၼ်းၵေႃႈလီ ယူႇလီၵိၼ်ဝၢၼ်ၵေႃႈ ယူႇလီၵိၼ်ဝၢၼ်ၶႃႈဢေႃႈ။ ဢေႃႈၶႃႈ။ ဢေႃႈၶႃႈ ၶႅမ်ႉလႅပ်ႈၵူႈလွင်ႈၶႃႈ။ ၶႅမ်ႉလႅပ်ႈၵူႈလွင်ႈၼေႃႈ။ ဢေႃႈၶႃႈ။ ၶႃႈ တွၼ်ႈၼႆႉ လႅပ်ႈမီး လႅပ်ႈယႂ်ႇမီးၼႃႇ။ လၢပ်ႈယႂ်ႇမီးၶႃႈ ၵႂႃႇတၢင်းၸၢၼ်းသိုဝ်ႈသိုဝ်ႈၶႃႈ။ ဢေႃႈၶႃႈ။ ၵႂႃႇတၢင်းၸၢၼ်းၼႆႉ လၢပ်ႈယႂ်ႇမီးတၢင်းၸၢၼ်းၶႃႈၼႃႇ။ ဢေႃႈၶႃႈ။ ဢေႃႈၶႃႈ ဢေႃႈၶႃႈ ၸူမ်းၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ။ ယွၼ်းသူးႁႂ်ႈၶိုၼ်ႈယႂ်ႇမႂ်ႇသုင် ၵူႈၵေႃႉၵူႈၵူၼ်းၶႃႈ။ ယွၼ်းသူးႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။